ไม่ค่อยเข้าใจ ဢတိၵ်ႈထၢၼ်ႈသီႇၶေႃႈ။ ၼိုင်ႈ၊ ၵဝ်ၼႆႉ တူဝ်ၸႂ်ၼိူဝ်ႉလိူတ်ႈ သၢႆၸႂ် လူမွပ်ႈဝႆႉ ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း ႁႂ်ႈထိုင်တီႈၵွၼ်းၶေႃ။ သွင်၊ ၵဝ်ၼႆႉ ၸွမ်းၼင်ႇပၵ်းပိူင်လၵ်းမၢႆ တပ်ႉသိုၵ်းမီးၼၼ်ႉ ယုမ်ႇယမ်ႁပ်ႉတူင်ႉဢဝ်တဵမ်ထူၼ်ႈ။ သၢမ်၊ ၵဝ်ၼႆႉ ၸွမ်းၼင်ႇၶေႃႈၸီႉသင်ႇ ပႃႈၼိူဝ်မီးမႃးၼၼ်ႉ ႁပ်ႉတူင်ႉႁဵတ်းၸွမ်းတဵမ်ထူၼ်ႈ။ သီႇ၊ ၵဝ်ၼႆႉ ၵတိသၸ်ႉၸႃႇပၼ်ဝႆႉ ၼိူဝ်ၸိူဝ်ႉၸၢတ်ႈဝၢၼ်ႈမိူင်းလႄႈ တပ်ႉသိုၵ်းၼၼ်ႉ ဢမ်ႇပၼ်လူႉလႅဝ်လႃးလႃး။ ထွတ်ႈမျၢတ်ႈသီႇယိူင်ႈ။ ၼိုင်ႈ၊ ၸိူဝ်ႉၸၢတ်ႈ။ သွင်၊ ဝၢၼ်ႈမိူင်း။ သၢမ်၊ ၽႃႇသႃႇ။ သီႇ၊ သႃႇသၼႃႇ။ လၵ်းၼမ်းႁူၵ်းၶေႃႈ။ ၼိုင်ႈ၊ လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ။ သွင်၊ သုၼ်ႇလႆႈတႅပ်းတတ်းႁင်းၶေႃ။ သၢမ်၊ တီႇမူဝ်ႇၶရေႇသီႇ။ သီႇ၊ ပူၵ်းပွင်ၽဝၵူၼ်းမိူင်း။ ႁႃႈ၊ သၢၼ်ၶတ်းယႃႈမဝ်းၵမ်။ ႁူၵ်း၊ လွင်ႈၵတ်းယဵၼ်။ ႁၵ်ႉသီႇႁၵ်ႉ။ ၼိုင်ႈ၊ ႁၵ်ႉတူဝ်ၵဝ်ႇ ၼင်ႇႁိုဝ်တေယူႇလီလွတ်ႈၽေး။ သွင်၊ ႁၵ်ႉၵၢၼ်ငၢၼ်းၸဝ်ႈၵဝ်ႇ ႁႂ်ႈၶိုၼ်ႈယႂ်ႇ။ သၢမ်၊ ႁၵ်ႉမုၵ်ႉၸုမ်းၸဝ်ႈၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ။ သီႇ၊ ႁၵ်ႉၽူႈဢွၼ်ႁူဝ် ဢၼ်ဢွၼ်ဝူၼ်ႉလၢတ်ႈ ႁဵတ်းပုၼ်ႈတႃႇၸိူဝ်ႉၸၢတ်ႈ။ ယုမ်ႇသီႇယုမ်ႇ။ ၼိုင်ႈ၊ ယုမ်ႇယမ်ၼမ်ႉၵတ်ႉတူဝ်ၵဝ်ႇ ယႃႇယုမ်ႇပိူၼ်ႈလိူဝ်တူဝ်ၵဝ်ႇပူၼ်ႉတီႈ။ သွင်၊ ယုမ်ႇယမ်ၸိူဝ်ႉၸၢတ်ႈႁဝ်း ၼမ်တွၼ်းလိူဝ်သေတၢင်ႇၸၢတ်ႈ။ သၢမ်၊ ယုမ်ႇယမ်ၽူႈဢွၼ်ႁူဝ် ဢၼ်ထုၵ်ႇမႅၼ်ႈၸွမ်းတြႃး။ သီႇ၊ ယုမ်ႇယမ်မုၵ်ႉၸုမ်းတူဝ်ၵဝ်ႇ တႃႇၵႅတ်ႇၶႄၸိူဝ်ႉၸၢတ်ႈ။ သၸ်ႉၸႃႇသီႇပိူင်။ ၼိုင်ႈ၊ ႁႂ်ႈမီးသၸ်ႉၸႃႇၼိူဝ်ၸိူဝ်ႉၸၢတ်ႈ ယႃႇႁၵ်းလင်ၸိူဝ်ႉၸၢတ်ႈ။ သွင်၊ ႁႂ်ႈမီးသၸ်ႉၸႃႇၼိူဝ်မုၵ်ႉၸုမ်း ယႃႇႁၵ်းလင်မုၵ်ႉၸုမ်း။ သၢမ်၊ ႁႂ်ႈမီးသၸ်ႉၸႃႇၼိူဝ်ၽူႈဢွၼ်ႁူဝ် ယႃႇႁၵ်းလင်ၽူႈဢွၼ်ႁူဝ်။ သီႇ၊ ႁႂ်ႈမီးသၸ်ႉၸႃႇၼိူဝ်ဢူၺ်းၵေႃႉ ယႃႇႁၵ်းလင်ဢူၺ်းၵေႃႉ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉၽူႈပၼ်ႁႅင်း လၢႆးၵၢၼ်ထီႇဝီႇဢွၼ်ႇလၢႆး တႆးလွတ်ႈလႅဝ်းႁဝ်းၶဝ် တင်းသဵင်ႈယူႇၶႃႈ။ ႁဝ်းၶႃႈမႃးႁူပ်ႉထူပ်းၵၼ် မိူဝ်ႈၼႆႉ ပဵၼ်ဝၼ်းလိူၼ် 9 မူၼ်းၼႆၶႃႈဢေႃႈ။ လၵ်းၼီႈ ပီတႆး 2114 ၼီႈ၊ ပီၶရိတ်ႉ 2020 လိူၼ်သႅပ်ႇထႅမ်ႇပႃႇ လိူၼ်ထူၼ်ႈ 9 ဝၼ်းထီႉ 2 မိူဝ်ႈၼႆႉ ပဵၼ်ဝၼ်းပုတ်ႉၼႆၶႃႈ။ ဢေႃႈၶႃႈ ပုၼ်ႈတႃႇၼႂ်းဝၼ်းမိူဝ်ႈၼႆႉၵေႃႈ မႃးႁူပ်ႉထူပ်းၸွမ်းၵၼ်တင်းၶႃႈ ၸၢႆးၸွမ်ၵုင်ႇလႄႈ ၼွင်ႉယိင်းၶႃႈ ယိင်းမူၵ်ႇၶမ်း။ ႁဝ်းၶႃႈ ပီႈၼွင်ႉသွင်ၵေႃႉ တေႁပ်ႉပဵၼ်ၽူႈၸတ်းလၢႆးၵၢၼ် ယူႇၸွမ်းပီႈၼွင်ႉၶဝ်ၵႂႃႇ တေႃႇလၢႆးၵၢၼ်ႁဝ်းၶႃႈ ပေႃးယဝ်ႉတူဝ်ႈၼႆၶႃႈဢေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ပဵၼ်ဝၼ်းလိူၼ် 9 မူၼ်း ပဵၼ်ဝၼ်းသိၼ်ဝၼ်းထမ်းၼႆၶႃႈၼေႃႈ။ မိူဝ်ႈၼႆႉ ၸွင်ႇပီႈၼွင်ႉၶဝ် လႆႈၵႂႃႇတီႈၵျွင်းမုၼ်ၸဝ်ႈ ၵႂႃႇႁဵတ်းၵၢၼ်ၼႄၵုသူဝ်ႇၵၼ်ယူႇၶႃႈႁႃႉၼႆၶႃႈဢေႃႈ။ ၶႃႈ ၸႂ်ႈယဝ်ႉၶႃႈ။ ပေႃးဝႃႈပဵၼ်ၵူႈပွၵ်ႈၼႆၶႃႈၼေႃႈ မိူဝ်ႈၽွင်းပႆႇမီးလွင်ႈၽႄႈလၢမ်းၸိူဝ်ႉမႅင်း တၢင်းပဵၼ်ၶူဝ်ႇဝိတ်ႉ 19 ၼၼ်ႉတႄႉၵေႃႈ ၵူႈပီပီ ႁဝ်းၶႃႈ ပေႃးဝႃႈပဵၼ်ၼႂ်းဝၼ်းလိူၼ် 9 မူၼ်းၸိူင်ႉၼႆ ဢမ်ႇဝႃႈၼႂ်းလိူၼ်လပ်းႁႃႉ လိူၼ်မူၼ်းႁႃႉၼႆၵေႃႈ ႁဝ်းၶႃႈၵေႃႈ ဢွၼ်ၵၼ်ၵႂႃႇဝတ်ႉၵႂႃႇဝႃးၵၼ်။ ပေႃးပဵၼ်တီႈတၢင်းမိူင်းထႆးတႄႉၵေႃႈ မိူဝ်ႈလဵဝ်ၼႆႉ မၼ်းယူႇၵႂႃႇ မၼ်းတူၵ်းၵႂႃႇၼႂ်းၵၢင်ဝၢႆးယဝ်ႉ။ ၵူၺ်းၵႃႈ တီႈမိူင်းတႆးႁဝ်းၶႃႈ ပီၼႆႉ ယွၼ်ႉပိူဝ်ႈပဵၼ်ဝႃႇထၢတ်ႈ လိူၼ် 8 သွင်လိူၼ်ၼၼ်ႉသေၵေႃႈ ႁဵတ်းႁႂ်ႈဢမ်ႇမိူၼ်ၵၼ် ဢမ်ႇၵႂႃႇမိူၼ်ၵၼ် လွင်ႈၶဝ်ႈဝႃႇသႃႇၼၼ်ႉ ဢမ်ႇမိူၼ်ၵၼ် ပႅတ်ႈတီႈတၢင်းမိူင်းထႆးယဝ်ႉၶႃႈၼေႃႈ။ ၵမ်းပီမႃး တေဢမ်ႇတူၵ်းမႅၼ်ႈဝၼ်းလဵဝ်ၵၼ်။ ၵူၺ်းၵႃႈဝႃႈ ၸွင်ႇသမ်ႉမီးလွင်ႈၵႂႃႇၼွၼ်းသိၼ်ၼွၼ်းၵျွင်းယူႇႁႃႉ ၸိူဝ်းၼႆႉၵေႃႈ မိူဝ်ႈႁူဝ်ဝႃႇ မိူဝ်ႈၼႃႈတေၶဝ်ႈဝႃႇၼၼ်ႉၵေႃႈ လႆႈႁၼ်တီႈသင်ႇၶၸိုင်ႈတႆးႁဝ်းၶႃႈ လႆႈပိုၼ်ၽၢဝ်ႇယူႇၶႃႈၼေႃႈ။ ဢေႃႈၶႃႈ ပီၼႆႉတႄႉၵေႃႈ ပေႃးပဵၼ်လႆႈၼၼ်ႉၶႃႈၼႃႇ ၵေႃႈယႃႇပေႁႂ်ႈလႆႈၵႂႃႇၸူႉတုမ်ၵၼ်ၼမ်ယဝ်ႉၶႃႈၼေႃႈ။ ဢမ်ႇၼၼ်ၵေႃႈဝႃႈ ၼွၼ်းဝတ်ႉၼွၼ်းဝႃးၸိူဝ်းၼႆႉ မၢင်ပိုၼ်ႉတီႈၵေႃႈ ယွၼ်ႉပိူဝ်ႈဝႃႈ ဢွင်ႈတီႈၸရွပ်ႈပူႇသိၼ်ၼၢႆးသိၼ်ၸိူဝ်းၼႆႉ ဢမ်ႇၵုမ်ႇထူၼ်ႈ ပေႃးတေၵႂႃႇၼွၼ်းမိူၼ်ၸိူင်ႉၵူႈပီပီ သမ်ႉလႆႈၼွၼ်းဢိပ်းၵၼ် ဢိပ်းၵၼ် ဢေႃႈၶႃႈ လႆႈၼွၼ်းၸပ်းၵၼ် ၸမ်ၵၼ်ၼႃႇၽႅဝ်။ ၵူၺ်းၵႃႈဝႃႈ ပေႃးတေယၢၼ်ၵၼ် 3 မဵတ်ႉ 5 1 မဵတ်ႉ ၸိူဝ်းၼႆႉ သမ်ႉၸမ်ၵၼ်ႁႅင်းၼႃႇ ဢေႃႈ သမ်ႉၵူၼ်းမၼ်းသမ်ႉၶဝ်ႈဢေႇၼႃႇ။ ၵွပ်ႈၼႆလႄႈ ပီၼႆႉ ၵမ်ႈၼမ်ၵေႃႈ တေဢမ်ႇလႆႈ တေလႆႈႁၼ်ဝႃႈ ဢမ်ႇၸၢင်ႈၵႂႃႇၼွၼ်းဝတ်ႉၼွၼ်းဝႃးၵၼ်ၼႆၶႃႈ။ ၵူၺ်းၵႃႈဝႃႈ ၸႂ်သိၼ်ထမ်းဢၼ်ဝႃႈၼၼ်ႉၵေႃႈ မၼ်းယူႇတီႈၼႂ်းၸႂ်ႁဝ်းပႃးၼၼ်ႉၵေႃႈၶႃႈၼေႃႈ။ ဢမ်ႇဝႃႈႁဝ်းၶႃႈတေယူႇတီႈလႂ် ယူႇတီႈႁိူၼ်းႁဝ်းၶႃႈၵေႃႈယဝ်ႉ ႁဝ်းၶႃႈၵေႃႈၼင်ႈတြႃး ၼင်ႈသမႃႇထိလႆႈယူႇၵူႈတီႈတီႈၶႃႈ။ ယူႇတီႈဝႃႈ ၸႂ်ႁဝ်းၶႃႈၼၼ်ႉ မီးၸႂ်တြႃး မီးၸႂ်သမႃႇထိ ပေႃးဝႃႈႁဝ်းၶႃႈၶႂ်ႈၼင်ႈၼၼ်ႉ ၼင်ႈလႆႈယူႇၵူႈတီႈၼႆၶႃႈဢေႃႈ။ ဢေႃႈၶႃႈ မီးပီႈၼွင်ႉၶဝ် မွၵ်ႇလၢတ်ႈမႃးၼႆၶႃႈ မိူဝ်ႈၼႆႉ ဢမ်ႇလႆႈၵႂႃႇ ယွၼ်ႉပိူဝ်ႈၵူဝ်ၶူဝ်ႇဝိတ်ႉၼႆၶႃႈဢေႃႈ ဢမ်ႇလႆႈၵႂႃႇႁဵတ်းၵၢၼ်မီးၵုသူဝ်ႇ တီႈၵျွင်းမုၼ်ၸဝ်ႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၸွႆႈၵၼ်ႁႄႉၵင်ႈၵေႃႈလီယူႇတွၼ်ႈၼိုင်ႈ ယွၼ်ႉပိူဝ်ႈဝႃႈ ၼႂ်းဝူင်ႈပူၼ်ႉမႃး တေႃႇပေႃးထိုင်ဝူင်ႈၼႆႉ မိူဝ်ႈၼႆႉၶႃႈၼေႃႈ မီးၼႂ်းမိူင်းတႆးႁဝ်းၶႃႈယဝ်ႉ ၸွင်ႇၸႂ်ႈ ယိင်းမေႃၶႃႈ။ မႅၼ်ႈယဝ်ႉၶႃႈ။ ၵူၺ်းၵႃႈဝႃႈ ဢၼ်ၵူၼ်းတီႈၸပ်းၶူဝ်ႇဝိတ်ႉ 19 ၼႆႉ ပဵၼ်ၵူၼ်းမိူင်းတႆး ၵူၺ်းၵႃႈ ဢမ်ႇလႆႈယူႇၼႂ်းမိူင်းတႆးၶႃႈ။ မီးယူႇတီႈတိူင်းတႃႈၵုင်ႈၼႆၶႃႈ။ ဢဝ်ယူတ်းယႃတူဝ်ဝႆႉယူႇတီႈႁူင်းယႃ တီႈဝဵင်းတႃႈၵုင်ႈၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၸိူဝ်းဢၼ်ပဵၼ်ပီႈၼွင်ႉၵေႃႈလီ ဢူၺ်းၵေႃႉဢူၺ်းသႄႈၵေႃႈယဝ်ႉၶႃႈၼေႃႈ ၸိူဝ်းဢၼ်ပဵၼ်ၵူၼ်းမိူင်းတႆးႁဝ်းၶႃႈ ၵႂႃႇတိတ်းၸိူဝ်ႉမႅင်းတၢင်းပဵၼ်ဝႆႉ ယူႇတီႈတၢင်းတိူင်းတႃႈၵုင်ႈႁႃႉ ၸိူဝ်းၼႆႉၵေႃႈ ႁႂ်ႈလႆႈမီးလွင်ႈၾၢင်ႉၵၼ်ယႂ်ႇၼမ်ၶႃႈ။ ပဵၼ်ၵူၼ်းတီႈၸႃႇတိတီႈတူၼ်ႈတီး ယဝ်ႉၵေႃႈ ၸႃႇတိတီႈလႃႈသဵဝ်ႈပႃး လႃႈသဵဝ်ႈ ဢေႃႈၶႃႈ ပွင်ႇဝႃႈ တီႈတူၼ်ႈတီးသွင်ၵေႃႉ တီႈလႃႈသဵဝ်ႈၼိုင်ႈၵေႃႉၼႆၶႃႈ။ ဢေႃႈၶႃႈ ၵွပ်ႈၼၼ်လႄႈ ဢၼ်ၼႆႉပဵၼ်လွင်ႈယႂ်ႇ ပုၼ်ႈတႃႇတီႈတၢင်းမိူင်းတႆးႁဝ်းၶႃႈ ထုၵ်ႇလီလႆႈတိုဝ်းၵမ်ၸွမ်းယဝ်ႉၶႃႈၼေႃႈ။ ၵွပ်ႈၼၼ် ၶႃႈႁဝ်းၵေႃႈလႆႈလၢတ်ႈယူႇၵူႈဝၼ်းဝၼ်းယဝ်ႉၶႃႈ။ ပေႃးၵဵဝ်ႇလူၺ်ႈလွင်ႈၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၼႆႉ ဢမ်ႇလီၵူဝ်ႁႃႉၼႆၵေႃႈ ႁဝ်းၶႃႈၵေႃႈလီၵူဝ်ၵၼ်ယူႇ ယွၼ်ႉပိူဝ်ႈဝႃႈ ၵူႈဝၼ်းဝၼ်းၼႆႉ ၼွၵ်ႈမိူင်းပိူၼ်ႈၵေႃႈပဵၼ်ၵၼ်ယဝ်ႉၵေႃႈ တၢႆၵၼ်ၼပ်ႉႁူဝ်သႅၼ်မၼ်းယဝ်ႉၶႃႈၼေႃႈ။ ပေႃးဢဝ်ႁူဝ်ႁုပ်ႈမၼ်းၼႂ်းတၢင်းလုမ်ႈၾႃႉဝႃႈၼႆ တိုၵ်ႉႁႃ 8 လိူၼ်ပၢႆ 2 ဝၼ်းၼႆႉၵူၺ်း ၵူၼ်းတၢႆၵေႃႈမီးၵႂႃႇ 860,000 ပၢႆယဝ်ႉၶႃႈၼေႃႈ။ ၵွပ်ႈၼၼ်လႄႈ ၶႃႈၸင်ႇလႆႈမႃးပၼ်ၾၢင်ႉပီႈၼွင်ႉၶဝ်ၵူႈၵေႃႉယူႇၵူႈဝၼ်းဝၼ်း ဢမ်ႇဝႃႈတေဢိမ်ႇႁႃႉ တေမိူဝ်ႇႁႃႉ လွင်ႈၼႆႉၵေႃႈ တိုၼ်းတေတိုင်ႉမီးပုၼ်ႈၽွၼ်းတႃႇတေလၢတ်ႈၵၼ်ယူႇယဝ်ႉ။ ပေႃးဝႃႈ ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၼႆႉ ပႆႇႁၢႆၵႂႃႇၼႂ်းလုမ်ႈၾႃႉၼႆႉၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈတိုၼ်းတေတိုၵ်းသူၼ်းၵႂႃႇတိၵ်းတိၵ်းယူႇၶႃႈ။ ယွၼ်ႉပိူဝ်ႈဝႃႈ ပေႃးႁဝ်းၶႃႈတူၺ်း တေႃႈၼင်ႇဝႃႈ မိူင်းႁူမ်ႈတုမ်ၼႆႉ မိူဝ်ႈလဵဝ် ပိၵ်ႉဢိုတ်းဝႆႉၼႆသေၵွၼ်ႇၶႃႈလႄႈ တီႈတၢင်းမိူင်းထႆးၵေႃႈ လႅၼ်လိၼ်ပိၵ်ႉဢိုတ်းဝႆႉ ပိၵ်ႉဢိုတ်းဝႆႉထိုင်တၢၼ်ႇၼႆႉယဝ်ႉၵေႃႈ ယင်းတိုၵ်ႉမီးၵူၼ်းတိတ်းၸပ်းယူႇၵူႈဝၼ်းဝၼ်း။ ၵွပ်ႈၼႆ တီႈတၢင်းမိူင်းထႆးၵေႃႈ မိူဝ်ႈၼႆႉ မိူၼ်ႁၢင်ႈလႆႈႁၼ်ၵူၼ်းတိတ်းၸပ်းၸိူဝ်ႉမႅင်းတိူဝ်းၶိုၼ်ႈမႃးၶႃႈၼေႃႈ ႁူၵ်းၵေႃႉႁႃႈပႅတ်ႇၵေႃႉ ၵမ်းတေၶိုၼ်ႈမႃးတေႃႇတႆႇၶႆႈၼႄၵၼ်ၵႂႃႇထႅင်ႈၵမ်းၼိုင်ႈယူႇၶႃႈ။ တီႈမိူင်းထႆးၵေႃႈတိူဝ်းၶိုၼ်ႈၼမ်ၶႃႈ။ ဢေႃႈ ပေႃးဝႃႈ ဢေႃႈၶႃႈ ႁဝ်းၶႃႈၼပ်ႉတူၺ်း မိူဝ်ႈဝႃးမိူဝ်ႈသိုၼ်းတႄႉၵေႃႈ တိူဝ်းၶိုၼ်ႈ 1 ဝၼ်းလႄႈ ၼိုင်ႈၵေႃႉၵူၺ်းၶႃႈၼေႃႈ။ ၵူၺ်းၵႃႈဝႃႈ ႁူဝ်ႁုပ်ႈသၢႆမၢႆမၼ်း ၼႂ်းလုမ်ႈၾႃႉဝၼ်းမိူဝ်ႈၼႆႉၶႃႈ ဢေႃႈ ယိင်းမူႇၶမ်း တီႈမိူင်းႁူမ်ႈတုမ်ၼႆႉ တိူဝ်းၶိုၼ်ႈ 50 ၵႃႈၶႃႈ။ 51 ၵေႃႉၼႆၶႃႈ။ ဢေႃႈၶႃႈ တီႈမိူင်းႁူမ်ႈတုမ် မိူဝ်ႈဝႃးထိုင်မိူဝ်ႈၼႆႉ တိူဝ်းၶိုၼ်ႈ 51 ၵေႃႉ။ ၵူၺ်းၵႃႈဝႃႈ သၢႆမၢႆမၼ်း ၼႂ်းလုမ်ႈၾႃႉၼႆႉ မိူဝ်ႈသိုၼ်းထိုင်မိူဝ်ႈဝႃး ၶႃႈၵေႃႈဝူၼ်ႉဝႃႈ မၼ်းၼမ်ယဝ်ႉ ယွၼ်ႉပိူဝ်ႈဝႃႈ မီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 တိူဝ်းၶိုၼ်ႈမႃးယူႇ ၼႂ်းၶၢဝ်းတၢင်း 24 ၸူဝ်ႈမူင်းၼႆႉ 240,000 ပၢႆၶႃႈၼေႃႈ။ မိူဝ်ႈသိုၼ်းထိုင်မိူဝ်ႈဝႃး ၵူၺ်းၵႃႈဝႃႈ မိူဝ်ႈဝႃးထိုင်မိူဝ်ႈၼႆႉသမ်ႉ ၼမ်လိူဝ်ၼၼ်ႉထႅင်ႈၵွၼ်ႇၶႃႈဢေႃႈ။ မီးယူႇ 260,000 ပၢႆၶႃႈဢေႃႈ။ ပေႃးၸွတ်ႇတူဝ်တၢင်းလုမ်ႈၾႃႉ ဢၼ်ၼႆႉ ၼႂ်းၶၢဝ်းတၢင်း 24 ၸူဝ်ႈမူင်းၼႆႉၶႃႈၼေႃႈ။ ၵွပ်ႈၼၼ် မၼ်းပဵၼ်ၽေးဢၼ်ၸမ်တူဝ်ႁဝ်းၶႃႈၵေႃႈဝႃႈလႆႈ။ ၵူၺ်းၵႃႈဝႃႈ မၼ်းၸမ်တူဝ်ႁဝ်းၶႃႈၵေႃႈယဝ်ႉ ပေႃးဝႃႈႁဝ်းၶႃႈ မေႃတိုဝ်းၵမ်ၸွမ်း မေႃၾၢင်ႉတူဝ် သႂ်ႇၽႃႈတူမ်းသူပ်းၽႃႈ ဢမ်ႇၼၼ်ၵေႃႈ ၵႆႉသုၵ်ႈလၢင်ႉသီႇမိုဝ်း ၸႂ်ႉၼမ်ႉယႃႈလၢင်ႉမိုဝ်း ဢၼ်မီးႁႅင်းဢႅလ်ႇၵေႃႇႁေႃး 70% ၶိုၼ်ႈၼိူဝ်ၼၼ်ႉ ၵႆႉသုၵ်ႈလၢင်ႉပၼ်တႄႉၵေႃႈ မၼ်းၵေႃႈတေဢမ်ႇတုမ်ႉတိူဝ်ႉႁဝ်း တေဢမ်ႇၸပ်းႁဝ်းၼင်ႇၵဝ်ႇၶႃႈၼေႃႈ။ ၵွပ်ႈၼၼ်လႄႈ ၶႂ်ႈႁႂ်ႈၵူႈၵေႃႉ တိုဝ်းၵမ်ၸွမ်းၼင်ႇ ၽၢႆႇပၢႆးယူႇလီၶဝ်ၼႄႉၼမ်းၼၼ်ႉယူႇၼႆၶႃႈဢေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ႁဝ်းၶႃႈဢွၵ်ႇၼွၵ်ႈႁိူၼ်းယေးၼႆၶႃႈၼေႃႈ ၵႂႃႇၼႂ်းၵၢတ်ႇ ၵႂႃႇသိုဝ်ႉၶဝ်ႈၽၵ်းၸိူဝ်းၼႆႉၼႆၵေႃႈ ႁႂ်ႈလႆႈၾၢင်ႉတူဝ်ၵၼ်ၽွင်ႈၼႆၶႃႈဢေႃႈ။ ႁႂ်ႈလႆႈသႂ်ႇၽႃႈတူမ်းသူပ်းၵၼ်ၶႃႈ။ ဢမ်ႇဝႃႈတေၵႂႃႇလႂ်ၵေႃႈယဝ်ႉၼႆၶႃႈၼေႃႈ။ ၸႂ်ႈယဝ်ႉၶႃႈ။ ၼင်ႇႁဝ်းၶႃႈ ပေႃးတေဢမ်ႇမီးလွင်ႈတိတ်းၸပ်းၵၼ်ၼၼ်ႉၼႆၶႃႈ။ ပႅၵ်ႉသမ်ႉဝႃႈ တီႈၼႂ်းမိူင်းတႆးႁဝ်းၶႃႈ ဢမ်ႇပႆႇမီးၵူၼ်းတိတ်းၸပ်း တိူဝ်းၼမ်ၶိုၼ်ႈၼႆသေတႃႉၼႆၶႃႈၼေႃႈ ႁဝ်းၶႃႈၵေႃႈယင်းတိုၵ်ႉလူဝ်ႇ တေလႆႈဝႃႈ ၾၢင်ႉၵၼ်ဝႆႉၽွင်ႈၶႃႈ။ ပႅၵ်ႉသမ်ႉဝႃႈ ၼိူဝ်ၾဵတ်ႉပုၵ်ႉ ၼိူဝ်ဢွၼ်ႇလၢႆးၼႆႉတႄႉၵေႃႈ လၢတ်ႈၵၼ်ယူႇဝႃႈ ဢွၼ်ၵၼ်သႂ်ႇၽႃႈတူမ်းသူပ်းသင်သင်ၶႃႈၼေႃႈ။ ယဝ်ႉၵေႃႈ ၽႃႈတူမ်းသူပ်းၼႆႉၵေႃႈ တီႈလၢၼ်ႉၶၢႆၸိူဝ်းၼႆႉၼႆၵေႃႈ ၵႃႈၶၼ်မၼ်းၵေႃႈ ယႂ်ႇမႃးဢိတ်းၼိုင်ႈ။ ၵူၺ်းၵႃႈဝႃႈ တေလႆႈႁၼ်ဝႃႈ မၢင်ပိုၼ်ႉတီႈၶႃႈဢေႃႈ ဢမ်ႇပႆႇမီးလွင်ႈၾၢင်ႉၵၼ်ၶႃႈ။ ၼႂ်းၾဵတ်ႉပုၵ်ႉ ဢွၼ်ႇလၢႆးတႄႉၵေႃႈ ဝႃႈယူႇဝႃႈ လီၵူဝ်ၼႃႇ ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ဢၼ်ၼႆႉ ပေႃးဝႃႈၵႂႃႇတူၺ်းၼႂ်းပွၵ်ႉၼႂ်းယွမ်ႇသမ်ႉ ဢမ်ႇမီးၽႂ်လႆႈသႂ်ႇၽႃႈတူမ်းသူပ်း ပဵၼ်ဝႆႉၸိူင်ႉၼၼ်ၼႆၶႃႈ။ ဢမ်ႇၸႂ်ႈၵၢင်ဝၼ်း ဢမ်ႇၸႂ်ႈၵၢင်ၶိုၼ်းၼင်ႇၵဝ်ႇၶႃႈၼေႃႈ။ ၾႆးၵိုင်ႉၵၢင်ႉမႆႈႁိူၼ်းလုင်းၼေႇပႃႇၽိဝ်ၼႆႉၶႃႈ ဢၼ်ပိုတ်ႇလၢၼ်ႉၶၢႆၼမ်ႉမၼ်းၶိူင်ႈၸၢၵ်ႈလႄႈ ၵုၼ်ႇယွႆႈယမ်းဝႆႉ တီႈဝၢၼ်ႈမႆႉဢုၼ်လဝ်းၼႆႉၶႃႈဢေႃႈ။ ဢၼ်ၼၼ်ႉၵေႃႈ ၼႂ်းပိုၼ်ႉတီႈၵေႃႈ တေႁွင်ႉၵၼ်ဝႃႈ လၢၼ်ႉဝၢၼ်ႈမၢၵ်ႇဢုၼ်လဝ်းႁႃႉ။ ၵႂၢမ်းဢၼ်လၢတ်ႈၵၼ်တေဝႃႈပဵၼ်မၢၵ်ႇဢုၼ်လဝ်းၼႆႉ ဢၼ်ၼၼ်ႉၵေႃႈ ၸိုဝ်ႈတႄႉတႄႉမၼ်းတေပဵၼ်မႆႉဢုၼ်လဝ်းၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်ၼႂ်းတီႈထုင်ႉဝၢၼ်ႈႁၢတ်ႇ ၸႄႈဝဵင်းလၢင်းၶိူဝ်း ၸႄႈတွၼ်ႈလၢင်းၶိူဝ်းၼႆႉၶႃႈဢေႃႈ။ ၸိုင်ႈတႆးပွတ်းၸၢၼ်းၶႃႈၼေႃႈ။ ၵူၼ်းမိူင်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ လွင်ႈၾႆးမႆႈၼႆႉၶႃႈၼေႃႈ ၵူၼ်းမိူင်းလၢမ်းၶၢတ်ႈဝႆႉဝႃႈ မိူဝ်ႈလဵဝ်တႄႉ ပဵၼ်လွင်ႈလၢမ်းၶၢတ်ႈၵူၺ်း၊ လၢမ်းၶၢတ်ႈဝႆႉဝႃႈ ပဵၼ်ယွၼ်ႉၾႆးၾႃႉသွတ်ႉၵူၺ်းၼႆၶႃႈဢေႃႈ။ ပဵၼ်ယွၼ်ႉၾႆးၾႃႉသွတ်ႉၶႃႈၼေႃႈ။ ၵူၼ်းမိူင်းၼႂ်းဝၢၼ်ႈသမ်ႉ ၵမ်ႈၼမ် ဢွၼ်ၵၼ်ၵႂႃႇႁဵတ်းၵၢၼ်ၽႂ်မၼ်းဝႆႉၶႃႈ။ ၶၢဝ်းယၢမ်း 5 မူင်းၵေႃႈ ပွင်ႇဝႃႈ ဢမ်ႇပႆႇလႆႈပွၵ်ႈႁိူၼ်းၵၼ်ၵူႈၵေႃႉၼင်ႇၵဝ်ႇ။ ယွၼ်ႉပိူဝ်ႈဝႃႈ ၶၢဝ်းယၢမ်း 5 မူင်း တိုၵ်ႉမီးၶၢဝ်းယၢမ်းႁဵတ်းၵၢၼ် ၼၼ်ႉၵေႃႈ မၢင်ပွၵ်ႈၵေႃႈ တိုၵ်ႉတေဢွၵ်ႇႁႆႈဢွၵ်ႇသူၼ်ၵၼ်ၵူၺ်း 5 မူင်းတၢမ်းၶမ်ႈၼႆႉၶႃႈၼေႃႈ။ ဢမ်ႇပႆႇၸႂ်ႈဝႃႈ ပွၵ်ႈမႃးထိုင်ႁိူၼ်းၵၼ်မူတ်းယဝ်ႉၶႃႈၼေႃႈ။ ၵမ်ႈၼမ် တိုၵ်ႉၵႂႃႇႁဵတ်းၵၢၼ်ၽႂ်မၼ်းဝႆႉလႄႈ ၽိူဝ်ႇတၼ်းမႃးႁၼ်တၼ်းၶိုတ်းၵေႃႈ ၾႆးပေႃးလုၵ်ႉႁႅင်းယဝ်ႉၼႆၶႃႈ။ ဢေႃႈ ၾႆးပေႃးလုၵ်ႉမႆႈႁႅင်းၼႃႇယဝ်ႉ။ ၵူၼ်းမိူင်းၵေႃႈ လႆႈဢွၼ်ၵၼ်ၸွႆႈၵၼ်ၶဵပ်ၾႆးယူႇၶႃႈ။ ၵူၺ်းၵႃႈဝႃႈ ၸွမ်းၼင်ႇႁဝ်းၶႃႈလႆႈႁၼ်ၵၼ်ၼၼ်ႉၶႃႈၼေႃႈ၊ တွၼ်ႈတႃႇႁဝ်းၶႃႈၵႂႃႇၶဵပ်ၾႆး လုၵ်ႉဢီးဢွတ်းဢွတ်းၵူၺ်း ယင်းမွတ်ႇယၢပ်ႇ။ ဢၼ်ၼႆႉသမ်ႉ မႆႈႁိူၼ်းဢၼ်ပဵၼ်ၵုၼ်ႇၵႃႉတၢင်းၶၢႆ မၼ်းယဝ်ႉၵေႃႈ ပဵၼ်ႁိူၼ်းသွင်လင်ၶႃႈၼေႃႈ။ ဢေႃႈၶႃႈ ၵႃးၶဵပ်ၾႆးဝႃႈ ၸိူဝ်းၼႆႉၵေႃႈ မႃးၸွႆႈယူႇၶႃႈဢေႃႈ။ ဢၼ်လုၵ်ႉတီႈၼႂ်းဝဵင်းလၢင်းၶိူဝ်းၼႆႉၶႃႈၼေႃႈ။ ၾႆးတၼ်းမႆႈႁိူၼ်းၵႂႃႇသွင်လင်ၶႃႈ။ လင်ၼိုင်ႈသမ်ႉပဵၼ်ႁိူၼ်းဢုတ်ႇ လင်ၼိုင်ႈသမ်ႉပဵၼ်ႁိူၼ်းမႆႉ ဢၼ်ၽၢႆၾႆးၶႃႈဢေႃႈ။ လႆႈငိၼ်းဝႃႈ လုင်းၼေႇၵေႃႉပဵၼ်ၸဝ်ႈႁိူၼ်းၼၼ်ႉ သမ်ႉပၢႆႈလႆႈမၢတ်ႇၸဵပ်းပႃးတီႈတိၼ်လႄႈ လႆႈလူႉသဵင်ႈသၢႆၸႂ် ယွၼ်ႉၾႆးမႆႈတႄႉ။ ဢၼ်လုင်းၼေႇၼႆႉ လႆႈမၢတ်ႇၸဵပ်း ၵူၺ်းၵႃႈဝႃႈ ၵူၼ်းဢၼ်လူႉသဵင်ႈသၢႆၸႂ် ယွၼ်ႉၾႆးမႆႈတႄႉ ပွၵ်ႈၼႆႉ ဢမ်ႇမီးၼင်ႇၵဝ်ႇၶႃႈ။ ဢေႃႈၶႃႈ။ ဢေႃႈၶႃႈ။ ဢၼ်ၼၼ်ႉ လႆႈမၢတ်ႇၸဵပ်းၵႂႃႇၵူၺ်း။ လႆႈမၢတ်ႇၸဵပ်းၵူၺ်းၶႃႈ။ ဢမ်ႇထိုင်သၢႆၸႂ်ၼင်ႇၵဝ်ႇ။ ဢေႃႈၶႃႈ ၸႂ်ႈဢေႃႈၶႃႈ။ ဢွင်ႈတီႈၾႆးမႆႈၼႆႉၵေႃႈ တေႃႇၼႃႈၵၼ်တင်းပမ်ႉၼမ်ႉမၼ်းၶိူင်ႈၸၢၵ်ႈၼႆၶႃႈဢေႃႈ။ လၢၼ်ႉၶၢႆၼမ်ႉမၼ်းၼႆၶႃႈၼေႃႈ။ ၸမ်ႁိမ်းတိုဝ်ႉတႃၼႆၶႃႈဢေႃႈ။ တႃႈႁိူဝ်း မႆႉဢုၼ်လဝ်းၼႆၶႃႈ။ ဢၼ်မၢၼ်ႈၵႂႃႇႁဵတ်းၶူဝ်ဝႆႉသေ မီးပုင်းၼမ်ႉမၼ်းၶိူင်ႈၸၢၵ်ႈဝႆႉတင်းၼမ်လႄႈ ၵူၼ်းမိူင်းဢွၼ်ၵၼ်မႆႈၸႂ် ၵူဝ်ၾႆးလၢမ်းၵႂႃႇ ဢွင်ႈတီႈၸိူဝ်းၼၼ်ႉပႃးထႅင်ႈမိူၼ်ၵၼ်ၼႆၶႃႈ။ ဢေႃႈၶႃႈ လွင်ႈၽေးမႆႈၾႆးမႆႈ တီႈဝဵင်းလၢင်းၶိူဝ်း ဢၼ်ၼႆႉပဵၼ်တီႈၼႂ်းၸိုင်ႈတႆးပွတ်းၸၢၼ်းၶႃႈၼေႃႈ။ ယဝ်ႉၵေႃႈ မိူဝ်ႈၼႂ်းပီ 2020 ၼႆႉၵူၺ်းၵေႃႈ ၼင်ႇၵဝ်ႇၶႃႈၼေႃႈ။ မိူဝ်ႈလိူၼ်ထူၼ်ႈ 7 ၶႃႈယဝ်ႉၼႆႉ မိူဝ်ႈလိူၼ်ၸူႇလၢႆႇၶႃႈ မိူဝ်ႈဝၼ်းထီႉ 10 လိူၼ်ၸူႇလၢႆႇၼၼ်ႉၵေႃႈ ၾႆးမႆႈတီႈလၢၼ်ႉၶၢႆၾူၼ်း သၵၢႆးမူဝ်ႇပၢႆႇ တီႈပွၵ်ႉဢွင်ႇမင်ႇၵလႃႇ ဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇမိူၼ်ၵၼ်ၶႃႈ။ ဢေႃႈၶႃႈ လွင်ႈၽေးၾႆးၼႆႉၵေႃႈ ႁဝ်းၶႃႈထုၵ်ႇလီၾၢင်ႉဝႆႉၼမ်ၼမ်ၼႆၶႃႈၼေႃႈ။ ပေႃးဝႃႈ ဢေႃႈၶႃႈ ႁဝ်းၶႃႈမေႃၸႂ်ႉတိုဝ်းၵေႃႈ ပဵၼ်ၽွၼ်းလီပုၼ်ႈတႃႇႁဝ်းၶႃႈ။ ပေႃးဝႃႈဢမ်ႇမေႃလုမ်းလႃးဝႆႉၼႆၵေႃႈ မၼ်းၵေႃႈတေမႃးပဵၼ်ၽေးပုၼ်ႈတႃႇႁဝ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ ၸႂ်ဢမ်ႇလီၸွမ်းမိူၼ်ၵၼ်ၼႆၶႃႈ။ ဢေႃႈၶႃႈ ၸႂ်ႈၶႃႈ။ ပေႃးဢဝ်လွင်ႈလွတ်ႈၽေးဝႃႈၼၼ်ႉၶႃႈၼေႃႈ ပေႃးဝႃႈႁဝ်းၶႃႈဢမ်ႇယူႇႁိူၼ်း ဢမ်ႇမီးၽႂ်ယူႇဝႆႉတီႈႁိူၼ်းတီႈယေး ၶႃႈၶႂ်ႈၼႄႉၼမ်းဝႃႈ ႁႂ်ႈဢဝ် ယႃႇႁႂ်ႈၾႆးၶဝ်ႈဝႆႉၼႂ်းႁိူၼ်းႁဝ်းၼၼ်ႉ မၼ်းမီးၶႃႈၼေႃႈ။ ပိူၼ်ႈဝႃႈႁႃႉ ၶျႃႉမဵင်းဝႆႉၼႆၶႃႈၼေႃႈ။ မဵင်းမၼ်းၼၼ်ႉၶႃႈၼေႃႈ။ ဢေႃႈၶႃႈ ၶျႃႉမဵင်းမၼ်းဝႆႉ မၼ်းတေလွတ်ႈၽေးၶႃႈ တႃႇတီႈႁိူၼ်းႁဝ်းၶႃႈၼၼ်ႉၶႃႈၼေႃႈ။ ၵူၺ်းၵႃႈဝႃႈ ထၢမ်ဝႃႈမိူၼ်ၸိူင်ႉၼႆ ဢၼ်မႆႈၵႂႃႇၼႆႉ ပေႃးဝႃႈမႆႈတၢင်ႇႁိူၼ်းယဝ်ႉၼႆၵေႃႈ ၸွင်ႇႁိမ်းႁွမ်းသမ်ႉတေလွတ်ႈယူႇႁႃႉၼႆ မၼ်းၵေႃႈဢမ်ႇလွတ်ႈ ဢမ်ႇလွတ်ႈဝႃႈၼၼ်ၵေႃႈ မၼ်းယင်းၶႅၼ်းဝႃႈ မၼ်းဢမ်ႇၸႂ်ႈတႄႇတီႈႁိူၼ်းႁဝ်းမႃးၶႃႈၼေႃႈ။ ၵွပ်ႈၼၼ်လႄႈ ၵူႈႁိူၼ်းႁိူၼ်း ဢၼ်ယူႇၼႂ်းဝၢၼ်ႈလဵဝ်ၵၼ် ၼႂ်းပွၵ်ႉလဵဝ်ၵၼ်ၵေႃႈ ထုၵ်ႇလီ မၼ်းၵေႃႈမီးပုၼ်ႈၽွၼ်း ထုၵ်ႇလီၸွႆႈၵၼ် ၵႅတ်ႇၶႄႁႄႉၵင်ႈ လွင်ႈၸိူဝ်းၼႆႉပႃးယူႇမိူၼ်ၵၼ်ၶႃႈဢေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇၼႆႉ ႁဝ်းၶႃႈမႃးတူၺ်းၶၢဝ်ႇငၢဝ်း ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ် ၶူဝ်ႊဝိတ်ႉ 19 တီႈၼႂ်းမိူင်းႁဝ်းၶႃႈၸွမ်းၵၼ်ၼႆၶႃႈဢေႃႈ။ မိူဝ်ႈၼႆႉၵေႃႈ ၵူၼ်းတိတ်းၸပ်း ၶူဝ်ႊဝိတ်ႉ 19 တိူဝ်းၶိုၼ်ႈမႃးယူႇ 51 ၵေႃႉၶႃႈ။ ၼႂ်း 51 ၵေႃႉၼၼ်ႉ ပႃးၵူၼ်းမိူင်းတႆး သၢမ်ၵေႃႉၼႆၶႃႈ။ ဢေႃႈၶႃႈ ယဝ်ႉၵေႃႈ ၵူၼ်းဢၼ်ယူတ်းယႃသေ ၸိုၼ်ႈႁႅၼ်းၶိုၼ်းၵေႃႈ မိူဝ်ႈၼႆႉ တိူဝ်းၶိုၼ်ႈမႃးထႅင်ႈယူႇ သၢမ်ၵေႃႉမိူၼ်ၵၼ်ၼႆၶႃႈဢေႃႈ။ ဢၼ်တိူဝ်းၶိုၼ်ႈ ဢၼ်တိတ်းၸပ်းလႄႈ ဢၼ်ယူတ်းယႃၸိုၼ်ႈႁႅၼ်းၶိုၼ်းၼႆႉ မၼ်းၵေႃႈ ဢမ်ႇပေႃးငၢမ်ႇၵၼ်ယဝ်ႉ ၸူဝ်ႈၽွင်းယၢမ်းၼႆႉၶႃႈ။ ဢေႃႈၶႃႈ မိူဝ်ႈဝႃးၶႃႈ ထၢမ်ယိင်းမေႃၶမ်းၶႃႈၼေႃႈ ၵူၼ်းတိတ်းၸပ်းၸိူဝ်ႉမႅင်း တိူဝ်းၶိုၼ်ႈမႃး 100 ၼႆၶႃႈ မိူဝ်ႈဝႃး။ ဢေႃႈၶႃႈ ၵူၼ်းဢၼ်ၶႅၼ်းၶိုၼ်း သွင်ၵေႃႉ သွင်ၵေႃႉ မိူဝ်ႈၼႆႉသမ်ႉ တိူဝ်းၶိုၼ်ႈမႃး 51 ဢၼ်ၶႅၼ်းၶိုၼ်း သၢမ်ၵေႃႉ။ ဢေႃႈ ပွင်ႇဝႃႈ ဢေႃႈၶႃႈ 151 ၵေႃႉၼႆႉ ၵူၼ်းၶႅၼ်းၶိုၼ်း မၼ်းမီးႁႃႈၵေႃႉ တီႈမိူင်းႁူမ်ႈတုမ်ၼႆႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၵူၺ်းၵႃႈဝႃႈ ငဝ်းလၢႆးၵူၼ်းတိတ်းၸပ်း ၶူဝ်ႊဝိတ်ႉ 19 မိူၼ်ၸိူင်ႉၼင်ႇ တီႈမိူင်းရၶႅင်ႇ ဢၼ်ၵူၼ်းတိတ်းၸပ်းတႄႉၵေႃႈ ၸွမ်းၼင်ႇၽၢႆႇပၢႆးယူႇလီၶဝ်လၢတ်ႈဝႆႉၼၼ်ႉၶႃႈ ဢမ်ႇပေႃးလီလႆႈမႆႈၸႂ်ၼင်ႇၵဝ်ႇၼႆၶႃႈ။ ဢေႃႈၶႃႈ ၵမ်ႈပႃႈၼမ်ၼႆၶႃႈ ယွၼ်ႉပိူဝ်ႈဝႃႈ မၢင်ၵေႃႉ ပႅၵ်ႉသမ်ႉတိတ်းၸပ်း ၶူဝ်ႊဝိတ်ႉ 19 ၼႆသေတႃႉ ယင်းတိုၵ်ႉမီးႁႅင်း ယဝ်ႉၵေႃႈ ယင်းတိုၵ်ႉယူႇလီၵိၼ်ဝၢၼ်ယူႇႁဵတ်းၼၼ်ၼႆၶႃႈ။ ဢေႃႈၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ၵူၼ်းတိတ်းၸပ်းၶူဝ်ႇဝိတ်ႉ-19 ဢၼ်တိူဝ်းၶိုၼ်ႈမႃး 51 ၵေႃႉၼႆႉၶႃႈ ပႃးၼႂ်းတီႈလႂ်လၢႆလၢႆၼႆႉၶႃႈၼေႃႈ။ မိူဝ်ႈၼႆႉ ၵူၼ်းတိတ်းၸပ်းၶူဝ်ႇဝိတ်ႉ-19 တိူဝ်းၶိုၼ်ႈမႃး 51 ၵေႃႉၼႆႉၶႃႈ ၽူႈၸၢႆး 31 ၵေႃႉၼႆႉၶႃႈ ၽူႈယိင်း 20 ၵေႃႉၼႆႉၶႃႈ။ ဢေႃႈ ပွင်ႇဝႃႈ ၵူၼ်းၸၢႆးတိတ်းၸပ်းၼမ် မိူဝ်ႈၼႆႉၶႃႈ။ ဢူဝ်ႇၶေႇ။ ဢေႃႈၶႃႈ ၽူႈၸၢႆး 31 ၵေႃႉ ၽူႈယိင်း 20 ၵေႃႉၼႆႉၶႃႈၼေႃႈ။ ပဵၼ်ၵူၼ်းၸႃႇတိ လႃႈသဵဝ်ႈ မိူင်းတႆးပွတ်းႁွင်ႇႁဝ်းၶႃႈ ၼိုင်ႈၵေႃႉၼႆႉၶႃႈ။ ၸႄႈဝဵင်းတူၼ်ႈတီး မိူင်းတႆးပွတ်းၸၢၼ်း သွင်ၵေႃႉၼႆႉၶႃႈ။ ဢေႃႈ မိူဝ်ႈၼႆႉပႃး ၵူၼ်းၼႂ်းမိူင်းတႆးႁဝ်းၶႃႈ သၢမ်ၵေႃႉၶႃႈ။ ယဝ်ႉၵေႃႈ မိူင်းၶၢင် သွင်ၵေႃႉၼႆႉၶႃႈ။ ဢေႃႈ မိူင်းမွၼ်း ပႅတ်ႇၵေႃႉ မိူင်းရၶႅင်ႇ သီႇၵေႃႉ။ မိူဝ်ႈၼႆႉလႆႈဝႃႈ မိူင်းရၶႅင်ႇ တိူဝ်းၶိုၼ်ႈဢေႇၶႃႈ။ ဢေႃႈ မီးသီႇၵေႃႉၵူၺ်းၶႃႈ။ တိူင်းတၼိၼ်းတႃႇယီႇ ၼိုင်ႈၵေႃႉၼႆႉၶႃႈ။ တိူင်းမၼ်းတလေး ၼိုင်ႈၵေႃႉ တိူင်းပႃႇၵိူဝ် ႁႃႈၵေႃႉၼႆႉၶႃႈ။ ဢၼ်လိူဝ်ၼၼ်ႉတႄႉ ပဵၼ်ၵူၼ်းၼႂ်းတိူင်းတႃႈၵုင်ႈ 27 ၵေႃႉၼႆႉၶႃႈ။ မိူဝ်ႈၼႆႉ ၵူၼ်းတိတ်းၸပ်းၶူဝ်ႇဝိတ်ႉ-19 တီႈတိူင်းတႃႈၵုင်ႈ တိူဝ်းၼမ်လိူဝ်သေပိူၼ်ႈၶႃႈဢေႃႈ။ ၸိူဝ်းၶဝ်ၼႆႉၶႃႈ ပဵၼ်ၵူၼ်းဢၼ်ယၢမ်ႈတုမ်ႉတိူဝ်ႉ ယူႇႁိမ်းၸမ်ၵၼ်တင်း ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 ဢွၼ်တၢင်းၸိူဝ်းၼၼ်ႉၶႃႈ ဢၼ်ပဵၼ်ပီႈၼွင်ႉၸိူဝ်ႉၶိူဝ်း ဢမ်ႇၼၼ်ၵေႃႈ ဢူၺ်းၵေႃႉၵၼ်ၶႃႈၼေႃႈ။ ဢၼ်ပဵၼ်ဢူၺ်းၵေႃႉ ၵူၼ်းတိတ်းၸပ်းၶူဝ်ႇဝိတ်ႉ-19 ဢွၼ်တၢင်းၸိူဝ်းၼၼ်ႉသေ ယဝ်ႉၵေႃႈ ၶိုၼ်းတိတ်းၸပ်းတီႈပီႈၼွင်ႉၸိူဝ်ႉၶိူဝ်း တီႈဢူၺ်းၵေႃႉၼၼ်ႉ မီးဝႆႉယူႇ ၵဝ်ႈၵေႃႉၼႆႉၶႃႈ။ ဢၼ်လုၵ်ႉတၢင်းမိူင်းၾိလိပ်ႉပိၼ်းသေ ပွၵ်ႈမႃးသမ်ႉ ၸဵတ်းၵေႃႉၼႆႉၶႃႈ။ ဢၼ်ၼႆႉၵေႃႈ လႆႈထုၵ်ႇၵဵပ်းတူဝ်ဝႆႉ ဢွင်ႈတီႈဢၼ်ၽူႈမီးပုၼ်ႈၽွၼ်းၶဝ် တမ်းဝၢင်းဝႆႉပၼ်ၼၼ်ႉယူႇၼႆႉၶႃႈ။ ၵူၼ်းတိတ်းၸပ်းၶူဝ်ႇဝိတ်ႉ-19 ဢၼ်တိူဝ်းၶိုၼ်ႈမႃးထႅင်ႈ 51 ၵေႃႉၼႆႉၶႃႈ ယၢမ်းၽွင်းတေႃႈလဵဝ် ၽိူဝ်ႇဝႃႈ လႆႈႁူႉဝႃႈ တိတ်းၸပ်းၶူဝ်ႇဝိတ်ႉ-19 ယဝ်ႉ ဢၼ်ဝႃႈၼၼ်ႉ လႆႈၶဝ်ႈၵႂႃႇယူတ်းယႃတူဝ်ဝႆႉတီႈ ႁူင်းယႃၽွင်ႇၸီး တိူင်းတႃႈၵုင်ႈ 31 ၵေႃႉၼႆႉၶႃႈ။ ႁူင်းယႃလုၵ်ႈဢွၼ်ႇ တီႈတိူင်းတႃႈၵုင်ႈ ၼိုင်ႈၵေႃႉၼႆႉၶႃႈ။ ႁူင်းယႃတပ်ႉသိုၵ်းမၢၼ်ႈ တီႈတိူင်းတႃႈၵုင်ႈ ၼိုင်ႈၵေႃႉၼႆႉၶႃႈ။ ႁူင်းယႃဝေႇပႃႇၵီႇ တိူင်းတႃႈၵုင်ႈသမ်ႉ ၼိုင်ႈၵေႃႉၼႆႉၶႃႈ။ တီႈႁူင်းယႃတိူင်းပႃႇၵိူဝ် ႁႃႈၵေႃႉ၊ ႁူင်းယႃဝဵင်းၵျွၵ်ႉၽျူႇ မိူင်းရၶႅင်ႇ ၼိုင်ႈၵေႃႉၶႃႈ။ ႁူင်းယႃပုင်ႇၼၸုၼ်း မိူင်းရၶႅင်ႇ သၢမ်ၵေႃႉ၊ ႁူမ်ႈပႃးထႅင်ႈ ႁူင်းယႃတီႈဝဵင်းမေႃႇလမျႅင်ႇ မိူင်းမွၼ်း ပႅတ်ႇၵေႃႉၼႆႉၶႃႈဢေႃႈ။ ဢၼ်ၼႆႉၵေႃႈပဵၼ် ၵူၼ်းတိတ်းၸပ်းၶူဝ်ႇဝိတ်ႉ-19 တိူဝ်းၶိုၼ်ႈမႃးမိူဝ်ႈၼႆႉၶႃႈ။ ၼႂ်းၵူၼ်းပဵၼ်ဢၼ်ယူတ်းယႃတူဝ်ဝႆႉယူႇတီႈႁူင်းယႃၽွင်ႇၸီး တီႈတိူင်းတႃႈၵုင်ႈၼႆႉ 31 ၵေႃႉၼၼ်ႉၶႃႈဢေႃႈ။ ပႃးၵူၼ်းမိူင်းတႆးႁဝ်းၶႃႈ သၢမ်ၵေႃႉၶႃႈဢေႃႈ။ ပဵၼ်ၵူၼ်းပဵၼ်ၵေႃႉထီႉ 924 ၽူႈၸၢႆး ဢႃႇယု 27 ပီၼႆႉၶႃႈ။ ႁူမ်ႈပႃးထႅင်ႈ ၵူၼ်းပဵၼ်ၵေႃႉထီႉ 925 ၽူႈယိင်း ဢႃႇယု 24 ပီၼႆႉၶႃႈ။ ၶဝ်သွင်ၵေႃႉၼႆႉ ပဵၼ်ၵူၼ်းၸႃႇတိ ၸႄႈဝဵင်းတူၼ်ႈတီး မိူင်းတႆးပွတ်းၸၢၼ်းၼႆႉၶႃႈဢေႃႈ။ ဢၼ်ၼႆႉ ယူတ်းယႃတူဝ်ဝႆႉတီႈ ႁူင်းယႃၽွင်ႇၸီး တိူင်းတႃႈၵုင်ႈၶႃႈ။ ထႅင်ႈၵေႃႉၼိုင်ႈပဵၼ် ၽူႈၸၢႆး ဢႃႇယု 20 ပီၼႆႉၶႃႈ။ ပဵၼ်ၵူၼ်းၸႃႇတိ ၼႂ်းၸႄႈဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇၼႆႉၶႃႈဢေႃႈ။ ဢၼ်ၼႆႉၵေႃႈ တိတ်းၸပ်းၶူဝ်ႇဝိတ်ႉ-19 သေ ယူတ်းယႃတူဝ်ဝႆႉယူႇတီႈ ႁူင်းယႃၽွင်ႇၸီး တီႈတိူင်းတႃႈၵုင်ႈၼႆႉၶႃႈ။ ၵူၼ်းတိတ်းၸပ်းၶူဝ်ႇဝိတ်ႉ-19 ဢွၼ်တၢင်းၸိူဝ်းၼၼ်ႉၶႃႈၼေႃႈ ဢၼ်ယူတ်းယႃသေ ၸိုၼ်ႈႁႅၼ်းၶိုၼ်းၵေႃႈ တိူဝ်းၶိုၼ်ႈမႃးထႅင်ႈယူႇ သၢမ်ၵေႃႉမိူၼ်ၵၼ်ၶႃႈ။ ပဵၼ်ၵူၼ်းၼႂ်းတိူင်းၸၵႅင်း ၼိုင်ႈၵေႃႉၼႆႉၶႃႈဢေႃႈ။ တိူင်းမၼ်းတလေး ၼိုင်ႈၵေႃႉ၊ မိူင်းရၶႅင်ႇ ၼိုင်ႈၵေႃႉၼႆႉၶႃႈ။ သၢမ်ၵေႃႉၼႆႉတႄႉ ယူတ်းယႃသေ ႁၢႆလီၸိုၼ်ႈႁႅၼ်းၶိုၼ်းၵႂႃႇယဝ်ႉၼႆႉၶႃႈ။ တေႃႇပေႃးထိုင်မိူဝ်ႈၼႆႉ ဝၼ်းထီႉ 2 လိူၼ်ထူၼ်ႈ 9 ၼႂ်းဝၼ်းလိူၼ် 9 မူၼ်း မိူဝ်ႈၼႆႉၶႃႈ ၵူၼ်းတိတ်းၸပ်းၶူဝ်ႇဝိတ်ႉ-19 တူဝ်ႈတင်းမိူင်းႁူမ်ႈတုမ် ႁူမ်ႈတင်းသဵင်ႈၵေႃႈ မီးၵႂႃႇယဝ်ႉ 938 ၵေႃႉၼႆႉၶႃႈ။ ၵူၼ်းလူႉသဵင်ႈတၢႆမိူၼ်ၵဝ်ႇဝႆႉၶႃႈ မီးႁူၵ်းၵေႃႉ။ ၵူၼ်းဢၼ်ယူတ်းယႃသေ ၸိုၼ်ႈႁႅၼ်းၶိုၼ်း တိူဝ်းၶိုၼ်ႈမႃးထႅင်ႈ သၢမ်ၵေႃႉၼႆလႄႈ မိူဝ်ႈလဵဝ်မီးၵႂႃႇယဝ်ႉ 357 ၵေႃႉၼႆႉၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ငဝ်းလၢႆးလွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 တီႈၼႂ်းမိူင်းႁူမ်ႈတုမ် ယဝ်ႉၵေႃႈ မီးၵူၼ်းဢၼ်ပဵၼ်ၸႃႇတိ ၼႂ်းမိူင်းတႆးႁဝ်းၶႃႈ ဝဵင်းတူၼ်ႈတီးသွင်ၵေႃႉလႄႈ ဝဵင်းလႃႈသဵဝ်ႈထႅင်ႈၼိုင်ႈၵေႃႉ။ ဢၼ်ၼႆႉၵေႃႈ ပဵၼ်ၼႂ်းမိူင်းတႆးပွတ်းႁွင်ႇလႄႈပွတ်းၸၢၼ်း။ ၵွပ်ႈၼၼ်လႄႈၶႃႈ ပီႈၼွင်ႉႁဝ်းၶႃႈၵူႈၵေႃႉ ဢွၼ်ၵၼ်ၾၢင်ႉ ပၢႆးယူႇလီၵၼ်ၼမ်ၼမ်ၼႆၶႃႈ ၼႂ်းၸူဝ်ႈၽွင်းၼႆႉၶႃႈၼေႃႈ။ ၵမ်းၼႆႉၵေႃႈ ယွၼ်ႉပိူဝ်ႈပီႈၼွင်ႉၶဝ် တူင်ႉတၵ်ႉမႃး ၶႃႈတေယွၼ်းလူဢၢၼ်ႇၵႂႃႇဢိတ်းၼိုင်ႈ ၼႂ်းၵႄႈၼႆႉၶႃႈၼေႃႈ။ ၵေႃႈတေမီး သုၶမ်း လႃႈသဵဝ်ႈႁဝ်းၶႃႈ ပွင်ႇလႅင်းမႃးပၼ်ၶႃႈၼေႃႈ။ မႂ်ႇသုင် ၼွင်ႉယိင်းၼွင်ႉၸၢႆးတင်းသွင်ၶႃႈ။ ယွၼ်းသူးပၼ်ႁႂ်ႈလႆႈယူႇလီၵတ်းယဵၼ်လႄႈ မိူဝ်ႈၼႆႉ မိူဝ်ႈဝႃးဝၼ်းထီႉ 1 လႄႈ မိူဝ်ႈၼႆႉဝၼ်းထီႉ 2 ၼႆႉၶႃႈ လွင်ႈၶၢဝ်ႇငၢဝ်းဢမ်ႇပေႃးၵတ်းယဵၼ် လူၺ်ႈသိုၵ်း TNLA ၶဝ်တေၵဵပ်းသိုၵ်းၵူၼ်းမႂ်ႇထိုင်ၼႂ်းဝၢၼ်ႈၼႆလႄႈ ယူႇတီႈၵူၼ်းဝၢၼ်ႈပၢင်ၶၢၼ် ၼမ်ႉမေႃႇသူမ်ႈဝၢၼ်ႈ ၼမ်ႉမေႃႇသူမ်ႈ ဝၢၼ်ႈလွႆလွမ်ႉ ၵမ်ႈၽွင်ႈ ဢၼ်ဢမ်ႇပေႃးၸမ်ၵႆ ဢမ်ႇပေႃးၸမ်ပေႃးၵႆ တီႈဝဵင်းလႃႈသဵဝ်ႈၼၼ်ႉ ယၢမ်းလဵဝ် ပီႈၼွင်ႉတႆး ႁူဝ်ၵူၼ်းမွၵ်ႈ 200 ပၢႆၼႆၶႃႈၼေႃႈ လႆႈပၢႆႈမႃးသေႃႉႁူမ်ႈၽူၺ်းယူႇတီႈဝတ်ႉဝၢၼ်ႈသူႈ တီႈဝဵင်းလႃႈသဵဝ်ႈသေ ယူႇတီႈသြႃႇၸဝ်ႈလူင် ၽူႈၼင်ႈၵျွင်းၶႃႈၼေႃႈ လႆႈႁပ်ႉပုၼ်ႈၽွၼ်းလဵင်ႉလူလုမ်းလႃး တူၺ်းထိုင်ပၼ်ပၢႆးယူႇလီဝႆႉယူႇ တေႃႇထိုင်ယၢမ်းလဵဝ် ယင်းပႆႇလႆႈပွၵ်ႈၶိုၼ်းႁိူၼ်းၶႃႈ။ ၶႂ်ႈပွင်ႇၶၢဝ်ႇၼင်ႇၼႆဢေႃႈ။ ယွၼ်းသူးပၼ်ပီႈၼွင်ႉလွႆ ပီႈၼွင်ႉတႆးႁဝ်း ၸိူဝ်းဢၼ်လႆႈပၢႆႈၽေးမႃး ၸိူဝ်းၼၼ်ႉၶႃႈၼေႃႈ ႁႂ်ႈလႆႈယူႇလီၵတ်းယဵၼ် ၸဵဝ်းလွတ်ႈၽေးၶဵၼ်သေၵမ်း မႂ်ႇသုင်ၶႃႈၼႆၶႃႈ။ ဢၼ်ၼႆႉၵေႃႈ ယိၼ်းၸူမ်းၶႃႈ တီႈ တီႈဢၼ်သုၶမ်းလႃႈသဵဝ်ႈႁဝ်းၶႃႈ လႆႈပွင်ႇလႅင်းမႃးပၼ် တၢင်းတွၼ်ႈလၢႆးၵၢၼ်ႁဝ်းၶႃႈ ယၢမ်းလဵဝ်ၼႆႉၵေႃႈ ပွင်ႇဝႃႈ ပီႈၼွင်ႉဢၼ်ႁပ်ႉထွမ်ႇတူၺ်း ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တင်းမူတ်း ယၢမ်းလဵဝ် တေလႆႈႁပ်ႉႁူႉၵႂႃႇၸွမ်းၵၼ်ယဝ်ႉၶႃႈၼေႃႈ။ ၵွပ်ႈၼၼ်လႄႈ ၼႂ်းပိုၼ်ႉတီႈပီႈၼွင်ႉၶဝ် မီးလွင်ႈတၢင်းၸိူင်ႉႁိုဝ်သင် ဢမ်ႇဝႃႈလွင်ႈသင်ၵေႃႈယဝ်ႉ ၵေႃႈပွင်ႇလႅင်းမႃးပၼ် တၢင်းတွၼ်ႈလၢႆးၵၢၼ်ပႃး ႁဝ်းၶႃႈတေလႆႈလူဢဝ်ဢၢၼ်ႇၵႂႃႇၼႄၵႂႃႇ။ ယဝ်ႉၵေႃႈ ပီႈၼွင်ႉတႆးႁဝ်းၶႃႈ ဢၼ်ယူႇဝႆႉတၢင်ႇတီႈတၢင်ႇတၢင်းၸိူဝ်းၼၼ်ႉ တေလႆႈႁပ်ႉႁူႉၶေႃႈမုၼ်း လွင်ႈၸိူဝ်းၼႆႉၵႂႃႇၸွမ်းၵၼ်ၼႆၶႃႈဢေႃႈ။ ဢေႃႈၶႃႈ။ ဢေႃႈၶႃႈ ယင်းမီးထႅင်ႈ မီးပီႈၼွင်ႉတႆးႁဝ်းၶႃႈ ၶႃႈထၢင်ႇတႄႉ ယူႇဝႆႉတီႈတၢင်းမိူင်းထႆးၶႃႈယဝ်ႉ၊ ၸိုဝ်ႈၾဵတ်ႉပုၵ်ႉၵေႃႈ ယူႇဝႆႉတၢင်းမိူင်းထႆးၶႃႈၼေႃႈ။ မႂ်ႇသုင်ၶႃႈ ၶႂ်ႈမိူဝ်းမိူင်းႁဝ်း ၸွင်ႇလႆႈၶႃႈ 5 ပီၼႆၶႃႈ။ ၼႆႉမူတ်းၶႃႈ။ ဢေႃႈၶႃႈ လုၵ်ႉတၢင်းမိူင်းထႆး မႃးမိူင်းတႆးၶႃႈႁႃႉ ၼႆၶႃႈၼေႃႈ။ ဢေႃႈ ၶႃႈတႄႉ ၶႃႈထၢင်ႇတႄႉ ပဵၼ်ၸိူင်ႉၼၼ်ၼႃႇၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ မီးပၢတ်ႉသပွတ်ႉၼႆၶႃႈၼေႃႈ မီးဝတ်းဝႆႉၼႆတႄႉ ပွၵ်ႈမႃးလႆႈယူႇၼႆၶႃႈ။ ၵေႃႈၵပ်းသိုပ်ႇတီႈလုမ်းၽွင်းတၢင်မိူင်းႁူမ်ႈတုမ် ပၼ်သဵၼ်ႈသၢႆမၢႆၸိုဝ်ႈသဵင်ဝႆႉ ယဝ်ႉၵေႃႈ ၶိုၼ်းပွၵ်ႈမႃးလႆႈယူႇၼႆၶႃႈဢေႃႈ။ သင်ၸိူဝ်ႉဝႃႈ ဢမ်ႇမီးပၢတ်ႉသပွတ်ႉ ဢမ်ႇမီးဝတ်းဝႆႉၼႆတႄႉၵေႃႈ ယဵၼ်ၸႂ်သေ ယူႇဝႆႉၵွၼ်ႇၼႆၶႃႈၼေႃႈ ယွၼ်ႉပိူဝ်ႈပဵၼ်ၽွင်းၶူဝ်ႇဝိတ်ႉ 19 ၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၸွမ်းၼင်ႇတီႈ ဢၼ်ၼႆႉ မူႇၶမ်းႁဝ်းၶႃႈ လၢတ်ႈၵႂႃႇၶႃႈၼေႃႈ။ ၽွင်းၼႆႉၵေႃႈ ယူႇတီႈၸဝ်ႈၼႃႈတီႈ ၽၢႆႇတၢင်းမိူင်းထႆးၶဝ်ၵေႃႈ လႆႈၵုမ်းၵမ်ၼႅၼ်ႈၼႃလီၼႃႇၶႃႈ ၸွမ်းလႅၼ်လိၼ်ၼႆႉ။ ၵူၺ်းၵႃႈဝႃႈ မီးၸဝ်ႈၼႃႈတီႈၶဝ် ထႅမ်ႁႅင်းသိုၵ်းထၢၼ်ႈၼၼ်ႉၵေႃႈ ယင်းတိုၵ်ႉမီးၵူၼ်းဢၼ်လုၵ်ႉတီႈတၢင်းမိူင်းႁူမ်ႈတုမ်သေ လၵ်ႉၶဝ်ႈၵႂႃႇမိူင်းထႆး တိုၵ်ႉမီးယူႇၵေႃႈ မီးၵေႃႈၵႂႃႇ ဢၼ်ၵႂႃႇၵေႃႈ ၵႂႃႇၺႃးၺွပ်းၼၼ်ႉၶႃႈၼေႃႈ။ ၵူၺ်းၵႃႈ ၶႃႈယုမ်ႇယမ်ဝႃႈ သင်ဝႃႈႁဝ်းၵႂႃႇၸွမ်းၶၵ်ႉတွၼ်ႈမၼ်း ဢၼ်တီႈၶႂ်ႈလုၵ်ႉတီႈတၢင်းမိူင်းထႆးသေ ပွၵ်ႈမႃးမိူင်းႁဝ်းၼၼ်ႉတႄႉၵေႃႈ ႁဝ်းၶႃႈလူင်းသဵၼ်ႈသၢႆမၢႆသေၵေႃႈ တေလႆႈယူႇ တေပွၵ်ႈမႃးလႆႈယူႇ။ ဢေႃႈၶႃႈ ၵူၺ်းၵႃႈဝႃႈ လႆႈၵႂႃႇပၼ်သဵၼ်ႈသၢႆမၢႆဝႆႉ တီႈလုမ်းၽွင်းတၢင် ယူႇတီႈလုမ်းၽွင်းတၢင်ၶဝ် တေၶိုၼ်းထူဝ်းမႃးပၼ် ထူဝ်းပွင်ႇလႅင်းမႃးပၼ်တီႈႁဝ်းဝႃႈ ထိုင်ၶၵ်ႉတွၼ်ႈတႃႇႁဝ်းတေလႆႈမိူဝ်းယဝ်ႉၶႃႈၼေႃႈ။ ယဝ်ႉၵေႃႈ ၶႃႈ ငဝ်းလၢႆးၸွမ်းလႅၼ်လိၼ်ၼႆႉ ၸွင်ႇမၼ်းၶဝ်ႈဢွၵ်ႇလႆႈငၢႆႈယူႇႁႃႉ ၸဵမ်ၸိူဝ်းၼႆႉတႄႉၵေႃႈ ယူႇတီႈလုမ်းၽွင်းတၢင်တေၶိုၼ်းထူဝ်းမႃးပွင်ႇလႅင်းပၼ်ၶႃႈဢေႃႈ။ ၵူၺ်းၵႃႈ မိူၼ်ၸိူင်ႉၼင်ႇဝႃႈၼၼ်ႉၶႃႈ ပေႃးဝႃႈပဵၼ်လႆႈ ႁႂ်ႈယူႇယဵၼ်ၵႂႃႇၵွၼ်ႇၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈ ပေႃးဝႃႈမီးလွင်ႈၶိုပ်ႈၼႃႈၸိူင်ႉႁိုဝ် တေၶိုၼ်းမႃးတေႃႇတႆႇၶႆႈၼႄၵၼ်ၶႃႈ။ ႁဝ်းၶႃႈၵႂႃႇတူၺ်း ၵဵဝ်ႇလူၺ်ႈလွင်ႈ ၸုမ်းသိုၵ်းဢူၺ်းလီ သၢမ်ၸုမ်းၶႃႈၼေႃႈ။ ဢၼ်ႁဝ်းၶႃႈလႆႈႁၼ်ၵၼ်မႃးတႃႇသေႇဝႃႈ ယၢမ်ႈလႆႈႁူမ်ႈမိုဝ်းၵၼ် ႁူမ်ႈၵၼ်သေၵေႃႈ ဢွၵ်ႇလိၵ်ႈပိုၼ်ၽၢဝ်ႇၵိုတ်းတိုၵ်းၼၼ်ႉၼႆၶႃႈဢေႃႈ။ မိူဝ်ႈဝႃးဝၼ်းထီႉ 1 တေႃႇပေႃးထိုင် ၼႂ်းၶၢဝ်းတၢင်း 70 ဝၼ်းၶႃႈၼေႃႈ၊ တေႃႇပေႃးထိုင်ဝၼ်းထီႉ 9 လိူၼ်ၼူဝ်ႇဝႅမ်ႇပႃႇ ပီ 2020 ၼႆႉ 2 လိူၼ်ထူၼ်ႈပၢႆၶႃႈၼေႃႈ။ ဢေႃႈၶႃႈ 2 လိူၼ်ပၢႆ ၶၢဝ်းတၢင်း 70 ဝၼ်းၼႆႉ ၶိုၼ်းသိုပ်ႇႁူမ်ႈၵၼ် ပိုၼ်ၽၢဝ်ႇၵိုတ်းတိုၵ်းၽၢႆႇလဵဝ်ထႅင်ႈၼႆၶႃႈဢေႃႈ။ ဢေႃႈၶႃႈ သိုၵ်းမၢၼ်ႈၵေႃႈ ပိုၼ်ၽၢဝ်ႇၵိုတ်းတိုၵ်းၽၢႆႇလဵဝ်ယူႇ။ ယဝ်ႉၵေႃႈ ၸုမ်းဢူၺ်းလီ သိုၵ်းပွတ်းႁွင်ႇၵေႃႈ သၢမ်ၸုမ်းၼႆႉၵေႃႈ ပိုၼ်ၽၢဝ်ႇၵိုတ်းတိုၵ်းၽၢႆႇလဵဝ်မႃးယူႇတႃႇသေႇ။ ၵူၺ်းၵႃႈဝႃႈ ပဵၼ်ပၢင်တိုၵ်းၵၼ်မႃးယူႇတႃႇသေႇ။ ၵမ်ႈပႃႈၼမ်တႄႉ တီႈမိူင်းရၶႅင်ႇၼႆၶႃႈၼေႃႈ။ ဢေႃႈၶႃႈ ၸႂ်ႈယဝ်ႉၶႃႈ။ တီႈမိူင်းတႆးပွတ်းႁွင်ႇၵေႃႈ ပဵၼ်မိူၼ်ၵၼ်ၶႃႈ။ ဢေႃႈၶႃႈ ဢေႃႈၶႃႈ လုၵ်ႈၸုမ်းဢူၺ်းလီ သိုၵ်းပွတ်းႁွင်ႇၶႃႈၼေႃႈ MNDAA ၵေႃႈ တေပဵၼ်တပ်ႉသိုၵ်းၵူဝ်းၵၢင်ႉၶႃႈၼေႃႈ။ ယဝ်ႉၵေႃႈ AA သမ်ႉပဵၼ်သိုၵ်းရၶႅင်ႇ၊ TNLA သမ်ႉပဵၼ်တပ်ႉသိုၵ်းပီႈၼွင်ႉတဢၢင်းၶႃႈၼေႃႈ။ ၸုမ်းသိုၵ်း သၢမ်ၸုမ်းၼႆႉၶႃႈ သိုပ်ႇပိုၼ်ၽၢဝ်ႇၵိုတ်းတိုၵ်းၽၢႆႇလဵဝ် တေႃႇပေႃးထိုင်ပၢင်လိူၵ်ႈတင်ႈ ၼႂ်းမိူင်းႁူမ်ႈတုမ် ပီ 2020 ၼႆႉယဝ်ႉၼႆၶႃႈ။ ပၢင်လိူၵ်ႈတင်ႈၵူႈလွင်ႈလွင်ႈ ၼႂ်းပီ 2020 ဢၼ်တေၸတ်းႁဵတ်း ၼႂ်းဝၼ်းထီႉ 8 လိူၼ်ထူၼ်ႈ 11 ၼၼ်ႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၸုမ်းဢူၺ်းလီ သိုၵ်းပွတ်းႁွင်ႇ သၢမ်ၸုမ်း ဢၼ်လႆႈႁူမ်ႈမိုဝ်းၵၼ် ပိုၼ်ၽၢဝ်ႇၵိုတ်းတိုၵ်းၽၢႆႇလဵဝ် မိူဝ်ႈဝၼ်းထီႉ 1 လိူၼ်ၸၼ်ႇဝႃႇရီႇ ပီ 2020 ၼႆႉၶႃႈၼေႃႈ။ တေႃႇပေႃးထိုင်ဝၼ်းထီႉ 31 လိူၼ်ဢေႃးၵၢတ်ႉ ပီ 2021 ၵေႃႈ မိူဝ်ႈလိူၼ်ပူၼ်ႉမႃး ဢၼ်ပူၼ်ႉမႃး မိူဝ်ႈသိုၼ်းၼၼ်ႉ မူတ်းသဵင်ႈဢႃႇယုၵႂႃႇယဝ်ႉသေ မိူဝ်ႈလဵဝ် တေၶိုၼ်းသိုပ်ႇတေႃႇဢႃႇယုထႅင်ႈ တႄႇၸဵမ်မိူဝ်ႈဝၼ်းထီႉ 1 ၵေႃႈ မိူဝ်ႈဝႃး တေႃႇပေႃးထိုင်ဝၼ်းထီႉ 9 လိူၼ်ၼူဝ်ႇဝႅမ်ႇပႃႇ ပီ 2020 ၵေႃႈ လိူၼ်ထူၼ်ႈ 11 တေႃႇပေႃးထိုင် ၼႂ်းဝၢႆးသေ ပၢင်လိူၵ်ႈတင်ႈယဝ်ႉ ပၢင်လိူၵ်ႈတင်ႈ ၼႂ်းဝၼ်းထီႉ 8 ၵေႃႈ ပၢင်ၵိုတ်းတိုၵ်းၼႆႉၵေႃႈ တေႃႇပေႃးထိုင်ဝၼ်းထီႉ 9 ၼၼ်ႉၶႃႈၼႃႇ။ ပွင်ႇဝႃႈ ပေႃးဝႃႈ ပၢင်လိူၵ်ႈတင်ႈ ၼႂ်းဝၼ်းထီႉ 8 ယဝ်ႉတူဝ်ႈၵႂႃႇၼၼ်ႉ ပွင်ႇဝႃႈ ဢၼ်ၶဝ်ၵိုတ်းတိုၵ်းၼႆႉၵေႃႈ ၵိုတ်းတိုၵ်းတေႃႇထိုင်ဝၼ်းထီႉ 9 ဝႆႉၶႃႈ။ ၼႂ်းၶၢဝ်းတၢင်း 70 ဝၼ်းၶႃႈၼေႃႈ။ လိၵ်ႈပိုၼ်ၽၢဝ်ႇ ဢၼ်ၵိုတ်းတိုၵ်းၽၢႆႇလဵဝ် ဢၼ်ၽၢႆႇၸုမ်းဢူၺ်းလီ သိုၵ်းပွတ်းႁွင်ႇၶဝ်ၼႆႉၶႃႈၼေႃႈ ၵေႃႈလႆႈတႄႇမႃး ၸဵမ်မိူဝ်ႈၼႂ်းပီ 2019 ပုၼ်ႉၼၼ်ႉၵေႃႈၶႃႈဢေႃႈ။ ၸဵမ်မိူဝ်ႈဝၼ်းထီႉ 9 လိူၼ်တီႇသႅမ်ႇပႃႇ တေႃႇ ယဝ်ႉၵေႃႈ ႁိုင်မႃး ၶႂၢမ်းဢၼ်ဢိတ်းၶႃႈၼေႃႈ လိူၼ်သႅပ်ႇထႅမ်ႇပႃႇၶႃႈ တေႃႇပေႃးထိုင်ဝၼ်းထီႉ 8 လိူၼ်ဢွၵ်ႇထူဝ်ႇပႃႇ ပီ 2019 ယဝ်ႉၵေႃႈ ဝၼ်းထီႉ 20 လိူၼ်သႅပ်ႇထႅမ်ႇပႃႇ ထိုင် 31 တီႇသႅမ်ႇပႃႇ ပီ 2019 ယဝ်ႉၵေႃႈ ၶိုၼ်းမႃးထႅင်ႈ ဝၼ်းထီႉ 1 လိူၼ်ၸၼ်ႇဝႃႇရီႇ ပီ 2020 ထိုင်ဝၼ်းထီႉ 29 လိူၼ်ၾႅပ်ႇဝႃႇရီႇ ပီ 2020 ယဝ်ႉၵေႃႈ ဝၼ်းထီႉ 1 လိူၼ်မၢတ်ႉၶျ် ၶိုၼ်းသိုပ်ႇထႅင်ႈၶႃႈ ထိုင် 25 လိူၼ်မၢတ်ႉၶျ်ၶႃႈၼေႃႈ။ ဢၼ်ၼႆႉၵေႃႈ ၼႂ်းပီ 2020 ဝၢႆးၼၼ်ႉၵေႃႈ ၶိုၼ်းသိုပ်ႇပိုၼ်ၽၢဝ်ႇထႅင်ႈ ၵိုတ်းတိုၵ်းထႅင်ႈ ဝၼ်းထီႉ 3 လိူၼ်မေႇ တေႃႇဝႃႈထိုင်ဝၼ်းထီႉ 31 လိူၼ်မေႇၶႃႈဢေႃႈ။ ဝၢႆးၼၼ်ႉသမ်ႉ ၶိုၼ်းသိုပ်ႇပိုၼ်ၽၢဝ်ႇထႅင်ႈ ဝၼ်းထီႉ 1 လိူၼ်ၸုၼ်ႇ တေႃႇဝႃႈထိုင်ဝၼ်းထီႉ 31 လိူၼ်ဢေႃးၵၢတ်ႉ ဢၼ်ယဝ်ႉၵႂႃႇမိူဝ်ႈသိုၼ်းၼၼ်ႉ ယဝ်ႉၵေႃႈ ၶိုၼ်းသိုပ်ႇပိုၼ်ၽၢဝ်ႇမိူဝ်ႈဝႃး တေႃႇဝႃႈထိုင်ဝၼ်းထီႉ 9 လိူၼ်ၼူဝ်ႇဝႅမ်ႇပႃႇ ပီ 2020 ၼႂ်းလိူၼ်ထူၼ်ႈ 11 ဝၢႆးသေပၢင်လိူၵ်ႈတင်ႈယဝ်ႉၵႂႃႇ 1 ဝၼ်းၼၼ်ႉၼႆၶႃႈဢေႃႈ။ ႁူမ်ႈတင်းမူတ်းၵေႃႈ မီးၵႂႃႇၸဵတ်းပွၵ်ႈၶႃႈ ဢၼ်ႁူမ်ႈၵၼ်သေ ပိုၼ်ၽၢဝ်ႇၼႆႉၶႃႈၼေႃႈ ပိုၼ်ၽၢဝ်ႇၵိုတ်းတိုၵ်းၼႆႉ မီးၵႂႃႇၸဵတ်းပွၵ်ႈၶႃႈ။ ပႃးပွၵ်ႈၵမ်းၼႆႉၶႃႈၼေႃႈ ၸဵတ်းပွၵ်ႈၼႆႉ လႄႈ ပေႃးဝႃႈထိုင်မႃးဝၼ်းထီႉ 8 လိူၼ်ၼူဝ်ႇဝႅမ်ႇပႃႇ သမ်ႉတေပဵၼ်ပၢင်လိူၵ်ႈတင်ႈၼႂ်းမိူင်းႁူမ်ႈတုမ်ပတ်းပိုၼ်ႉၼႆသေ ၼင်ႇႁိုဝ်ပေႃးတေပဵၼ်လွင်ႈၵမ်ႉၸွႆႈၽွင်းပၢင်လိူၵ်ႈတင်ႈပီ 2020 ၼႆလႄႈ ၸင်ႇလႆႈပိုၼ်ၽၢဝ်ႇၵိုတ်းတိုၵ်းထႅင်ႈဝႃႈၼႆၶႃႈဢေႃႈ။ တၢင်းၽၢႆႇသိုၵ်းမၢၼ်ႈၵေႃႈ ပိုၼ်ၽၢဝ်ႇၵိုတ်းတိုၵ်းၽၢႆႇလဵဝ်ၶႃႈၼေႃႈ။ ဝၼ်းထီႉ တႄႇၸဵမ်ဝၼ်းထီႉ 1 ၶႃႈ လိူၼ်သႅပ်ႇထႅမ်ႇပႃႇ ပီ 2020 ထိုင်ဝၼ်းထီႉ 30 ၼႂ်းၶၢဝ်းတၢင်းလိူၼ်ၼႆႉၼင်ႇၵဝ်ႇၶႃႈၼေႃႈ။ ဢၼ်ၼႆႉၵေႃႈ ၶၢဝ်းတၢင်း 1 လိူၼ်သေတႃႉၵေႃႈ ဢွင်ႈတီႈဢၼ်မီးၸုမ်းၵေႃႇၵၢၼ်ႁၢႆႉၼၼ်ႉတႄႉ ဢမ်ႇၵိုတ်းတိုၵ်း ဢမ်ႇၵိုတ်းလွင်ႈတူင်ႉၼိုင်ၵၢၼ်သိုၵ်းသင်ၼႆၶႃႈဢေႃႈ။ ပွင်ႇဝႃႈ ပေႃးဝႃႈၽၢႆႇသိုၵ်းမၢၼ်ႈဝႃႈၼႆၼႆႉ တီႈတၢင်းမိူင်းတႆးႁဝ်းၶႃႈၼႆႉ ဢမ်ႇမီးၸုမ်းၵေႃႇၵၢၼ်ႁၢႆႉၶႃႈၼႃႇ။ ၵူၺ်းၵႃႈဝႃႈ တိုၵ်ႉႁၼ်လႆႈတူင်ႉၼိုင်ၵၢၼ်သိုၵ်းၶဝ်ႈမႃးယူႇၵူႈဝၼ်းဝၼ်းၼႆၶႃႈ။ မိူဝ်ႈပူၼ်ႉမႃး သိုၵ်းမၢၼ်ႈၵေႃႈ ပိုၼ်ၽၢဝ်ႇၵိုတ်းတိုၵ်းၽၢႆႇလဵဝ်လႄႈ လုၵ်ႈၸုမ်းဢူၺ်းလီသိုၵ်းပွတ်းႁွင်ႇသၢမ်ၸုမ်းၵေႃႈ လႆႈပိုၼ်ၽၢဝ်ႇၵိုတ်းတိုၵ်းၽၢႆႇလဵဝ်မိူၼ်ၵၼ်သေတႃႉ ၼႂ်းမိူင်းတႆး ယဝ်ႉၵေႃႈ ၼႂ်းမိူင်းရၶႅင်ႇၸိူဝ်းၼႆႉ တိုၵ်ႉလႆႈႁၼ်ပဵၼ်ပၢင်တိုၵ်းၵၼ် ၶိုၵ်ႉၶိုၵ်ႉယႂ်ႇယႂ်ႇယူႇ လႆႈႁၼ်ၸိူင်ႉၼင်ႇၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပိုၼ်ၽၢဝ်ႇၵိုတ်းတိုၵ်းတႄႉၵေႃႈလီယူႇ ၵူၺ်းၵႃႈဝႃႈ သင်ၸိူဝ်ႉဝႃႈ ဢမ်ႇၵိုတ်းတိုၵ်းၵၼ်တႄႉ ၸွမ်းၼင်ႇပိုၼ်ၽၢဝ်ႇၼၼ်ႉတႄႉၵေႃႈ ဢမ်ႇပေႃးလီၼႆၶႃႈၼေႃႈ။ ဢေႃႈၶႃႈ ၸႂ်ႈယဝ်ႉၶႃႈ။ ဢၼ်ၼႆႉၵေႃႈ မိူဝ်ႈဢွၼ်တၢင်းၵေႃႈ ယၢမ်ႈပိုၼ်ၽၢဝ်ႇမႃးယူႇ ၵူၺ်းၵႃႈ ဢမ်ႇပေႃးမီးၵူၼ်းမိူင်းၶဝ် ယုမ်ႇၸႂ်လႆႈၵႃႈႁိုဝ် ပဵၼ်ဢၼ်သိုၵ်းမၢၼ်ႈၶဝ် ပိုၼ်ၽၢဝ်ႇၵိုတ်းတိုၵ်းၼၼ်ႉၵေႃႈ ပဵၼ်ပုၼ်ႈတႃႇ လွၵ်ႇတႃၵူၼ်းၼွၵ်ႈမိူင်းၶဝ်ၵူၺ်း။ ၸႂ်ႈယဝ်ႉၶႃႈ။ ဢၼ်ၼႆႉၵေႃႈ ၵူႈၽၢႆႇၽၢႆႇၶႃႈၼေႃႈ ဢွၼ်ၵၼ်ထတ်းသၢင်ၸိူင်ႉၼၼ်ၼႆၶႃႈ။ ပွၵ်ႈၼႆႉတႄႉၵေႃႈ တေပဵၼ်ႁိုဝ် ဢၼ်ဝႃႈၼၼ်ႉတႄႉၵေႃႈ ပႂ်ႉတူၺ်းၵႂႃႇၸွမ်းၵၼ်ထႅင်ႈ ၸွင်ႇတေယႃႉၵဝ်းပၢင်လိူၵ်ႈတင်ႈယူႇႁိုဝ် ဢၼ်ဝႃႈၼၼ်ႉၼႆၶႃႈ။ ဢေႃႈၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်းၶၢဝ်ႇငၢဝ်းထႅင်ႈဢၼ်ၼိုင်ႈၶႃႈ။ ဢၼ်ၼႆႉၵေႃႈ လၢၵ်ႇလၢႆးဝႆႉယူႇမိူၼ်ၵၼ်ၶႃႈ။ ဢေႃႈ ႁူဝ်ၼပ်ႉၵူၼ်းၸၢႆးတီႈၼႂ်းမိူင်းႁူမ်ႈတုမ် ယွမ်းလူင်းၵႂႃႇၼႆၶႃႈ။ ဢၼ်ၼႆႉ ၽၢႆႇလဝၵၶဝ်ၶႃႈ ဢေႃႈ လႆႈႁဵတ်းပၢင်သပ်းၸႅင်ႈၶၢဝ်ႇသေ လႆႈလၢတ်ႈၵႂႃႇၸိူင်ႉၼႆၶႃႈ။ ၵေႃႈယူႇတၢင်ႇမိူင်းၼမ် လႆႈၸႂ်ၶႃႈယဝ်ႉ ယိင်းမူႇၶႃႈ။ ဢမ်ႇႁူႉၶႃႈ ၼႆႉၵေႃႈ ႁၢႆၵႂႃႇတၢင်းလႂ် ဢမ်ႇႁူႉၶႃႈၼေႃႈ။ ႁူဝ်ၼပ်ႉၵူၼ်းၸၢႆးတီႈၼႂ်းမိူင်းႁဝ်းၶႃႈ ယွမ်းလူင်းၵႂႃႇၼႆၶႃႈ။ ဢေႃႈၶႃႈ။ ၸွမ်းၼင်ႇႁွင်ႈၵၢၼ်လဝၵ ၼႂ်းမိူင်းႁူမ်ႈတုမ်ၶႃႈဢေႃႈ။ ယွၼ်ႉပိူဝ်ႈၶဝ်လႆႈလူင်းၵဵပ်းၶေႃႈမုၼ်း သၢႆမၢႆၵူၼ်းမိူင်းၶႃႈ။ ဢေႃႈၶႃႈ။ လူင်းၵဵပ်းသၢႆမၢႆၵူၼ်းမိူင်း လၢႆလၢႆပိုၼ်ႉတီႈၶႃႈၼေႃႈ။ ၵူၺ်းၵႃႈ ဢမ်ႇတူဝ်ႈတၢင်းမိူင်းႁူမ်ႈတုမ်ၼင်ႇၵဝ်ႇ ယွၼ်ႉပိူဝ်ႈမၢင်ပိုၼ်ႉတီႈ မၼ်းဢမ်ႇမီးလွင်ႈလွတ်ႈၽေး ဢမ်ႇမီးလွင်ႈႁူမ်ႇလူမ်ႈၼႆၶႃႈ။ လႆႈလူင်းၵဵပ်းသၢႆမၢႆၵူၼ်းမိူင်းယဝ်ႉသေ ဢွၵ်ႇၶေႃႈပိုၼ်ၽၢဝ်ႇဝႆႉၶႃႈ။ လႆႈႁၼ်ဝႃႈ ႁူဝ်ၼပ်ႉၵူၼ်းၸၢႆးတီႈၼႂ်းမိူင်းႁူမ်ႈတုမ် ယွမ်းလူင်းမႃးလိူဝ်ၵဝ်ႇ ပေႃးဝႃႈမႃးတႅၵ်ႈၼိူင်းၵၼ်တူၺ်း မိူဝ်ႈပူၼ်ႉမႃးၼၼ်ႉၼႆၶႃႈ။ မိူဝ်ႈဝၼ်းထီႉ 31 လိူၼ်ထူၼ်ႈ 8 ၼႂ်းဝၼ်းလိူၼ် 9 မႂ်ႇ 13 ၶမ်ႈၼၼ်ႉၶႃႈဢေႃႈ ႁွင်ႈၵၢၼ်လဝၵ မိူင်းႁူမ်ႈတုမ်ၶႃႈ လူင်းၵဵပ်းသၢႆမၢႆၵူၼ်းမိူင်း တူဝ်ႈတၢင်းမိူင်းႁူမ်ႈတုမ်ၼႆၶႃႈ ၼႂ်းပီ 2019 မိူဝ်ႈပီၵၢႆၶႃႈၼေႃႈ။ မိူဝ်ႈပီၵၢႆၼၼ်ႉ လူင်းၵဵပ်းဝႆႉတင်းပီသေၵေႃႈ ပီၼႆႉသမ်ႉ မႃးဢွၵ်ႇၶေႃႈပိုၼ်ၽၢဝ်ႇ ဢေႃႈၶႃႈ ၶိုၼ်းမႃးႁုပ်ႈႁုပ်ႈသေၵေႃႈ ဢွၵ်ႇၶေႃႈပိုၼ်ၽၢဝ်ႇၶႃႈ။ လႄႈ ဢၼ်လႆႈလူင်းၵဵပ်းသၢႆမၢႆဝႆႉၼၼ်ႉ ၼႂ်းပီ 2019 ၼၼ်ႉၶႃႈ လႆႈလူင်းၵဵပ်းဝႆႉ ဢွင်ႈတီႈ 4000 ၼႆၶႃႈဢေႃႈ။ မုင်ႉႁေႃႁိူၼ်း ဢၼ်လႆႈၵဵပ်းမႃးၼႆႉၶႃႈ မီး 130,000 လင်ႁိူၼ်းၼႆၶႃႈ။ ႁူဝ်ၼပ်ႉၵူၼ်းမိူင်း 500,000 ပၢႆၼႆၶႃႈဢေႃႈ။ ယဝ်ႉၵေႃႈ ၼိုင်ႈႁိူၼ်းၼိုင်ႈၵေႃႉၼႆႉ ထၢမ်ၶေႃႈထၢမ် ၼိုင်ႈၵေႃႉလႂ် 110 ၶေႃႈၼႆၶႃႈ။ ဢူဝ်ႈ ထၢမ်ၶေႃႈထၢမ်ၶႃႈၼေႃႈ။ ဢေႃႈၶႃႈ ၼႆၶႃႈ။ ၶေႃႈထၢမ်ၸိူဝ်းၼၼ်ႉ ပဵၼ်ၶေႃႈထၢမ်လွင်ႈဢီႈသင်ၼႆ ပဵၼ်လွင်ႈႁူဝ်ၼပ်ႉၵူၼ်းၼႂ်းၼႃႈႁိူၼ်းႁဝ်း ယဝ်ႉၵေႃႈ ပၢႆးမၢၵ်ႈမီးၼႂ်းၼႃႈႁိူၼ်းႁဝ်း ပဵၼ်ဝႆႉၸိူင်ႉႁိုဝ် ၸွင်ႇမီးလွင်ႈလီၶိုၼ်ႈမႃးႁႃႉ မိူဝ်ႈဢွၼ်တၢင်းပဵၼ်ၸိူင်ႉႁိုဝ် မိူဝ်ႈလဵဝ်ၸႂ်ႉတိုဝ်းၸိူင်ႉႁိုဝ် ၸိူင်ႉၼႆၼႆၶႃႈၼေႃႈ။ ႁူမ်ႈဝႃႈထႅင်ႈ ပၢႆးပိင်ႇၺႃႇၸိူဝ်းၼႆႉၼႆၶႃႈ။ ထၢမ်ၶေႃႈထၢမ်ပၢၵ်ႇပၢႆသေ ယဝ်ႉၵေႃႈ ၵဵပ်းဢဝ်ၶေႃႈမုၼ်းဢၼ်ၸိူဝ်းၼႆႉမႃးၼႆၶႃႈ။ ၸွမ်းၼင်ႇၶေႃႈမုၼ်းၵူၼ်းမိူင်း ဢၼ်လႆႈၵဵပ်းဝႆႉ မိူဝ်ႈၼႂ်းပီ 1983 မိူဝ်ႈပူၼ်ႉမႃးလၢႆပီပူၼ်ႉၶႃႈ။ ဢေႃႈၶႃႈ မိူဝ်ႈၼၼ်ႉၶႃႈ တီႈၼႂ်းမိူင်းႁူမ်ႈတုမ်ၶႃႈ တီႈၼႂ်းမိူင်းႁူမ်ႈတုမ်ၼႆႉ ပေႃးဝႃႈမႃးတႅၵ်ႈၼိူင်းၵၼ်ၶႃႈၼေႃႈ ၽူႈယိင်းတင်းၽူႈၸၢႆးၼႆၶႃႈ ႁူဝ်ၼပ်ႉၼၢင်းယိင်း 100 ၵေႃႉၼႆႉၶႃႈ မိူဝ်ႈၼႂ်းပီ 1983 ၼၼ်ႉၶႃႈၼေႃႈ ႁူဝ်ၼပ်ႉၼၢင်းယိင်း 100 ၵေႃႉၼႆႉ မီးႁူဝ်ၼပ်ႉၽူႈၸၢႆး 98 ၵေႃႉၼႆၶႃႈ။ တေယွမ်းလိူဝ်သေ ၽူႈယိင်းသွင်ၵေႃႉ သွင်ၵေႃႉၵူၺ်း ၼႂ်းပီ 1983 ၼႆၶႃႈ။ ဢေႃႈၶႃႈ ထိုင်မႃးၼႂ်းပီ 2014 ၼႆၶႃႈ ပေႃးဝႃႈႁူဝ်ၼပ်ႉၼၢင်းယိင်းမီး 100 ၵေႃႉ ၽူႈၸၢႆးၼႆႉမီး 93 ၵေႃႉၵူၺ်းဢေႃႈၼႆၶႃႈ။ ယွမ်းၵႂႃႇထႅင်ႈႁႃႈၵေႃႉ ႁႃႈၵေႃႉ ဢေႃႈၶႃႈ။ ၼႆႉ ဢၼ်ၼႆႉ ၼႂ်းပီ 2014 ၶႃႈၼေႃႈ။ ဢေႃႈၶႃႈ ထိုင်မႃးၼႂ်းပီ 2019 မိူဝ်ႈပီၵၢႆ ၽိူဝ်ႇဝႃႈၵႂႃႇၵဵပ်းတူၺ်းသၢႆမၢႆဢဝ်ၼႆ ႁူဝ်ၼပ်ႉၼၢင်းယိင်း 100 ၵေႃႉၼႆႉၶႃႈ မီးႁူဝ်ၼပ်ႉၽူႈၸၢႆး 88 ၵေႃႉၵူၺ်းဢေႃႈၼႆၶႃႈဢေႃႈ။ ယွမ်းလူင်းၵႂႃႇတီႈတီႈၶႃႈၼေႃႈ။ ယွမ်းလူင်းၵႂႃႇထႅင်ႈ ၼိုင်ႈပွၵ်ႈ ၼိုင်ႈပွၵ်ႈၼႆႉ ယွမ်းလူင်းၵႂႃႇ ႁႃႈၵေႃႉ ႁႃႈၵေႃႉ မိူဝ်ႈလဵဝ်မီးၵႂႃႇ ပေႃးဝႃႈၼၢင်းယိင်း 100 ၵေႃႉ မီးၽူႈၸၢႆးၼႆႉ 88 ၵေႃႉၵူၺ်းဢေႃႈၼႆၶႃႈဢေႃႈ။ ဢေႃႈၶႃႈ ၶႃႈဝူၼ်ႉဝႃႈ ၼႂ်းပီ 2020 ၼႆႉ ပေႃးဝႃႈလူင်းထႅင်ႈတႄႉ ယွမ်းထႅင်ႈၶႃႈၼၼ်ႉၼႆႉ။ ဢေႃႈၶႃႈ ယဝ်ႉၵေႃႈ ပေႃးဝႃႈထႅင်ႈ 2024 ၶႃႈၼေႃႈ တေလူင်းၵဵပ်းသၢႆမၢႆထႅင်ႈၵမ်းၼိုင်ႈၶႃႈဢေႃႈ။ ဢေႃႈၶႃႈ။ ၵမ်းၼၼ်ႉမႃး တေယွမ်းၵႂႃႇႁႃႉ တေတိူဝ်းၶိုၼ်ႈမႃးႁႃႉ ဢၼ်ဝႃႈၼၼ်ႉတႄႉၵေႃႈ ပႂ်ႉတူၺ်းထႅင်ႈၼႆၶႃႈၼေႃႈ။ ဢေႃႈၶႃႈ။ ဢေႃႈၶႃႈ ၵဵဝ်ႇလူၺ်ႈလွင်ႈႁူဝ်ၼပ်ႉၵူၼ်းၸၢႆး ၼႂ်းမိူင်းႁူမ်ႈတုမ် ယွမ်းလူင်းၵႂႃႇၼႆႉၶႃႈ တွၵ်ႇတႃႇ ၶႅင်ႇၶႅင်ႇၸူဝ်းၶႃႈဢေႃႈ ၽူႈၵုမ်းၸီႉသင်ႇ ႁွင်ႈၵၢၼ်လဝၵ ၽၢႆႇၵူတ်ႇထတ်းၵူၼ်းမိူင်း လၢတ်ႈဝႃႈ လွင်ႈဢၼ်ႁူဝ်ၼပ်ႉၵူၼ်းၸၢႆး တီႈၼႂ်းမိူင်းႁူမ်ႈတုမ် ယွမ်းလူင်းၵႂႃႇၼႆႉၼႆၶႃႈ မီးယူႇသွင်ဢၼ်ၼႆၶႃႈဢေႃႈ။ ၶေႃႈမၼ်းတႄႉ မီးယူႇသွင်ၶေႃႈၶႃႈ။ တေပဵၼ်ယွၼ်ႉပိူဝ်ႈ ဢမ်ႇလႆႈၵဵပ်းသၢႆမၢႆ ဢွင်ႈတီႈသႃႇသၼႃႇ၊ ယွၼ်ႉပိူဝ်ႈဝႃႈ ဢွင်ႈတီႈသႃႇသၼႃႇ ဢမ်ႇဝႃႈ သႃႇသၼႃႇပုတ်ႉထ ႁိုဝ် သႃႇသၼႃႇဢိတ်ႉသလၢမ်ႇ ႁိုဝ် ၸိူဝ်းၼႆႉၼႆၶႃႈၼေႃႈ။ ဢေႃႈၶႃႈ။ ၵမ်ႈပႃႈၼမ် တေပဵၼ်ၽူႈၸၢႆး။ ဢေႃႈၶႃႈ။ ဢွင်ႈတီႈၸိူဝ်းၼႆႉသမ်ႉ ဢမ်ႇလႆႈလူင်းၵဵပ်းဝႆႉၼႆၶႃႈ။ ထႅင်ႈဢၼ်ၼိုင်ႈၶႃႈ ဢၼ်ၸၢင်ႈတေပဵၼ်လႆႈၼႆႉ ယွၼ်ႉပိူဝ်ႈဢမ်ႇလႆႈလူင်းၵဵပ်းသၢႆမၢႆ ၼႂ်းတပ်ႉသိုၵ်းၼႆၶႃႈ။ ၼႂ်းတပ်ႉသိုၵ်း ဢမ်ႇပဵၼ်တပ်ႉႁူမ်ႇလူမ်ႈၸိူဝ်းၼၼ်ႉၵေႃႈ ဢမ်ႇလႆႈလူင်းၵဵပ်းပႃးၼႆၶႃႈ။ ယွၼ်ႉပိူဝ်ႈလွင်ႈတၢင်းၸိူဝ်းၼႆႉသေ ႁူဝ်ၼပ်ႉၵူၼ်းၸၢႆး ၼႂ်းမိူင်းႁူမ်ႈတုမ် တေဢမ်ႇပႃးမႃးၵေႃႈ ၸၢင်ႈတေပဵၼ်လႆႈယူႇၼႆၶႃႈ။ ထႅင်ႈလွင်ႈတၢင်းဢၼ်ၼိုင်ႈၶႃႈ တေပဵၼ်ယွၼ်ႉပိူဝ်ႈ ၽူႈၸၢႆးၼႂ်းမိူင်းၶႃႈ ဢွၵ်ႇၵႂႃႇႁႃႁဵတ်းၵၢၼ်ၼွၵ်ႈမိူင်း၊ ယွၼ်ႉပိူဝ်ႈဢွၵ်ႇၵႂႃႇၼွၵ်ႈမိူင်းယဝ်ႉၼႆၵေႃႈ သၢႆမၢႆမၼ်း တေတူၵ်းႁၢႆဝႆႉၶႃႈ ၵမ်ႈၽွင်ႈ။ ဢေႃႈၶႃႈ။ ထႅင်ႈဢၼ်ၼိုင်ႈသမ်ႉ ၵမ်ႈၽွင်ႈ လူႉသဵင်ႈတၢႆၵႂႃႇ ဢႃႇယုပွတ်းပွတ်းၵေႃႈ ၸၢင်ႈတေပဵၼ်လႆႈယူႇမိူၼ်ၵၼ်ၼႆၶႃႈ။ ၸႂ်ႈၶႃႈ။ ယွၼ်ႉပိူဝ်ႈၼၼ်လႄႈ ႁူဝ်ၼပ်ႉၵူၼ်းၸၢႆး တီႈၼႂ်းမိူင်းႁဝ်းၶႃႈ ယွမ်းလူင်းၵႂႃႇၼႆၶႃႈဢေႃႈ။ ၸွမ်းၼင်ႇၼႂ်းၶေႃႈပိုၼ်ၽၢဝ်ႇ ဢၼ်ႁွင်ႈၵၢၼ်လဝၵၶဝ် ပိုၼ်ၽၢဝ်ႇဝႆႉၼၼ်ႉၶႃႈ ယင်းပႃးထႅင်ႈလွင်ႈဢၼ်ၼိုင်ႈၶႃႈ။ ဢၼ်ၼႆႉ ပုၼ်ႈတႃႇၼၢင်းယိင်းႁဝ်းၶႃႈ ၵေႃႈလီလႆႈမႆႈၸႂ်ယူႇဢၼ်ၼိုင်ႈၼႆၶႃႈၼေႃႈ။ ၼၢင်းယိင်းဢႃႇယုၼႂ်းၵႄႈ 30 ထိုင် 60 ၼႆၶႃႈ ဢၼ်တႄႇၼႃႈႁိူၼ်းယဝ်ႉၼၼ်ႉၶႃႈ ဢၼ်ပဵၼ်မႄႈမၢႆႈ တိူဝ်းၼမ်ၶိုၼ်ႈမႃးလိူဝ်ၵဝ်ႇ 120% ၼႆၶႃႈဢေႃႈ။ မႄႈမၢႆႈတိူဝ်းၼမ်မႃးလိူဝ်သေၵဝ်ႇ။ ဢေႃႈၶႃႈ။ ယွၼ်ႉပိူဝ်ႈ ပၢင်တိုၵ်းၼမ်လႄႈပဵၼ်ၶႃႈယဝ်ႉ ယိင်းမူႇၶမ်း။ ဢမ်ႇႁူႉၶႃႈၼႃႇ ၼႆတႄႉၶႃႈ။ ဢေႃႈၶႃႈ။ ဢၼ်ၼႆႉတႄႉၵေႃႈ ၵႂႃႇထၢမ်လူၺ်ႈ ၽူႈမီးပုၼ်ႈၽွၼ်း။ ဢေႃႈၶႃႈ။ ဢေႃႈၶႃႈ။ ႁူဝ်ၼပ်ႉမႄႈမၢႆႈၼႆႉ တိူဝ်းၼမ်လိူဝ်မႃးၵႂႃႇ 120% ၼႆၶႃႈ။ ပေႃးဝႃႈမႃးတႅၵ်ႈၼိူင်းၵၼ်လူၺ်ႈ ၼႂ်းပီ 2014 ၼႆၶႃႈ။ ပုၼ်ႈတႃႇၼႂ်းတွၼ်ႈပၢႆးပိင်ႇၺႃႇၶႃႈ ပၢႆးပိင်ႇၺႃႇ မိူဝ်ႈၼႂ်းပီ 2014 ၼၼ်ႉၼႆၶႃႈ ပၢႆးပိင်ႇၺႃႇမိူင်းႁဝ်းၶႃႈ တေလႆႈႁၼ်ၵမ်ႈပႃႈၼမ် တၼ်းလႆႈသွၼ်လိၵ်ႈႁူင်းႁဵၼ်းၸၼ်ႉငဝ်ႈသေ ဢွၵ်ႇၵႂႃႇႁႃႁဵတ်းၵၢၼ် ဢွၵ်ႇၵျွင်းပႅတ်ႈ ဢွၵ်ႇႁူင်းႁဵၼ်းပႅတ်ႈ တၼ်းလႆႈယူႇသီႇတၢၼ်းၶႃႈၼေႃႈ။ ဢေႃႈၶႃႈ။ ၵမ်းၼႆႉ ထိုင်မႃးၼႂ်းပီ 2019 ၶႃႈ တေလႆႈႁၼ်ဝႃႈ ၵမ်ႈပႃႈၼမ် တၼ်းလႆႈသွၼ်လိၵ်ႈၶႃႈၼေႃႈ ႁူင်းႁဵၼ်းၸၼ်ႉၵၢင် ယူႇထိုင်ၸဵတ်းတၢၼ်းပႅတ်ႇတၢၼ်းယူႇသေၵေႃႈ ၸင်ႇလႆႈဢွၵ်ႇႁူင်းႁဵၼ်း ၵႂႃႇႁႃႁဵတ်းၵၢၼ်ၼႆၶႃႈ။ ဢၼ်ၼႆႉ တေလႆႈႁၼ်ဝႃႈ ၼႂ်းတွၼ်ႈပၢႆးပိင်ႇၺႃႇတႄႉ လီၶိုၼ်ႈမႃးလိူဝ်ၵဝ်ႇယူႇ ယွၼ်ႉပိူဝ်ႈဝႃႈ မိူဝ်ႈဢွၼ်တၢင်းၼႆႉ တၼ်းလႆႈယူႇသီႇတၢၼ်းၵူၺ်း၊ မိူဝ်ႈလဵဝ်ၼႆႉ တၼ်းလႆႈယူႇမွၵ်ႈၸဵတ်းတၢၼ်းပႅတ်ႇတၢၼ်း ၸိူဝ်းၼႆႉ ၸင်ႇလႆႈဢွၵ်ႇႁူင်းႁဵၼ်းၼႆၶႃႈ။ ယွၼ်ႉပိူဝ်ႈၼၼ် တၼ်းလႆႈယူႇႁူင်းႁဵၼ်းၵၼ်ၽွင်ႈယူႇၼႆၶႃႈ။ ဢမ်ႇၸႂ်ႈဝႃႈ ဢႃႇယုလဵၵ်ႉလဵၵ်ႉ ႁႂ်ႈၵေႃႈဢွၵ်ႇၵႂႃႇႁႃႁဵတ်းၵၢၼ်ၸိူင်ႉၼၼ်ၼႆၶႃႈ။ မိူဝ်ႈၼႂ်းသၢႆမၢႆၵူၼ်းမိူင်း 2014 ၼၼ်ႉၶႃႈ ႁူဝ်ၼပ်ႉၵူၼ်းၵိူတ်ႇလုၵ်ႈဢွၼ်ႇၶႃႈဢေႃႈ ႁူဝ်ၼပ်ႉဢၼ်ၵူၼ်းဢၼ်ၵိူတ်ႇလုၵ်ႈဢွၼ်ႇၼၼ်ႉ ၼိုင်ႈၵေႃႉၶႃႈ တေမီးသွင်ၵေႃႉထိုင်သၢမ်ၵေႃႉ ပေႃးဝႃႈမႃးႁူမ်ႈၵၼ်တူၺ်းတင်းမူတ်းၶႃႈၼေႃႈ။ ဢေႃႈၶႃႈ။ ၼိုင်ႈၼႃႈႁိူၼ်းၼႆႉ ဢၼ်ၵိူတ်ႇလုၵ်ႈဢွၼ်ႇၼႆႉ သွင်ၵေႃႉထိုင်သၢမ်ၵေႃႉၼႆၶႃႈ။ ထိုင်မႃးၼႂ်းသၢႆမၢႆပီ 2019 ၼႆႉတႄႉ ႁူဝ်ၼပ်ႉၵူၼ်းဢၼ်ၵိူတ်ႇလုၵ်ႈဢွၼ်ႇၼၼ်ႉ ၼိုင်ႈၵေႃႉၼႆႉ တေၵိူတ်ႇလုၵ်ႈသွင်ၵေႃႉယဝ်ႉ ဢမ်ႇၼၼ်ၵေႃႈ သွင်ၵေႃႉလူင်းတႂ်ႈ တေမီးၼိုင်ႈၵေႃႉၵူၺ်းယဝ်ႉ။ သွင်ၵေႃႉၵူၺ်းၼႆၶႃႈၼေႃႈ။ မီးၼိုင်ႈၵေႃႉသွင်ၵေႃႉၵူၺ်းယဝ်ႉၼႆၶႃႈ။ တေဢမ်ႇပေႃးၵိူတ်ႇ တေဢမ်ႇပေႃးဢဝ်လုၵ်ႈဢွၼ်ႇၵၼ်ၼမ်ယဝ်ႉၶႃႈ။ ဢေႃႈၶႃႈ ဢေႃႈၶႃႈ။ တေပဵၼ်ၵႂႃႇၸိူင်ႉၼၼ်။ ယွၼ်ႉပိူဝ်ႈၼၼ်လႄႈ ဢၼ်ၼႆႉၵေႃႈ လီလႆႈဝူၼ်ႉယူႇဢၼ်ၼိုင်ႈၼႆၶႃႈ။ ယွၼ်ႉပိူဝ်ႈဝႃႈ ပေႃးဝႃႈဢမ်ႇမီးလုၵ်ႈဢွၼ်ႇယဝ်ႉၼႆၵေႃႈ ႁူဝ်ၼပ်ႉၵူၼ်းႁဝ်းၶႃႈ တေယိင်ႈၶႅၼ်းယွမ်းလူင်းၵႂႃႇၸိူင်ႉၼႆၼႆၶႃႈဢေႃႈ။ ဢေႃႈၶႃႈ လွင်ႈဢၼ်ၵဵပ်းသၢႆမၢႆၵူၼ်းမိူင်းၸိူင်ႉၼႆၶႃႈၼေႃႈ ပေႃးထိုင်မႃးၼႂ်းပီ 2024 ၼႆၶႃႈ တေလူင်းၵဵပ်းသၢႆမၢႆထႅင်ႈပွၵ်ႈၼိုင်ႈယူႇ။ ၵူၺ်းၵႃႈ ဢၼ်လႆႈၵဵပ်းၵႂႃႇမိူဝ်ႈပီၵၢႆ 2019 ၼႆႉ ယွၼ်ႉပိူဝ်ႈဝႃႈ လူဝ်ႇၶေႃႈမုၼ်းၵူၼ်းမိူင်းၵမ်ႈၽွင်ႈ ၼႂ်းပၢင်လိူၵ်ႈတင်ႈၼႆလႄႈ ၸင်ႇလႆႈလူင်းၵဵပ်းသၢႆမၢႆလူင်ႈၼႃႈဝႆႉဢွၼ်တၢင်းၼႆၶႃႈ။ ဢၼ်လႆႈလူင်းၵဵပ်းၵႂႃႇၼႂ်းပီ 2019 ၼႆႉၶႃႈ ဢမ်ႇၸႂ်ႈဝႃႈလႆႈလူင်းၵဵပ်းၵႂႃႇၵူႈပိုၼ်ႉတီႈၼႆၶႃႈ။ ပိုၼ်ႉတီႈဢုပ်ႉပိူင်ႇၽွင်းငမ်းတူဝ်ၵဝ်ႇ မၢင်တီႈၶႃႈၼေႃႈ ႁူမ်ႈပႃးထႅင်ႈ ယွၼ်ႉပိူဝ်ႈလွင်ႈႁူမ်ႇလူမ်ႈသေ ဢမ်ႇတၼ်းလႆႈလူင်းၵဵပ်းသၢႆမၢႆၸိူဝ်းၼႆႉၵေႃႈ မီးဝႆႉယူႇၼႆၶႃႈ။ ပႅၵ်ႉသမ်ႉဝႃႈ ဢမ်ႇလႆႈလူင်းၵဵပ်းသၢႆမၢႆၵူၼ်းမိူင်း တူဝ်ႈတင်းမိူင်းႁူမ်ႈတုမ် ၸွတ်ႇတူဝ်ႈၵူႈပိုၼ်ႉတီႈလႆႈၼႆသေတႃႉၵေႃႈ ၼႂ်းမိူင်းႁူမ်ႈတုမ်ၼႆႉၶႃႈ ၼႂ်းပီ 2020 ၼႆႉၶႃႈၼေႃႈ ႁူဝ်ၼပ်ႉၵူၼ်းမိူင်းမီးဝႆႉယူႇ 54 လၢၼ်ႉပၢႆၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ႁူဝ်ၼပ်ႉၵူၼ်း တီႈၼႂ်းမိူင်းႁူမ်ႈတုမ် ႁူဝ်ၼပ်ႉၵူၼ်းၸၢႆး ယွမ်းလူင်းၵႂႃႇယဝ်ႉ။ ၵူၺ်းၵႃႈဝႃႈ ၼႂ်းမိူင်းႁူမ်ႈတုမ်ယွမ်းတႄႉ ၶႃႈတႄႉၶႂ်ႈယွၼ်းသူးဝႃႈ ယႃႇႁႂ်ႈၼႂ်းမိူင်းတႆးႁဝ်းၶႃႈလႆႈယွမ်းၸိူင်ႉၼၼ်ၶႃႈၼေႃႈ။ ဝႃႈႁူဝ်ၼပ်ႉၵူၼ်းယိင်းႁႃႉ ၵူၼ်းၸၢႆးၵေႃႈယဝ်ႉ ၸိူဝ်းဢၼ်တႄႇၼႃႈႁိူၼ်းယဝ်ႉၵေႃႈ ၶႂ်ႈႁႂ်ႈမီးလုၵ်ႈလၢင်းပၼ်ၼမ်ၼမ် ၼင်ႇႁိုဝ် ႁူဝ်ၼပ်ႉၵူၼ်းတႆးႁဝ်းၶႃႈတေၼမ်မႃး။ မိူဝ်ႈဢွၼ်တၢင်းတႄႉၵေႃႈ ယၢမ်ႈလႆႈႁၼ် ယၢမ်ႈလႆႈငိၼ်းယူႇၼၼ်ႉၶႃႈၼေႃႈ။ တီႈၸရေးၵေႃႇမိူင်း ၸဝ်ႈၸရေးၵေႃႇမိူင်းႁဝ်းၶႃႈၵေႃႈ ယၢမ်ႈႁေႃး မိူဝ်ႈဢွၼ်တၢင်းၼႆႉ တေလႆႈဝႃႈႁိုဝ်ၶႃႈလႃႇ ၵူႈၼႃႈႁိူၼ်းၼိုင်ႈၵေႃႉၼႆႉ မီးလုၵ်ႈၸဵတ်းပႅတ်ႇၵေႃႉႁႃႉ ၸဵမ်ၸိူဝ်းၼႆႉၶႃႈၼေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ ၼိုင်ႈၼႃႈႁိူၼ်းၼိုင်ႈၵူႈၼႆႉ ဝႆႉလုၵ်ႈ ၼိုင်ႈၵေႃႉသွင်ၵေႃႉ ၼမ်သုတ်းယဝ်ႉၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉႁဵတ်းႁႂ်ႈႁူဝ်ၵူၼ်းတႆးႁဝ်းၶႃႈ ယွမ်းလူင်းၵႂႃႇ ဢၼ်ၼႆႉၵေႃႈပဵၼ်ယူႇတွၼ်ႈၼိုင်ႈ မၼ်းၵဵဝ်ႇၵပ်းလွင်ႈၼႆႉပႃးယူႇၶႃႈၼေႃႈ။ ယွၼ်ႉပိူဝ်ႈၵူၼ်းမိူဝ်ႈလဵဝ်ႁဝ်းၶႃႈၵေႃႈ လႆႈဝႃႈႁိုဝ်ၶႃႈလႃႇ သူင် တၢင်းၵျေႃႇတၢင်းလႄႇၵၼ်ၼမ် ၶႂ်ႈၵျေႃႇၶႂ်ႈလႄႇ ၶႂ်ႈယူႇငၢႆႈလူမ်ၸႂ် ၸဵမ်ၸိူဝ်းၼႆႉပႃး ပေႃးမီးလုၵ်ႈမီးလၢင်းၵေႃႈ ၵႂႃႇတေပူၼ်ႉ တေဝႃႈႁိုဝ်ၶႃႈ လုၵ်ႈဢွၼ်ႇတႃႇတေယႂ်ႇမႃး ႁႂ်ႈပေႃးပူၼ်ႉၶီႈပူၼ်ႉယဵဝ်ႈၵေႃႈဢမ်ႇငၢႆႈ ဢေႃႈၶႃႈ လွင်ႈၸိူဝ်းၼႆႉၵေႃႈပႃးယူႇမိူၼ်ၵၼ်ၼႆၶႃႈဢေႃႈ။ ယဝ်ႉၵေႃႈ မိူဝ်ႈလဵဝ် ပေႃးဝႃႈမီးလုၵ်ႈဢွၼ်ႇၼႆၵေႃႈ လႆႈဝူၼ်ႉၼမ်ၶႃႈၼေႃႈ။ ဢေႃႈၶႃႈ မိူၼ်ၸိူင်ႉၼင်ႇ တေဝႆႉႁူင်းႁဵၼ်းတီႈလႂ် တႃႇႁူင်းႁဵၼ်းၵေႃႈ တေလႆႈဝူၼ်ႉပႃးထႅင်ႈ ၼင်ႇႁိုဝ်ၶဝ်ပေႃးတေယူႇလီၵိၼ်ဝၢၼ် ၶိုတ်းၸၼ်ႉပဵင်းပိူၼ်ႈၼၼ်ႉၼႆၶႃႈၼေႃႈ။ ၸႂ်ႈယဝ်ႉၶႃႈ။ ၵေႃႈ လႆႈဝူၼ်ႉပႃးမိူၼ်ၵၼ် ယွၼ်ႉပိူဝ်ႈၼၼ် မိူဝ်ႈလဵဝ် ဢမ်ႇပေႃးဝႆႉလုၵ်ႈဢွၼ်ႇၵၼ်ၼမ်ယဝ်ႉၼႆၶႃႈ။ ဢေႃႈၶႃႈ မီး FC ႁဝ်းၶႃႈ လၢတ်ႈမႃးဝႃႈ မႄႈႁၢင်ႉမႄႈမၢႆႈၼမ်တိူဝ်းၼႆႉ ယွၼ်ႉၽူႈၸၢႆးပဵၼ်ၶီႈလဝ်ႈၶီႈယႃႈ လႄႈ တိူဝ်းၼမ်ၶႃႈဢေႃႈ။ ဢၼ်ၼႆႉၵေႃႈ တေၵဵဝ်ႇၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ တီႈပွင်ႇလႅင်းမႃးပၼ်။ ၸိူဝ်းဢၼ်ပဵၼ်ၽူႈၸၢႆးႁဝ်းၶႃႈၵေႃႈ ယႃႇပေပဵၼ်ၶီႈလဝ်ႈၶီႈယႃႈၵၼ်ၼႃႇၽႅဝ်ၶႃႈၼေႃႈ။ ၵူဝ်ၼၢင်းယိင်းတႆးႁဝ်းၶႃႈ ပဵၼ်မႄႈႁၢင်ႉမႄႈမၢႆႈၶႃႈၼေႃႈ။ မိူဝ်ႈလဵဝ်တႄႉၵေႃႈ မႃးၼပ်ႉတူၺ်းႁူဝ်ႁုပ်ႈမၼ်း ၼႂ်းမိူင်းႁူမ်ႈတုမ်တင်းမူတ်းဝႆႉၼင်ႇၵဝ်ႇ ဢၼ်မႄႈႁၢင်ႉမႄႈမၢႆႈ ဢၼ်မႄႈမၢႆႈတိူဝ်းၼမ်ၶိုၼ်ႈမႃးႁႅင်းၼႆႉ ၵူၺ်းၵႃႈဝႃႈ သင်ဝႃႈ ယွၼ်ႉပိူဝ်ႈဝႃႈ ႁဝ်းၶႃႈၵေႃႈ ယူႇဝႆႉၼႂ်းမိူင်းႁူမ်ႈတုမ် ၵွပ်ႈၼၼ်လႄႈ ပေႃးဝႃႈ ၼႂ်းမိူင်းႁူမ်ႈတုမ် မၼ်းၵေႃႈ တိုၼ်းပႃးၼႂ်းမိူင်းတႆးယူႇၼၼ်ႉၶႃႈလႄႈ ၵွပ်ႈၼၼ် ႁႂ်ႈႁဝ်းၶႃႈ ၸွႆႈထႅမ်ၵၼ် ၵူႈၽၢႆႇၽၢႆႇၶႃႈဢေႃႈ။ ၼင်ႇႁိုဝ် ၵူၼ်းမိူင်းတႆးႁဝ်းၶႃႈ ၼၢင်းယိင်းတႆးႁဝ်းၶႃႈ ပေႃးတေဢမ်ႇပဵၼ် မႄႈႁၢင်ႉမႄႈမၢႆႈၼၼ်ႉၵေႃႈ ႁဝ်းၶႃႈၵေႃႈ ၵူၼ်းၸၢႆးႁဝ်းၶႃႈၵေႃႈ လူဝ်ႇၸွႆႈထႅမ်ၵၼ် ယႃႇပေၵႂႃႇပဵၼ် ၶီႈလဝ်ႈၶီႈယႃႈ။ ပေႃးဝႃႈပဵၼ်ၸိူင်ႉၼႆမႃးၼႆၵေႃႈ ၸၢင်ႈႁဵတ်းႁႂ်ႈ ဢသၢၵ်ႈဢႃႇယုႁဝ်းၶႃႈ ပွတ်းပႃးၼႆၶႃႈ။ ၵမ်းၼႆႉ ႁဝ်းၶႃႈ ၶၢမ်ႈၵႂႃႇတူၺ်းတီႈၶၢဝ်ႇၼွၵ်ႈမိူင်းၶႃႈ ယိင်းမေႃၶမ်း။ ၼွၵ်ႈမိူင်းၵေႃႈ တေမီး ၼွၵ်ႈမိူင်း ၼႂ်းမိူင်းၵေႃႈပႃးယူႇ။ ဢၼ်မိူဝ်ႈဝႃးၶႃႈၼေႃႈ ဢၼ်တီႈတၢင်းၶႄႇၵေႃႈ မႃးတီႈမိူင်းႁူမ်ႈတုမ် ၵေႃႈမႃးလႄႇတီႈမိူင်းႁူမ်ႈတုမ်ယူႇ။ ၵူၺ်းၵႃႈဝႃႈ ၵွၼ်ႇႁဝ်းၶႃႈတေမႃးတူၺ်း ၼႂ်းတွၼ်ႈဢၼ် ၽၢႆႇတၢင်းၽူႈမီးပုၼ်ႈၽွၼ်း လူင်ပွင်ၸိုင်ႈမိူင်းၶႄႇ မႃးလႄႇမိူင်းႁူမ်ႈတုမ်တႄႉ ႁဝ်းၶႃႈၵႂႃႇတူၺ်းတီႈ လွၵ်းလၢႆးႁႄႉၵင်ႈ လွၵ်းလၢႆးၵႅတ်ႇၶႄႁႄႉၵင်ႈ ၸိူဝ်းမႅၼ်ႈတၢင်းပဵၼ်တီႈမိူင်းၵူႈယႃႈႁွင်ႇ ၶဝ်ႁဵတ်းၸိူင်ႉႁိုဝ်လႄႈ မိူဝ်ႈလဵဝ်ၼႆႉ ၶဝ်ၵေႃႈတိုၼ်းလၢတ်ႈဝႆႉ တႅၵ်ႇလႅင်းယူႇယဝ်ႉၶႃႈၼေႃႈ ဝႃႈ တီႈမိူင်းၵူႈယႃႈႁွင်ႇၼႆႉ တိုၼ်းဢမ်ႇမီးၵူၼ်းတိတ်းၸပ်း ၸိူဝ်းမႅၼ်ႈတၢင်းပဵၼ်သင်သေၵေႃႉၼႆၶႃႈ။ ၶဝ်လၢတ်ႈပုတ်းၶၢတ်ႇထၢၼ်ႇၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ လၢႆးႁႄႉၵင်ႈမၼ်းၼႆႉ သင်ဝႃႈၽႂ်ယူႇဝႆႉၸွမ်းလႅၼ်လိၼ် ၸွမ်းမိူဝ်ႈလဵဝ်ၼႆႉ မၼ်းပဵၼ်ၽွင်းပိၵ်ႉလႅၼ်လိၼ်ဝႆႉၶႃႈၼေႃႈ။ ၵူၺ်းၵႃႈဝႃႈ ၽႂ်ဢၼ်တေဢၢၼ်းလၵ်ႉၶဝ်ႈမိူင်းၼႆႉ တေယိုဝ်းတၢႆလႆႈ ယိုဝ်းတၢႆလႆႈလူၺ်ႈ ဢမ်ႇမီးတၢင်းၽိတ်းသင်ၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်လွၵ်းလၢႆးႁႄႉၵင်ႈ ၸိူဝ်းမႅၼ်ႈတၢင်းပဵၼ် ၶူဝ်း 19 မိူင်းၵူႈယႃႈႁွင်ႇ ထႅင်ႈဢၼ်ၼိုင်ႈၶႃႈၼေႃႈ။ ၵူၺ်းၵႃႈဝႃႈ ပေႃးၸႂ်ႉၸိူင်ႉၼႆသမ်ႉ ၶႃႈဝူၼ်ႉဝႃႈၵေႃႈ လီလႆႈဝူၼ်ႉယူႇမိူၼ်ၵၼ်ၶႃႈၼေႃႈ။ ဢသၢၵ်ႈၵူၼ်းၼိုင်ႈၵေႃႉ ပေႃးဝႃႈထုၵ်ႇယိုဝ်းတၢႆၵႂႃႇၼၼ်ႉၵေႃႈ ဢမ်ႇၸၢင်ႈႁဵတ်းႁိုဝ်ဢဝ်ၶိုၼ်းယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၼင်ႇႁိုဝ်တေၵုမ်းထိင်းလႆႈ လွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ် ၸိူဝ်ႉၽၼ်းမႂ်ႇ ၶူဝ်ႇရူဝ်ႇၼႃႇဝၢႆးရတ်ႉ 2019 ဢၼ်ၼႆႉသေ ယူႇတီႈမိူင်းၵူႈယႃႈႁွင်ႇၶႃႈ လႆႈသင်ႇပိုတ်းယိုဝ်း ၵူၼ်းဢၼ်ယူႇႁၢင်ႇၵႆလႅၼ်လိၼ် 1 ၵီႇလူဝ်ႇမီႇတႃႇၼၼ်ႉ လႆႈလူၺ်ႈဢမ်ႇမီးတၢင်းၽိတ်းသင်ၼႆၶႃႈ။ ဢေႃႈ ဢၼ်ၼႆႉၵေႃႈ ယွၼ်ႉပိူဝ်ႈၶဝ်မီးတီႈလႅၼ်လိၼ်မၵ်းမၼ်ႈဝႆႉယဝ်ႉၶႃႈၼေႃႈ ဝႃႈထုၵ်ႇလီယူႇတီႈလႂ် ၵူၼ်းသိုၵ်းဢၼ်ပႂ်ႉလႅၼ်လိၼ်မီးဝႆႉတီႈလႂ် ယဝ်ႉၵေႃႈ သိုဝ်ႈၼႆႉ ပိုၼ်ႉတီႈၸွမ်းလႅၼ်လိၼ်မိူင်းၵူႈယႃႈႁွင်ႇၼႆႉ ဢမ်ႇဝႃႈတေတိတ်းၸပ်းတၢင်းမိူင်းၶႄႇၵေႃႈယဝ်ႉ ဢမ်ႇဝႃႈတေတိတ်းၸပ်းတီႈမိူင်းၵူႈယႃႈၸၢၼ်းၵေႃႈယဝ်ႉ ၶဝ်တေဝႆႉပိုၼ်ႉတီႈဢၼ်ၵႂၢင်ႈၵႂၢင်ႈမၼ်းၶႃႈဢေႃႈ။ ပိုၼ်ႉတီႈၵႂၢင်ႈၵႂၢင်ႈ ယႃႇႁႂ်ႈၵူၼ်းၽၢႆႇလႂ်ယူႇဝႆႉၼၼ်ႉ တေမီးပိုၼ်ႉတီႈၸိူင်ႉၼၼ်ပႃးၶႃႈၼေႃႈ။ ၸွမ်းလႅၼ်လိၼ်ၼႆႉ တေမီးဝႆႉၸိူင်ႉၼၼ်ၶႃႈ။ ၵွပ်ႈၼၼ်လႄႈ သင်ဝႃႈၽႂ်ၶဝ်ႈမႃးယူႇဢၼ်ယၢၼ်ၵၼ်တင်းလႅၼ်လိၼ် ၽၢႆႇႁူမ်ႇလူမ်ႈ ၶဝ်ပႂ်ႉဝႆႉၼၼ်ႉ 1 ၵီႇလူဝ်ႇမီႇတႃႇၼႆ မီးသုၼ်ႇပိုတ်းယိုဝ်းတၢႆလႆႈၶႃႈ ၵူၼ်းၸိူဝ်းၼႆႉၶႃႈ။ ဢၼ်ၼႆႉပဵၼ်လွၵ်းလၢႆးႁႄႉၵင်ႈ လွၵ်းလၢႆးႁႄႉၵင်ႈ ၸိူဝ်ႉမႅၼ်ႈတၢင်းပဵၼ် ၶူဝ်း 19 တီႈၼႂ်းမိူင်းၵူႈယႃႈႁွင်ႇတွၼ်ႈၼိုင်ႈ။ ဢၼ်ၼႆႉၵေႃႈ မၼ်း တေလႆႈဝႃႈၵေႃႈဢမ်ႇႁူႉ တေဝႃႈလီႁႃႉ ႁၢႆႉႁႃႉ ၵေႃႈဢမ်ႇႁူႉ ၶႂ်ႈဢဝ်မႃးတွတ်ႈတႄႉ ၶႂ်ႈၼႄပီႈၼွင်ႉၶဝ်ၵႂႃႇ ၼႂ်းဝၼ်းမိူဝ်ႈၼႆႉၶႃႈၼေႃႈ။ မိူဝ်ႈဝႃးဝၼ်းထီႉ 1 လိူၼ်သႅပ်ႇထႅမ်ႇပႃႇ ပီ 2020 ၶႃႈ လိူၼ် 9 မႂ်ႇ 14 ၶမ်ႈ ပီတႆး 2114 ၼီႈၶႃႈၼေႃႈ။ သိုဝ်ႇၶၢဝ်ႇ RFA ၶႃႈ ဢၢင်ႈဢိင်ၶၢဝ်ႇမိူင်းၵူႈယႃႈႁွင်ႇသေ ဢွၵ်ႇၼႄဝႆႉဝႃႈ ၵူႈယႃႈႁွင်ႇ လႆႈဢွၵ်ႇပၵ်းပိူင်မႂ်ႇ ၸႂ်ႉတိုဝ်းပဵၼ်တၢင်းၵၢၼ်ၵႂႃႇ မိူဝ်ႈယၢမ်းတဵင်ႈၶိုၼ်း ဝၼ်းထီႉ 27 လိူၼ်ထူၼ်ႈ 8 ၵေႃႈ လိူၼ်ပူၼ်ႉမႃးၼႆႉ ဝၼ်းထီႉ 27 ပူၼ်ႉမႃးၼႆႉၶႃႈၼေႃႈ။ လႆႈၸီႉသင်ႇႁႂ်ႈၸဝ်ႈၼႃႈတီႈပလိၵ်ႈလႄႈ ၸဝ်ႈၼႃႈတီႈၽၢႆႇသိုၵ်း တပ်ႉပႂ်ႉလႅၼ်လိၼ် ႁႂ်ႈပိုတ်းယိုဝ်းလႆႈ ၵူၼ်းဢၼ်ယူႇႁၢင်ႇၵႆလႅၼ်လိၼ်မိူင်းၶႄႇ လႄႈ မိူင်းၵူႈယႃႈႁွင်ႇ တိတ်းၸပ်းၵၼ်ၼၼ်ႉ ဢၼ်ႁၢင်ႇၵႆၵၼ် မွၵ်ႈ 1 ၵီႇလူဝ်ႇမီႇတႃႇၶႃႈၼေႃႈ။ ဢၼ်ႁၢင်ႇၵႆၵၼ် မွၵ်ႈ 1 ၵီႇလူဝ်ႇမီႇတႃႇ ဢၼ်ၽၢႆႇတပ်ႉပႂ်ႉလႅၼ်လိၼ် မိူင်းၵူႈယႃႈႁွင်ႇ ယူႇဝႆႉၸိူဝ်းၼၼ်ႉ ၵူႈၵေႃႉၶႃႈၼေႃႈ ၵူႈၵေႃႉၶႃႈ ၼင်ႇႁိုဝ် ပေႃးတေၵုမ်းထိင်းလႆႈ ၵူၼ်းဢၼ်တေၸၢင်ႈတိတ်းၸပ်း ၸိူဝ်ႉမႅင်းတၢင်းပဵၼ် ၶူဝ်းဝိတ်ႉ 19 သေၵေႃႈ လၵ်ႉၶဝ်ႈမိူင်းၵူႈယႃႈႁွင်ႇၼႆၶႃႈ။ ဢၼ်ၼႆႉပဵၼ်လၢႆးၵုမ်းထိင်း ၼင်ႇႁိုဝ် ၸိူဝ်ႉမႅင်းပေႃးတေဢမ်ႇၽႄႈၼႂ်းမိူင်းၵူႈယႃႈႁွင်ႇၼၼ်ႉၼႆၶႃႈ။ ပဵၼ်လၢႆးၵုမ်းထိင်း လွၵ်းလၢႆးဢမ်ႇမိူၼ်ၽႂ် ၼႂ်းၵမ်ႇၽႃႇၼႆႉၶႃႈၼေႃႈ၊ ဢမ်ႇမိူၼ်ၽႂ်ၼႂ်းလုမ်ႈၾႃႉၶႃႈ။ လၢႆးၵုမ်းထိင်းၸိူဝ်ႉမႅင်း မိူင်းၵူႈယႃႈႁွင်ႇၼႆႉၶႃႈၼေႃႈ။ ပၵ်းပိူင်ဢၼ်ၼႆႉ ၵူႈယႃႈႁွင်ႇ ဢဝ်ၸႂ်ႉတိုဝ်းၸွမ်းလႅၼ်လိၼ် ဢၼ်တၢင်းယၢဝ်းၵႆမီး 1287 ၵီႇလူဝ်ႇမီႇတႃႇၼႆၶႃႈ။ ဢေႃႈ ပွင်ႇဝႃႈ ၸွမ်းလႅၼ်လိၼ် ဢၼ်တိတ်းၸပ်းၵၼ်တင်း တီႈတၢင်းမိူင်းၶႄႇ တေႃႇဝႃႈထိုင်ရတ်ႉသျႃး မိူင်းၵူဝ်းရီးယႃးႁွင်ႇၼႆႉ တိတ်းၸပ်းၵၼ်ၶႃႈၼေႃႈ၊ တေတိတ်းၼႂ်းၼႃႈၼမ်ႉပၢင်ႇလၢႆႇ ယဝ်ႉၵေႃႈ မိူင်းရတ်ႉသျႃး မိူင်းၶႄႇ ၸွမ်းၼင်ႇပီႈၼွင်ႉၶဝ်လႆႈႁၼ်ၼႂ်းႁၢင်ႈၽႅၼ်ႇလိၼ် ဢၼ်ႁၼ်ယူႇၼႂ်းၶႅပ်းႁၢင်ႈၼၼ်ႉၶႃႈၼေႃႈ။ မိူင်းရတ်ႉသျႃး မိူင်းၶႄႇ ယဝ်ႉၵေႃႈ ၼမ်ႉပၢင်ႇလၢႆႇ ယဝ်ႉၵေႃႈတေမီး မိူၼ်ၸိူင်ႉၼင်ႇ မိူင်းၵူဝ်းရီးယႃးၸၢၼ်းၶႃႈ။ ယွၼ်ႉပိူဝ်ႈဝႃႈ မိူဝ်ႈဢွၼ်တၢင်းၼႆႉ ပဵၼ်မိူင်းလဵဝ်သေ ဝၢႆးသေ လွင်ႈဝႃႇတၵၢၼ်မိူင်း ၸုမ်းၼိုင်ႈႁၼ်လီ ၵမ်ႉထႅမ်ၽၢႆႇၶွမ်ႇမိဝ်ႇၼိတ်ႉ ၸုမ်းၼိုင်ႈသမ်ႉ ႁၼ်လီဝႃႈ တီႇမူဝ်ႇၶရေႇသီႇၼႆသေၵေႃႈ ဢဝ်ပဵၼ်တႅၵ်ႇယၢၵ်ႈပဵၼ်သွင်မိူင်းၵႂႃႇ။ ဢၼ်ၼႆႉၵေႃႈ ပီႈၼွင်ႉၶဝ်တေလႆႈႁၼ်ဝႃႈ ၸွမ်းလႅၼ်လိၼ် မိူင်းၵူဝ်းရီးယႃးႁွင်ႇၼႆႉ မၼ်းၵေႃႈတေတိတ်းၸပ်းယူႇ မိူင်းၸိူဝ်းၼႆႉၶႃႈဢေႃႈ။ တႄႇၸဵမ်မိူဝ်ႈမီးလွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 ႁၢဝ်ႈႁႅင်းၶႃႈၼေႃႈ တီႈၼႂ်းမိူင်းၶႄႇၼၼ်ႉ ၶႄႇလႄႈ မိူင်းၵူဝ်းရီးယႃးႁွင်ႇၼႆႉ ၶႄႇလႄႈၵူဝ်းရီးယႃးႁွင်ႇၼႆႉ လႆႈပိၵ်ႉဢိုတ်းလႅၼ်လိၼ်ၶႃႈ၊ လႆႈပိၵ်ႉဢိုတ်းလႅၼ်လိၼ် ၵိုတ်းယိုတ်းၵၢၼ်ၵႃႉၶၢႆတေႃႇၵၼ်ၵူႈလွင်ႈလွင်ႈ ၵိုတ်းယိုတ်းၵၢၼ်ၵႃႉၶၢႆတင်းမူတ်းၶႃႈၼေႃႈ။ ၼင်ႇႁိုဝ်ပေႃးတေၵုမ်းထိင်းလႆႈ ယႃႇႁႂ်ႈၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 ဢၼ်ပဵၼ်ဝႆႉတီႈတၢင်းမိူင်းၶႄႇၼၼ်ႉ ၶဝ်ႈၵႂႃႇၽႄႈလၢမ်းၼႂ်းမိူင်းၵူဝ်းရီးယႃးႁွင်ႇ။ ၵူၺ်းၵႃႈ ယွၼ်ႉလွင်ႈၵိၼ်ယမ်ႉၶႃႈဢေႃႈ၊ လွင်ႈၵိၼ်ယမ်ႉတီႈၼႂ်းမိူင်းၵူဝ်းရီးယႃးႁွင်ႇၼႆႉ ဢမ်ႇၵုမ်ႇထူၼ်ႈၶႃႈ၊ ဢမ်ႇၵုမ်ႇထူၼ်ႈ တွၼ်ႈတႃႇၵူၼ်းမိူင်းၵူဝ်းရီးယႃးႁွင်ႇၶႃႈ။ လွင်ႈၽုၵ်ႇသွမ်ႈတီႈၼႂ်းမိူင်းၵူဝ်းရီးယႃးႁွင်ႇၶႃႈ၊ လွင်ႈၵိၼ်ယမ်ႉၵူႈလွင်ႈလွင်ႈ မၢၵ်ႇၶဝ်ႈတွင်ႉၼမ်ႉၵူႈလွင်ႈလွင်ႈၵေႃႈ ဢမ်ႇၵုမ်ႇထူၼ်ႈ။ ၵွပ်ႈၼၼ်လႄႈ ယင်းတိုၵ်ႉမီးၵူၼ်းဢၼ်ဢဝ်ၵုၼ်ႇၵႃႉတၢင်းၶၢႆတီႈတၢင်းမိူင်းၶႄႇ ယဝ်ႉၵေႃႈ လၵ်ႉၶဝ်ႈၵႂႃႇၶၢႆၼႂ်းမိူင်းၵူဝ်းရီးယႃးႁွင်ႇယူႇ ၵူႈဝၼ်းဝၼ်းၼႆၶႃႈ။ တႄႇၸဵမ်မိူဝ်ႈမီးလွင်ႈပိုၼ်ၽၢဝ်ႇပိၵ်ႉဢိုတ်းၵေႃႈ တိုၵ်ႉမီးၵူၼ်းလၵ်ႉၶဝ်ႈၵႂႃႇယူႇၶႃႈၼေႃႈ။ သိုဝ်ႇၶၢဝ်ႇ RFA ယင်းဢွၵ်ႇၼႄဝႆႉထႅင်ႈဝႃႈ တႄႇၸဵမ်မိူဝ်ႈၶႄႇလႄႈၵူဝ်းရီးယႃးႁွင်ႇ လႆႈပိၵ်ႉဢိုတ်းလႅၼ်လိၼ်မႃးၼႆႉ ယွၼ်ႉၸဝ်ႈၼႃႈတီႈ ဢၼ်ပႂ်ႉၸွမ်းလႅၼ်လိၼ်ၼၼ်ႉၼႆၶႃႈဢေႃႈ။ ၸဝ်ႈၼႃႈတီႈ တပ်ႉပႂ်ႉလႅၼ်လိၼ်မိူင်းၵူဝ်းရီးယႃးႁွင်ႇ ၸိူဝ်းၼႆႉၶႃႈၼေႃႈ မီးလွင်ႈႁပ်ႉငိုၼ်းတႂ်ႈၽိူၼ်ႁႃႉ ဢမ်ႇၼၼ်ၵေႃႈ မီးလွင်ႈၵိၼ်သူးၵိၼ်လၢပ်ႈ ၸိူဝ်းၼႆႉ ယဝ်ႉၵေႃႈ ယင်းတိုၵ်ႉပွႆႇႁႂ်ႈမီးၵူၼ်းလၵ်ႉၶဝ်ႈဢွၵ်ႇမိူင်းယူႇၶႃႈ။ တေႃႈၼင်ႇဝႃႈပဵၼ်မိူင်းၶွမ်ႇမိဝ်ႇၼိတ်ႉ ဢၼ်တေလႆႈဝႃႈ ဢၼ်ၵႅၼ်ႇၶႅင်သေပိူၼ်ႈ ၼႂ်းလုမ်ႈၾႃႉၵေႃႈဝႃႈလႆႈ။ ၵူၺ်းၵႃႈဝႃႈ ၸွမ်းလႅၼ်လိၼ်ၼႆႉ တိုၵ်ႉမီးၸဝ်ႈၼႃႈတီႈ ဢၼ်ၵိၼ်သူးၵိၼ်လၢပ်ႈသေၵေႃႈ ပွႆႇႁႂ်ႈၵူၼ်းလၵ်ႉၶဝ်ႈဢွၵ်ႇမိူင်းလႄႈ ထိုင်တီႈၽူႈၼမ်းသုင်သုတ်း မိူင်းၵူဝ်းရီးယႃးႁွင်ႇ ၶိမ်းၵျွင်းဢုၼ်းၶႃႈၼေႃႈ လႆႈသူင်ႇၸုမ်းသိုၵ်းၶိုၵ်ႉတွၼ်းၶႃႈ ၶဝ်ႈၵႂႃႇၸတ်းပွင်ၵၢၼ်ၸွမ်းလႅၼ်လိၼ်ၸိူဝ်းၼႆႉ ၵူႈပိုၼ်ႉတီႈၼႆၶႃႈဢေႃႈ။ ၼင်ႇႁိုဝ်ပေႃးတေႁႄႉၵင်ႈလႆႈ ၵူၼ်းဢၼ်ၸၢင်ႈတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 တီႈၼႂ်းမိူင်းၶႄႇသေ လၵ်ႉၶဝ်ႈၵႂႃႇၼႂ်းမိူင်းၵူဝ်းရီးယႃးႁွင်ႇၼၼ်ႉၼႆၶႃႈ။ တေႃႇထိုင်ဝၼ်းမိူဝ်ႈၼႆႉၶႃႈ ၵူဝ်းရီးယႃးႁွင်ႇၵေႃႈ ယင်းတိုၵ်ႉလၢတ်ႈပဵၼ်ၶေႃႈလဵဝ်သဵင်လဵဝ်ယူႇၶႃႈၼေႃႈ ဝႃႈ ၵူႈမိူင်းမိူင်းၼႂ်းလုမ်ႈၾႃႉၼႆႉၼႆၶႃႈ ၵူႈမိူင်းမိူင်းၼႂ်းလုမ်ႈၾႃႉၼႆႉ ၵိုတ်းမိူင်းၵူဝ်းရီးယႃးႁွင်ႇၵူၺ်းၼႆၶႃႈဢေႃႈ။ ၵိုတ်းမိူင်းၵူဝ်းရီးယႃးႁွင်ႇမိူင်းလဵဝ်ၵူၺ်းၼႆၶႃႈ။ ဢၼ်ဢမ်ႇမီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 သေၵေႃႉၼၼ်ႉ ဝႃႈၼႆၶႃႈ။ ဢၼ်ၼႆႉတႄႉၵေႃႈ ပဵၼ်တီႈတၢင်းမိူင်းၵူဝ်းရီးယႃးႁွင်ႇၶဝ် ႁႄႉၵေႃႉလၢတ်ႈဢွၵ်ႇၶႃႈၼေႃႈ။ ၶဝ်တႄႉၶဝ်မၼ်ႈၸႂ် ယဝ်ႉၵေႃႈဝႃႈ တိုၼ်းလၢတ်ႈဢွၵ်ႇတႄႉလႅင်းဝႃႈ ၼႂ်းလုမ်ႈၾႃႉၼႆႉ မီးမိူင်းၵူဝ်းရီးယႃးႁွင်ႇမိူင်းလဵဝ်ၼႆၶႃႈ ဢၼ်ဢမ်ႇမီးၵူၼ်းတိတ်းၸပ်းၸိူဝ်ႉမႅင်းၼႆၶႃႈ။ ၵူၺ်းၵႃႈ မိူဝ်ႈပူၼ်ႉမႃးၼႆႉၶႃႈၼေႃႈ ၽၢႆႇတၢင်းမိူင်းၵူဝ်းရီးယႃးႁွင်ႇ လႆႈႁပ်ႉၶၢဝ်ႇယူႇမိူၼ်ၵၼ်ၼႆၶႃႈ။ မီးၽူႈၶဵၼ်မိူင်းႁိမ်းႁွမ်းၼႆၶႃႈ ၽူႈၶဵၼ်မိူင်းႁိမ်းႁွမ်း မိူင်းၵူဝ်းရီးယႃးႁွင်ႇၵေႃႈ ဢမ်ႇပဵၼ်ၵႂႃႇလႆႈၽႂ် တွၼ်ႈသေဢမ်ႇတွၵ်ႇၸိုဝ်ႈဢွၵ်ႇသဵင်မၼ်းၼၼ်ႉၶႃႈၼေႃႈ။ တွၼ်ႈသေဢမ်ႇတွၵ်ႇၸိုဝ်ႈတူၵ်းသဵင်ၵေႃႈ တေမီးၵူဝ်းရီးယႃးၸၢၼ်းၵူၺ်းၶႃႈၼႃႇ ဢၼ်ၽူႈၶဵၼ်မိူင်းႁိမ်းႁွမ်းၶႃႈၼေႃႈ။ ၼၼ်ႉၵေႃႈ မိူင်းၵျႃႇပၢၼ်ႇၸိူဝ်းၼႆႉႁႃႉ ဢၼ်ၼႆႉတႄႉၵေႃႈ လႅၼ်လိၼ်မၼ်းၵေႃႈ ဢမ်ႇၸပ်းၵၼ်ၵႃႈႁိုဝ်ၼႆၶႃႈ။ ၶတ်းၸႂ်ပွႆႇၸိူဝ်ႉမႅင်းၶဝ်ႈမႃးၼႂ်းမိူင်းၵူဝ်းရီးယႃးႁွင်ႇယူႇမိူၼ်ၵၼ်ၼႆၶႃႈ။ ဢၼ်ၼႆႉတႄႉ ယူႇတီႈၽၢႆႇတၢင်း ၽၢႆႇသၢႆၶၢဝ်ႇၶွင်မိူင်းၵူဝ်းရီးယႃးႁွင်ႇၶဝ် လႆႈႁပ်ႉၸႅင်ႈဝႃႈၼၼ်ယူႇၼႆၶႃႈ။ ဢေႃႈၶႃႈ သမ်ႉထႅင်ႈၵေႃႉၼိုင်ႈၶႃႈၼေႃႈ။ ဢၼ်ၼႆႉပဵၼ်ၸဝ်ႈၼႃႈတီႈၽၢႆႇပၢႆးယူႇလီ ဢႃႇယုယႂ်ႇၵေႃႉၼိုင်ႈ ၼႂ်းမိူင်းၵူဝ်းရီးယႃးႁွင်ႇၶႃႈၼေႃႈ။ ဢၼ်ထုၵ်ႇလိုပ်ႈဢွၵ်ႇပုၼ်ႈၽွၼ်း ဢၼ်ပဵၼ်မေႃယႃၼၼ်ႉၶႃႈလႄႈ ပဵၼ်မေႃယႃၽၢႆႇပၢႆးယူႇလီ ဢႃႇယုယႂ်ႇၵေႃႉၼိုင်ႈ ၵူၺ်းၵႃႈဝႃႈ ထုၵ်ႇၸဝ်ႈၼႃႈတီႈ မိူင်းၵူဝ်းရီးယႃးႁွင်ႇ လိုပ်ႈဢွၵ်ႇ ပူၼ်ႉပုၼ်ႈၽွၼ်း ၽၢႆႇမေႃယႃပႅတ်ႈ လၢတ်ႈၼႄဝႃႈ မိူဝ်ႈၼႂ်းလိူၼ်ထူၼ်ႈ 6 လိူၼ်ၸုၼ်ႇၼၼ်ႉၼႆၶႃႈ။ ဢေႃႈ လိူၼ်ၸုၼ်ႇပူၼ်ႉမႃးၼႆၶႃႈၼေႃႈ။ ၵေႃႈ မိူဝ်ႈၼႂ်းလိူၼ်ထူၼ်ႈ 6 မိူဝ်ႈလဵဝ်ၵေႃႈ လိူၼ်ထူၼ်ႈ 9 ယဝ်ႉ ၶဝ်ႈမႃး 2 ဝၼ်းၶႃႈၼေႃႈ။ ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 ၼႆႉ လႆႈၽႄႈလၢမ်း ၼႂ်းလၢႆလၢႆဝဵင်းယူႇၼႆၶႃႈ။ ဢေႃႈ တီႈၼႂ်းမိူင်းၵူဝ်းရီးယႃးႁွင်ႇၼႆႉၶႃႈၼေႃႈ ထိုင်တီႈပေႃးလႆႈပိၵ်ႉဢိုတ်းဝဵင်း ယဝ်ႉၵေႃႈ ႁၢမ်ႈၵူၼ်းမိူင်း ဢွၵ်ႇၼွၵ်ႈႁိူၼ်းယေး ဢွၵ်ႇၼွၵ်ႈပိုၼ်ႉတီႈ ၸိူဝ်းၼႆႉပႃးယူႇမိူၼ်ၵၼ်ၼႆၶႃႈ။ ဢၼ်ၼႆႉသမ်ႉပဵၼ်ၽၢႆႇမေႃယႃ ဢၼ်ထုၵ်ႇလိုပ်ႈဢွၵ်ႇ ဝႃႈၵုမ်းထိင်းၸိူဝ်ႉမႅင်းဢမ်ႇလႆႈလီ ႁဵတ်းႁႂ်ႈၸိူဝ်ႉမႅင်းၽႄႈလၢမ်းၼႂ်းမိူင်းၵူဝ်းရီးယႃးႁွင်ႇ။ ၵူၺ်းၵႃႈဝႃႈ ထႅင်ႈတွၼ်ႈၼိုင်ႈသမ်ႉ ယွၼ်ႉပိူဝ်ႈဝႃႈပဵၼ်မိူင်းၶွမ်ႇမိဝ်ႇၼိတ်ႉ ဢၼ်ပိၵ်ႉဢိုတ်းၶၢဝ်ႇလႆႈလီၼႃႇလႄႈ ၵေႃႈလၢတ်ႈတႅၵ်ႇလႅင်းဝႃႈ ၼႂ်းမိူင်းၵူဝ်းရီးယႃးႁွင်ႇၼႆႉ ဢမ်ႇမီးၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်သင်သေၵေႃႉၼႆၶႃႈ။ ဢေႃႈ ၼႆႉၵေႃႈ တီႈလႆႈဢဝ်မႃးတေႃႇတႆႇၶႆႈၼႄပီႈၼွင်ႉၶဝ်ၵႂႃႇၼႆႉၵေႃႈ ယွၼ်ႉပိူဝ်ႈဝႃႈ မၼ်းပဵၼ်လွင်ႈပႅၵ်ႇပိူင်ႈၶႃႈၼေႃႈ၊ လွင်ႈပႅၵ်ႇပိူင်ႈလၢႆးၵုမ်းထိင်း လွင်ႈၽႄႈလၢမ်းၸိူဝ်ႉမႅင်း မိူင်းၵူဝ်းရီးယႃးႁွင်ႇၼႆႉ ပွင်ႇဝႃႈ ၶိုဝ်းသင်ႇတၢႆ တၢမ်ႇတၢႆလူၺ်း။ သင်ဝႃႈ ၽႂ်ယူႇ ၽႂ်လၵ်ႉၶဝ်ႈမိူင်းၸိူင်ႉၼႆ ပေႃးဝႃႈႁၼ်ၵေႃႈ သင်ႇတၢမ်ႇတၢႆမဵဝ်းလဵဝ်ၼႆၶႃႈ။ ဢေႃႈၶႃႈ တီႈလႆႈဝႃႈပဵၼ်လၢႆးႁၢဝ်ႈယူႇ မိူၼ်ၵၼ် လၢႆးႁၢဝ်ႈ။ ဢေႃႈၶႃႈ။ ၵူၺ်းၵႃႈ ပေႃးဝႃႈမႃးၸႂ်ႉတီႈမိူင်းႁဝ်းၶႃႈတႄႉၵေႃႈ ဢမ်ႇလႆႈၼင်ႇၵဝ်ႇၶႃႈ။ ၸႂ်ႈယဝ်ႉၶႃႈ။ တီႈ တေလႆႈဝႃႈ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ဢၼ်ၼိုင်ႈယူႇၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ၸႂ်ႈၶႃႈ ၸႂ်ႉတိုဝ်းလွၵ်းလၢႆးဢၼ်ၼႆႉၸိူင်ႉၼႆၼႆၶႃႈ။ ယွၼ်ႉပိူဝ်ႈဝႃႈ မိူင်းၶဝ်တႄႉ ပဵၼ်မိူင်းၶွမ်ႇမိဝ်ႇၼိတ်ႉၼၼ်ႉၶႃႈ။ ၸႂ်ႈယဝ်ႉၶႃႈ။ မၼ်းၵေႃႈ ၸႂ်ႉတိုဝ်းလႆႈယူႇမိူၼ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးသိုပ်ႇတူၺ်းၶၢဝ်ႇငၢဝ်းထႅင်ႈဢၼ်ၼိုင်ႈၶႃႈ။ ယွၼ်ႉပိူဝ်ႈဝႃႈ မီးၽွင်းတၢင်မိူင်းၶႄႇၶႃႈ ႁွတ်ႈၽႅဝ်ထိုင်မိူင်းႁူမ်ႈတုမ်ၶႃႈ။ ဢေႃႈ ယဝ်ႉၵေႃႈ မႃးႁူပ်ႉထူပ်းၵၼ်တင်းၽူႈၼမ်းၸိုင်ႈမိူင်းသၢမ်ၵေႃႉၶႃႈ။ မီး ၽူႈၵိူဝ်းၵုမ်ၸိုင်ႈမိူင်း ယဝ်ႉၵေႃႈ ၸွမ်ၸိုင်ႈ ႁူမ်ႈပႃးထႅင်ႈ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလႅင်ႇၶႃႈ။ ဢေႃႈ ဢၼ်ၽွင်းတၢင်မိူင်းၶႄႇ မႃးႁွတ်ႈၽႅဝ် ယဝ်ႉၵေႃႈ မႃးဢႅဝ်ႇလႄႇမိူင်းႁူမ်ႈတုမ် မႃးႁူပ်ႉထူပ်းတင်းၽူႈၼမ်းၸိုင်ႈမိူင်း ၼႂ်းမိူင်းႁူမ်ႈတုမ်ပွၵ်ႈၵမ်းၼႆႉ တေလႆႈဝႃႈ ပဵၼ်ၽွင်းယၢမ်းၸိူဝ်ႉမႅင်းၶူဝ်ႇဝိတ်ႉ-19 ၼႂ်းမိူင်းႁူမ်ႈတုမ် သမ်ႉၽႄႈလၢမ်း ဢေႃႈၶႃႈ ၽႄႈလၢမ်းပွၵ်ႈၵမ်းသွင်ထႅင်ႈၵွၼ်ႇၶႃႈ။ တေလႆႈဝႃႈ ၽွင်းၽႄႈလၢမ်းႁၢဝ်ႈႁႅင်းၵေႃႈ ဝႃႈလႆႈယူႇၼႆၶႃႈၼေႃႈ။ ၸူဝ်ႈၽွင်းၸိူဝ်ႉမႅင်းၶူဝ်ႇဝိတ်ႉ-19 ၽႄႈလၢမ်းပွၵ်ႈၵမ်းသွင် တီႈၼႂ်းမိူင်းႁဝ်းၶႃႈၼႆႉၼႆၵေႃႈ မီး မိူဝ်ႈဝႃးဝၼ်းထီႉ 1 လိူၼ်ထူၼ်ႈ 9 ၼႂ်းဝၼ်းလိူၼ် 9 မႂ်ႇ 14 ၶမ်ႈၼၼ်ႉၶႃႈ။ ၽွင်းတၢင်ၸိုင်ႈၶႃႈၼေႃႈ ပဵၼ်ၽွင်းတၢင်ဢၼ်ယႂ်ႇလိူဝ်သေပိူၼ်ႈ ၼႂ်းမိူင်းၶႄႇၶႃႈ မီးၸိုဝ်ႈဝႃႈ ယၢင်ႇၸေႇၶျီႇၼႆၶႃႈ ယၢင်ႇၸေႇၶျီႇၼႆၶႃႈၼေႃႈ ပဵၼ်ပႃးၽူႈၶဝ်ႈၶွမ်ႇမတီႇငဝ်ႈငုၼ်း ပႃႇတီႇၶွမ်ႇမိဝ်ႇၼိတ်ႉမိူင်းၶႄႇၶႃႈ။ ဢေႃႈ မႃးႁွတ်ႈၽႅဝ်တီႈၼႂ်းမိူင်းႁူမ်ႈတုမ် ယဝ်ႉၵေႃႈ မႃးႁူပ်ႉထူပ်းၵၼ်တင်းၽူႈၼမ်းၸိုင်ႈမိူင်းၼႆၶႃႈ။ မိူဝ်ႈဝႃးယၢမ်းတၢင်းၶမ်ႈၼႆႉၶႃႈ ဢေႃႈ ၵႂႃႇႁူပ်ႉထူပ်းတင်းၸွမ်ၸိုင်ႈ ဢူးဝိၼ်းၺိၼ်ႉ ႁူမ်ႈပႃးထႅင်ႈ ၽူႈၵိူဝ်းၵုမ်ၸိုင်ႈမိူင်း တေႃႇဢွင်ႇသၢၼ်းသူႉၵျီႇ တီႈဝဵင်းၼေႇပျီႇတေႃႇ။ ဢၼ်ၼႆႉ ဢမ်ႇၸႂ်ႈဝႃႈ ၵေႃႉလဵဝ်ၵူၺ်း ၵႂႃႇႁူပ်ႉထူပ်းၵၼ်တင်း ၽူႈၼမ်းၸိုင်ႈမိူင်းသွင်ၵေႃႉၵမ်းလဵဝ် ဢမ်ႇၸႂ်ႈၶႃႈ။ တေပဵၼ် ယၢင်ႇၸေႇၶျီႇၼႆၶႃႈၼေႃႈ ၵႂႃႇႁူပ်ႉထူပ်းတင်းၸွမ်ၸိုင်ႈ ဢူးဝိၼ်းၺိၼ်ႉ ပွၵ်ႈၼိုင်ႈ ယဝ်ႉၵေႃႈ ၵႂႃႇႁူပ်ႉထူပ်းၵၼ်တင်း ၽူႈၵိူဝ်းၵုမ်ၸိုင်ႈမိူင်း တေႃႇဢွင်ႇသၢၼ်းသူႉၵျီႇ ပွၵ်ႈၼိုင်ႈၼႆၶႃႈ။ ႁူပ်ႉထူပ်းၵၼ်ၵမ်းတီႈတီႈ ပဵၼ်ၵမ်းၵေႃႉၵေႃႉ ႁဵတ်းၼၼ်ၼႆၶႃႈ။ ၼႂ်းပၢင်ႁူပ်ႉထူပ်းတင်း ဢူးဝိၼ်းၺိၼ်ႉ ယဝ်ႉၵေႃႈ တင်းၽူႈၵိူဝ်းၵုမ်ၸိုင်ႈမိူင်း တေႃႇဢွင်ႇသၢၼ်းသူႉၵျီႇၼႆႉၶႃႈ လႆႈဢုပ်ႇဢူဝ်းၵၼ်ၵႂႃႇ ၵဵဝ်ႇလူၺ်ႈလွင်ႈတႃႇၽေႃႇၼမ်ႉၼႄတူဝ် ၶေႃႈဢၼ်ၸွမ်ၸိုင်ႈမိူင်းၶႄႇ သျီႇၸိၼ်ႉၽိင်ႇၶႃႈ။ ဢေႃႈ သျီႇၸိၼ်ႉၽိင်ႇ မႃးမိူင်းႁဝ်းၶႃႈ မိူဝ်ႈပူၼ်ႉမႃးၼႆႉၶႃႈၼေႃႈ။ မိူဝ်ႈၼၼ်ႉၵေႃႈ လႆႈမႃးလူင်းလၢႆးမိုဝ်း လိၵ်ႈၶေႃႈမၢႆ မိူၼ်ၸိူင်ႉၼင်ႇ လိၵ်ႈၶေႃႈမၢႆ တႃႇၵေႃႇသၢင်ႈသဵၼ်ႈတၢင်းလူတ်ႉၾႆးၼႆႉ သဵၼ်ႈတၢင်းၵႃးၸိူဝ်းၼႆႉၼႆႉၵေႃႈ လႆႈလူင်းလၢႆးမိုဝ်းၵႂႃႇၸွမ်းၵၼ်ယဝ်ႉၼႆၶႃႈ။ ဢေႃႈၶႃႈ ဢၼ်လႆႈလူင်းလၢႆးမိုဝ်းၵႂႃႇၸိူဝ်းၼၼ်ႉၼႆၶႃႈ တႃႇတေၽေႃႇၼမ်ႉၼႄတူဝ်ၼၼ်ႉ ၶိုၼ်းမႃးသိုပ်ႇဢုပ်ႇၵၼ်ထႅင်ႈၼႆၶႃႈ။ ဢေႃႈ မႃးသိုပ်ႇဢုပ်ႇၵၼ်တင်း ၽွင်းတၢင်ၸိုင်ႈမိူင်းၶႄႇ ယၢင်ႇၸေႇၶျီႇၼႆႉၼႆၶႃႈ။ လိူဝ်သေၼၼ်ႉၶႃႈ လႆႈဢုပ်ႇဢူဝ်းၵၼ်ၵႂႃႇ လွင်ႈတႃႇတေႁူမ်ႈၵၼ်တိုၵ်းတေႃးပႅတ်ႈပၢင်တေႃႇလွင်း လႄႈ ဢဝ်တၢင်းၽိတ်းလွင်ႈၵႃႉၶၢႆၽိတ်းမၢႆမီႈ ၸွမ်းလႅၼ်လိၼ်ၼႆၶႃႈ။ သင်ၸိူဝ်ႉဝႃႈ ၸွမ်းလႅၼ်လိၼ် ဢမ်ႇဝႃႈ ၵမ်ႈပႃႈၼမ်ၵေႃႈ ပဵၼ်တၢင်းမိူင်းတႆးႁဝ်းၶႃႈၼေႃႈ ဢၼ်တိတ်းၸပ်းၵၼ်တင်းမိူင်းၶႄႇၼႆၶႃႈ။ တႃႇတေတိုၵ်းတေႃးပႅတ်ႈ ပဵၼ်ပၢင်တေႃႇလွင်းၸိူဝ်းၼၼ်ႉၼႆၵေႃႈ လႆႈဢုပ်ႇဢူဝ်းၵၼ်ၵႂႃႇယူႇၼႆၶႃႈ။ ယုမ်ႇယမ်ဝႃႈ ပၢင်တေႃႇလွင်းၼႆၶႃႈၼေႃႈ ပၢင်တေႃႇလွင်းဢၼ်မီးတင်း မိူင်းၶႄႇလႄႈ မိူင်းတႆးႁဝ်းၶႃႈ တိတ်းၸပ်းၵၼ်ၸိူဝ်းၼၼ်ႉၵေႃႈ သင်ၸိူဝ်ႉဝႃႈ ၽေႃႇၼမ်ႉၼႄတူဝ်တႄႉတႄႉၼႆၵေႃႈ ၸၢင်ႈတေႁၢႆၵႂႃႇၵေႃႈ ၸၢင်ႈတေပဵၼ်လႆႈယူႇၼႆၶႃႈၼေႃႈ။ ဢေႃႈၶႃႈ ၸွမ်းလႅၼ်လိၼ်ၸိူဝ်းၼၼ်ႉၼႆၶႃႈ။ ဢၼ်ၼႆႉလႆႈဢုပ်ႇဢူဝ်းၵၼ်ၵႂႃႇယဝ်ႉၼႆၶႃႈ။ ႁူမ်ႈပႃးထႅင်ႈ လႆႈဢုပ်ႇဢူဝ်းၵၼ်ၵႂႃႇထႅင်ႈလွင်ႈၼိုင်ႈၶႃႈ။ ဢေႃႈ လွင်ႈတႃႇတေႁူမ်ႈမိုဝ်းၵၼ်သေယဝ်ႉၵေႃႈ တိုၵ်းတေႃးပႅတ်ႈၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 ၼႆၶႃႈ။ ဢေႃႈ ႁူမ်ႈပႃးထႅင်ႈ ၼင်ႇႁိုဝ်ပေႃးတေမီးလွင်ႈၵပ်းသိုပ်ႇမိုတ်ႈၵိုဝ်းၵၼ် ဢၼ်ပဵၼ်သႅၼ်းၽူႈၼမ်းၼၼ်ႉ တိူဝ်းၼမ်ၶိုၼ်ႈမႃးလိူဝ်ၵဝ်ႇလႄႈ ယူႇတီႈၽွင်းတၢင်ၸိုင်ႈမိူင်းၶႄႇ ယၢင်ႇၸေႇၶျီႇၼႆႉ မႃးႁူပ်ႉထူပ်းၵၼ်တင်းၽူႈၼမ်းၸိုင်ႈမိူင်းၼႆၶႃႈ။ ၽွင်းတၢင်ၸိုင်ႈမိူင်းၶႄႇလၢတ်ႈဝႃႈ ၸွႆႈထႅမ် လိူဝ်သေၼၼ်ႉၶႃႈၼေႃႈ ယူႇတီႈမိူင်းၶႄႇၶႃႈ တေၸွႆႈထႅမ်ပၼ် လွင်ႈဢၼ်မိူင်းႁူမ်ႈတုမ် လူဝ်ႇတႅၼ်းငိုၼ်းၵူႈပၼ်တီႈမိူင်းၶႄႇ ၵႂႃႇၵူႈငိုၼ်းမိူင်းၶႄႇဝႆႉယဝ်ႉ သမ်ႉလူဝ်ႇၶိုၼ်းတႅၼ်းၶိုၼ်းၼၼ်ႉၶႃႈၼႃႇ။ ဢၼ်လူဝ်ႇတႅၼ်းၶိုၼ်းၼၼ်ႉၵေႃႈ ၽၢႆႇၶႄႇၶဝ်ၶႃႈ တေၶိုၼ်းတိူဝ်းပၼ်ၶၢဝ်းယၢမ်း တႃႇတေသႂ်ႇတႅၼ်းၶိုၼ်းယူႇၼႆၶႃႈ။ ဢေႃႈ မိူၼ်ၸိူင်ႉၼင်ႇႁဝ်းၶႃႈ ၵႂႃႇၵူႈငိုၼ်းၶဝ် ဝႆႉဝႃႈ ၶၢဝ်းတၢင်း 1 ပီ တေၶိုၼ်းသႂ်ႇတႅၼ်းပၼ်ၼႆၵေႃႈ ဢမ်ႇပႆႇသႂ်ႇတႅၼ်းပၼ်ၵေႃႈ တေမီးလႆႈၼႆၶႃႈၼေႃႈ။ ဢၼ်ၼၼ်ႉၼႆၵေႃႈ မိူင်းၶႄႇၵေႃႈ တေၶိုၼ်းတိူဝ်းပၼ် ထႅင်ႈ 6 လိူၼ်ၼႆ ၸိူဝ်းၼႆႉ ၸင်ႇၵွႆႈသႂ်ႇတႅၼ်းပၼ်ၶိုၼ်း ၸိူဝ်းၼၼ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ၽၢႆႇၶႄႇၶဝ် တေၸွႆႈပၼ်ၸိူင်ႉၼၼ်ထႅင်ႈၼႆၶႃႈ။ ႁူမ်ႈပႃးထႅင်ႈ ပုၼ်ႈတႃႇၵူၼ်းမိူင်းၼႂ်းမိူင်းရၶႅင်ႇၼႆၶႃႈ ဢၼ်ထူပ်းၽေးသိုၵ်းသိူဝ်ၸိူဝ်းၼၼ်ႉၼႆၵေႃႈ ၼင်ႇႁိုဝ်ပေႃးတေၶိုၼ်းပူၵ်းပွင်ပၼ်ၶဝ်ၸိူဝ်းၼၼ်ႉလႆႈၼႆသေ မိူင်းၶႄႇၶႃႈ တေၸွႆႈထႅမ်ငိုၼ်းထႅင်ႈၼႆၶႃႈ။ ဢေႃႈ တေၸွႆႈထႅမ်ငိုၼ်းၼႆႉ ဢမ်ႇၸႂ်ႈဝႃႈ ၵႂႃႇပၼ်ၵူၼ်းမိူင်းၵမ်းသိုဝ်ႈ တေၸွႆႈထႅမ်ပၼ်တီႈလူင်ပွင်ၸိုင်ႈ 200 လၢၼ်ႉယွၼ်ႇၼႆၶႃႈ။ ဢေႃႈ 200 လၢၼ်ႉယွၼ်ႇၶႃႈၼေႃႈ။ ဢေႃႈၶႃႈ ၼပ်ႉႁူဝ်လၢၼ်ႉမၼ်းၶႃႈ။ 1 ယွၼ်ႇၼႆႉၵေႃႈ ပေႃးဝႃႈမႃးၼပ်ႉငိုၼ်းမိူင်းႁဝ်း 196 ၼႆၶႃႈၼေႃႈ။ ဢေႃႈၶႃႈ ၼႂ်းမိူၼ်ၸိူင်ႉၼင်ႇ ၼႂ်းဝၼ်းမိူဝ်ႈၼႆႉၶႃႈ ၵဵဝ်ႇလူၺ်ႈလွင်ႈၽွင်းတၢင်ၸိုင်ႈမိူင်းၶႄႇ ဢၼ်ပဵၼ်ၽူႈယႂ်ႇၵူၼ်းလူင်ၶဝ် မႃးႁူပ်ႉထူပ်းတီႈမိူင်းႁူမ်ႈတုမ်ၼႆႉၶႃႈၼေႃႈ ၽူႈလဵပ်ႈႁဵတ်းၵၢၼ်မိူင်းၵေႃႉၼိုင်ႈၵေႃႈလၢတ်ႈဝႃႈ လွင်ႈၽွင်းတၢင်ၸိုင်ႈမိူင်းၶႄႇၶႃႈ မႃးတီႈမိူင်းႁူမ်ႈတုမ်ပွၵ်ႈၵမ်းၼႆႉၼႆၶႃႈ လိူဝ်သေလွင်ႈတၢင်းဢၼ်ႁဝ်းၶႃႈလၢတ်ႈၵႂႃႇမိူဝ်ႈၵႆႈ လိူဝ်သေလွင်ႈဢၼ်ၶဝ်ဢုပ်ႇၵၼ်ၵႂႃႇၸိူဝ်းၼၼ်ႉယဝ်ႉၼႆၶႃႈ။ ယဝ်ႉၵေႃႈ လိူဝ်သေလွင်ႈဢၼ်ၶႄႇတေၸွႆႈပၼ်ၵူၼ်းမိူင်းရၶႅင်ႇ ဢၼ်ဝႃႈၼၼ်ႉယဝ်ႉၼႆၶႃႈ ၶဝ်ယင်းတေဢုပ်ႇၵၼ်ၼႆၶႃႈ လွင်ႈ ၼႃႈၼမ်ႉပၢင်ႇလၢႆႇၶႄႇပွတ်းၸၢၼ်းၼႆႉၶႃႈ။ ယဝ်ႉၵေႃႈ လွင်ႈၵႃႉၶၢႆ RCEP ၼႆႉၶႃႈ ဢၼ်ၵႃႉၶၢႆတေႃႇၵၼ်ပဵၼ်ၸၼ်ႉပိုၼ်ႉတီႈ ဢၼ်မီးမိူင်းၸပၢၼ်ႇ မိူင်းဢေႃးသထရေးလီးယႃး မိူင်းၵူဝ်းရီးယႃးၸၢၼ်း လႄႈ မိူင်းဢိၼ်းတီးယႃး ၶဝ်ႈႁူမ်ႈၵႃႉၶၢႆၸွမ်းၼႆႉၶႃႈ။ ဢေႃႈ လွင်ႈဢၼ်တေၵႃႉၶၢႆၸွမ်းဢၼ်ၼႆႉၵေႃႈ မိူဝ်ႈဢွၼ်တၢင်းႁဝ်းၶႃႈလႆႈမႃးလၢတ်ႈတေႃႇတႆႇၶႆႈၼႄၵႂႃႇပွၵ်ႈၼိုင်ႈယဝ်ႉ။ ဢေႃႈၶႃႈ ဢၼ်ဝႃႈမိူင်းႁူမ်ႈတုမ်တေႁူမ်ႈမိုဝ်း တေၵႃႉၶၢႆ တေလူင်းလၢႆးမိုဝ်း လိၵ်ႈၶေႃႈမၢႆ ဢၼ်ၵႃႉၶၢႆၸွမ်းၼွၵ်ႈမိူင်းၼႆႉၶႃႈၼေႃႈ 16 ၸိုင်ႈမိူင်း ပႃးၼႂ်းဢႃႇသီႇယၼ်ႇ 10 မိူင်းလႄႈ ထႅင်ႈႁူၵ်းမိူင်း မိူင်းၸပၢၼ်ႇ ဢေႃးသထရေးလီးယႃး ၵူဝ်းရီးယႃးၸၢၼ်း ဢိၼ်းတီးယႃး ၸိူဝ်းၼႆႉ ယဝ်ႉၵေႃႈ မိူင်းၶႄႇ ၸိူဝ်းၼႆႉၼႆႉၶႃႈ။ ၵဵဝ်ႇလူၺ်ႈလွင်ႈဢၼ်ၼႆႉၵေႃႈ ၽွင်းတၢင်ၸိုင်ႈမိူင်းႁူမ်ႈတုမ် ၽွင်းတၢင်ၸိုင်ႈမိူင်းၶႄႇၼႆႉ လႆႈမႃးလၢတ်ႈၼႄၽူႈၼမ်းၸိုင်ႈမိူင်း မိူင်းႁူမ်ႈတုမ်ၽွင်ႈယူႇၼႆႉၶႃႈ။ ဢၼ်ၼႆႉၵေႃႈ ၵဵဝ်ႇလူၺ်ႈလွင်ႈၵႃႉၶၢႆတေႃႇၵၼ်ၼႆႉၼႆႉၶႃႈ ပႆႇလႆႈလူင်းလၢႆးမိုဝ်းၶႃႈ။ တေလူင်းလၢႆးမိုဝ်းၸွမ်းၵၼ်ၼႆႉ ပဵၼ်ၼႂ်းပၢင်ၵုမ်ဢႃႇသီႇယၼ်ႇထႅင်ႈ ဢၼ်တေမႃးၼႆႉၼႆႉၶႃႈၼေႃႈ။ တေလႆႈလူင်းလၢႆးမိုဝ်းၼႆႉၼၼ်ႉ ၸူဝ်ႈၵႃႈပႆႇလူင်းလၢႆးမိုဝ်းၵၼ်ၼႆႉၶႃႈ မီးလွင်ႈတိုၵ်ႉလူဝ်ႇဢုပ်ႇဢူဝ်းငူပ်ႉငီႉၵၼ်ၽွင်ႈယူႇလႄႈ လွင်ႈၼႆႉၵေႃႈ ထၢင်ႇတႄႉတေမႃးဢုပ်ႇၵၼ်ယူႇ မိူဝ်ႈဝႃးၼႆႉၼႆႉၶႃႈဢေႃႈ။ ဢေႃႈၶႃႈ။ ဢေႃႈၶႃႈ မိူဝ်ႈၼႆႉဝၼ်းထီႉ 2 လိူၼ်ထူၼ်ႈ 9 မိူဝ်ႈၼႆႉ ၼႂ်းဝၼ်းလိူၼ် 9 မူၼ်းၼႆႉသမ်ႉ ၽွင်းတၢင်ၸိုင်ႈမိူင်းၶႄႇ ယၢင်ႇၸေႇၶျီႇၼႆႉၶႃႈ ၵႂႃႇႁူပ်ႉထူပ်းၵၼ်တင်း ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလႅင်ႇ တီႈဝဵင်းၼေႇပျီႇတေႃႇ မိူၼ်ၵၼ်ၶႃႈဢေႃႈ။ ၵူၺ်းၵႃႈဝႃႈ ဢၼ်ၵႂႃႇႁူပ်ႉထူပ်း ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလႅင်ႇၼႆႉတႄႉ လႆႈဢုပ်ႇဢူဝ်းသင်ၵၼ်ၵႂႃႇလၢႆလၢႆ ဢၼ်ဝႃႈၼၼ်ႉတႄႉၵေႃႈ ဢမ်ႇပႆႇလႆႈႁူႉၸွမ်းၶႃႈ။ ယွၼ်ႉပိူဝ်ႈဝႃႈ ၽၢႆႇပိုၼ်ၽၢဝ်ႇသိုၵ်းမၢၼ်ႈၵေႃႈ ၵူၺ်းတၢင်ႇၶၢဝ်ႇဝႆႉဝႃႈ လႆႈႁူပ်ႉထူပ်းၵၼ် တီႈၼၼ်ႈတီႈၼႆႈ ႁဵတ်းၼႆၵူၺ်း လႆႈဢုပ်ႇဢူဝ်းၵၼ်သင်ၵႂႃႇလၢႆလၢႆၵေႃႈ ဢမ်ႇပႆႇလႆႈႁူႉၼႆၶႃႈ။ လိူဝ်သေၼၼ်ႉၶႃႈ ပေႃးဝႃႈႁူပ်ႉထူပ်းၵၼ်တင်းၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလႅင်ႇ မိူဝ်ႈၼႆႉယဝ်ႉၼႆၶႃႈ ၽွင်းတၢင်ၸိုင်ႈမိူင်းၶႄႇ ယၢင်ႇၸေႇၶျီႇၼႆႉၶႃႈ တေၶိုၼ်းသိုပ်ႇၶၢဝ်းတၢင်းၵႂႃႇထႅင်ႈတီႈမိူင်းသပဵၼ်ႇ မိူင်းၵရိၵ်ႉ ၸိူဝ်းၼႆႉၼႆၶႃႈ။ လုၵ်ႉတီႈမိူင်းမၢၼ်ႈ တေၶိုၼ်းသိုပ်ႇၵႂႃႇတၢင်းမိူင်းဝၼ်းတူၵ်းၼႆၶႃႈၼေႃႈ။ တႄႇၸဵမ်မိူဝ်ႈၸွမ်ၸိုင်ႈမိူင်းၶႄႇ သျီႇၸိၼ်ႉၽိင်ႇၶႃႈ မႃးဢႅဝ်ႇလႄႇမိူင်းႁူမ်ႈတုမ် ၼႂ်းလိူၼ်ထူၼ်ႈ 1 လိူၼ်ၸၼ်ႇဝႃႇရီႇ ပီ 2020 ပူၼ်ႉမႃးၼၼ်ႉ မိူဝ်ႈၼၼ်ႉၼႆၵေႃႈ ၸွမ်ၽွင်းတၢင်မိူင်းၶႄႇ ယၢင်ႇၸေႇၶျီႇၵေႃႈ မႃးၸွမ်းယူႇမိူၼ်ၵၼ်ၶႃႈ။ မိူဝ်ႈၼႂ်းလိူၼ်ထူၼ်ႈ 1 ဢေႃႈၶႃႈ မိူဝ်ႈၽွင်းၶူဝ်ႇဝိတ်ႉ 19 တိုၵ်ႉတႄႇၸႃႉၽႄႈလၢမ်းၼၼ်ႉ ဢေႃႈၶႃႈ သျီႇၸိၼ်ႉၽိင်ႇၼႆၵေႃႈ မႃးလႄႇတီႈမိူင်းႁဝ်းၶႃႈၼႆၶႃႈၼေႃႈ။ ဢွၼ်ၵၼ်ပဵၼ်ၶၢဝ်ႇလိုဝ်းၵႂႃႇတူဝ်ႈတၢင်းလုမ်ႈၾႃႉၼႆၶႃႈ။ မိူဝ်ႈၼၼ်ႉၼႆၵေႃႈ ၽွင်းတၢင်ၸိုင်ႈမိူင်းၶႄႇ ယၢင်ႇၸေႇၶျီႇ ဢၼ်ပဵၼ်ၽူႈၶဝ်ႈၶေႃႇမတီႇငဝ်ႈငုၼ်းပႃႇတီႇၶွမ်ႇမိဝ်ႇၼိတ်ႉမိူင်းၶႄႇ ဢၼ်ပဵၼ်ၽူႈမီးၸၼ်ႉသုင်ၵေႃႉၼိုင်ႈၼႆၵေႃႈ မႃးၸွမ်းယူႇမိူၼ်ၵၼ်ၼႆၶႃႈ။ ၶႃႈ ဢၼ်ၼႆႉၵေႃႈပဵၼ်လွင်ႈငဝ်းလၢႆး တီႈလႆႈဝႃႈပဵၼ်ၵၢၼ်မိူင်းၵေႃႈဝႃႈ ယဝ်ႉၵေႃႈမၼ်းၵႂႃႇၵွင်ႉၵၢႆႇၵၼ်တင်းမူတ်းၶႃႈၼေႃႈ။ ၵဵဝ်ႇလူၺ်ႈလွင်ႈဢၼ်ႁူပ်ႉထူပ်း ၸွမ်ၸိၵ်းသိုၵ်းမိၼ်းဢွင်ႇလၢႆႇၼၼ်ႉတႄႉ ၶေႃႈယွႆႈယမ်ႉမၼ်းပဵၼ်ဢၼ်လပ်ႉဝႆႉၵေႃႈဝႃႈလႆႈ ယွၼ်ႉပိူဝ်ႈဝႃႈ ဢေႃႈၶႃႈ ၽၢႆႇတၢင်းပိုၼ် ၽၢႆႇပိုၼ်ၽၢဝ်ႇမိူင်း ၽၢႆႇတပ်ႉသိုၵ်းမၢၼ်ႈၵေႃႈ ဢမ်ႇလႆႈပိုၼ်ၽၢဝ်ႇသင်ဢွၵ်ႇမႃး။ လွင်ႈၸိူဝ်းၼႆႉၶဝ်ဢုပ်ႇၵၼ် လွင်ႈၸိူင်ႉႁိုဝ်လၢႆလၢႆ ႁဝ်းၶႃႈၵေႃႈဢမ်ႇႁူႉ။ ၵူၺ်းၵႃႈဝႃႈ ဢၼ်ႁူႉလီလီၼႆႉ သဵၼ်ႈတၢင်းလူတ်ႉၾႆးၼႆႉတႄႉ တိုၼ်းတေႁဵတ်းလူင်းမႃးယူႇယဝ်ႉၶႃႈၼေႃႈ။ လုၵ်ႉတီႈတၢင်းမိူင်းၶႄႇၵေႃႈမႃး လူင်းၵႂႃႇတီႈတၢင်းမဵၵ်ႉထီႇလႃႇၶႃႈၼေႃႈ။ ဢၼ်ၼႆႉၵေႃႈ လႆႈႁၼ်ၶၢဝ်ႇငၢဝ်းဝႆႉၸိူင်ႉၼၼ်။ ၵူၺ်းၵႃႈဝႃႈ လႆႈႁၼ်ၶၢဝ်ႇငၢဝ်းၸိူင်ႉၼၼ်သေတႃႉၵေႃႈ လႆႈႁၼ်မိူဝ်ႈပီ ၶႂၢမ်းမၼ်းဢိတ်းၶႃႈၼေႃႈ မိူဝ်ႈပီ 2019 ၶႃႈႁႃႉ မိူဝ်ႈၼႂ်းပီ 2019 ပူၼ်ႉမႃးၼႆႉၶႃႈ မိူဝ်ႈႁူဝ်ပီ 2019 ၼႆႉ ၸဝ်ႈၼႃႈတီႈမိူင်းၶႄႇၶဝ် ပေႃးလႆႈမႃးတႅၵ်ႈဝႆႉယဝ်ႉၶႃႈၼေႃႈ တႃႇတေႁဵတ်းသဵၼ်ႈတၢင်းသၢႆတၢင်း သဵၼ်ႈတၢင်းလူတ်ႉၾႆး ဢၼ်လူင်းမႃးတီႈတၢင်း ဢၼ်တေလူင်းၵႂႃႇတီႈတၢင်းမၼ်းတလေးၼႆႉၶႃႈ။ ၼႆႉ ၸဝ်ႈၼႃႈတီႈမိူင်းၶႄႇၶဝ် မႃးတႅၵ်ႈဝႆႉယဝ်ႉၶႃႈၼေႃႈ။ ၸိူဝ်းပွတ်းတွၼ်ႈမိူင်းတႆးပွတ်းႁွင်ႇ သီႇပေႃႉ ၵျွၵ်ႉမႄး ၸိူဝ်းၼႆႉၵေႃႈ လႆႈမႃးတူၺ်းယဝ်ႉမူတ်းၶႃႈ ဢဝ်သဵၼ်ႈတၢင်းတႃႇတေလူင်းၵႂႃႇၼႆႉၶႃႈ။ ဢေႃႈၶႃႈ ၵမ်းၼႆႉ မိူဝ်ႈၵႆႈမီးပီႈၼွင်ႉၶဝ် တွင်ႈတၵ်ႉမႃးၶႃႈၼေႃႈ။ ၶႃႈယွၼ်းဢၢၼ်ႇဢိတ်းၼိုင်ႈၶႃႈ။ ၸူဝ်ႈၽွင်းယၢမ်းၼႆႉၵေႃႈ တိုၵ်ႉမီးၶၢဝ်ႇထႅင်ႈယူႇၶႃႈၼေႃႈ။ ထႅင်ႈ ၵဵဝ်ႇလူၺ်ႈလွင်ႈၸိူဝ်းမႅၼ်ႈတၢင်းပဵၼ်ၶူဝ်ႇဝိတ်ႉ 19 ၼႂ်းလုမ်ႈၾႃႉၵေႃႈ တိုၵ်ႉပဵၼ်လီမႆႈၸႂ်ယူႇၶႃႈ။ ဢေႃႈၶႃႈ မီးပီႈၼွင်ႉၶႃႈ ၸိုဝ်ႈဝႃႈ သၼ်လွႆၶႃႈ သၼ်လွႆမွၵ်ႇၵွၼ်ႇၶႃႈၼေႃႈ။ ႁဝ်းၶႃႈတႄႉ တွင်ႈတၵ်ႉၵႂႃႇလၢႆပွၵ်ႈလၢႆၵမ်းယဝ်ႉၼႆၶႃႈၼေႃႈ။ ဢမ်ႇႁၼ်ၽူႈဢၢၼ်ႇၶၢဝ်ႇႁဝ်း တွပ်ႇပၼ်သေပွၵ်ႈၼႆၶႃႈ။ ဢၼ်ၼႆႉၵေႃႈ တွင်ႈဢမ်ႇႁူႉဝႃႈ တွင်ႈတၵ်ႉမႃးတၢင်းလႂ်လႄႈ ႁဝ်းၶႃႈပီႈၼွင်ႉ ဢမ်ႇလႆႈတွပ်ႇၵႂႃႇၼၼ်ႉၼႆၶႃႈၼေႃႈ။ ဢေႃႈၶႃႈ ၵူၺ်းၵႃႈဝႃႈ ပေႃးဝႃႈတွင်ႈတၵ်ႉမႃး တီႈၼႂ်းတွၼ်ႈလၢႆးၵၢၼ် ထီႇဝီႇဢွၼ်ႇလၢႆး တႆးလွတ်ႈလႅဝ်းၶႃႈၼႆႉ ယူႇတီႈၽၢႆႇၵဵပ်းၶေႃႈမုၼ်းႁဝ်းၶႃႈ တိုၼ်းတေတႅမ်ႈမၢႆဝႆႉ ယဝ်ႉၵေႃႈ တေၶိုၼ်းဢဝ်လူဢၢၼ်ႇၵႂႃႇ ၼႂ်းတွၼ်ႈၶၢဝ်ႇႁဝ်းၶႃႈယဝ်ႉၼၼ်ႉၶႃႈ။ ပေႃးဝႃႈႁဝ်းၶႃႈတေမႃးလူဢၢၼ်ႇ တၢင်းႁၼ်ထိုင် ဢၼ်ၼၼ်ႉၵေႃႈ ဢၼ်ပီႈၼွင်ႉၶဝ်ပၼ်တွင်ႈတၵ်ႉမႃးၸိူဝ်းၼႆႉတင်းမူတ်း ၼႂ်းတွၼ်ႈၶၢဝ်ႇႁဝ်းၼႆၵေႃႈ မၼ်းသမ်ႉတေတူၵ်းလိုၼ်းၵႂႃႇ ယဝ်ႉၵေႃႈ ပီႈၼွင်ႉၶဝ် ဢၼ်ပႂ်ႉႁပ်ႉထွမ်ႇၶၢဝ်ႇၵေႃႈ မီးဝႆႉထႅင်ႈတင်းၼမ်။ ၵွပ်ႈၼၼ်လႄႈ ယွမ်းၼွမ်းယႂ်ႇၼမ်ထိုင်ပီႈၼွင်ႉၶဝ်ၵူႈၵေႃႉ ၼႂ်းတွၼ်ႈတၢင်းႁၼ်ထိုင်ၼႆႉ တွင်ႈတၵ်ႉမႃးသေတႃႉၵေႃႈ ႁဝ်းၶႃႈပႆႇလႆႈဢၢၼ်ႇသေတႃႉၵေႃႈ ႁဝ်းၶႃႈတေၶိုၼ်းလူဢၢၼ်ႇၵႂႃႇ ၼႂ်းတွၼ်ႈၶၢဝ်ႇႁဝ်းၶႃႈ ၵမ်းလိုၼ်းၼၼ်ႉယူႇၶႃႈဢေႃႈ။ ပေႃးဝႃႈ ပႂ်ႉပၼ်ႁႅင်းၵၼ် တေႃႇပေႃးယဝ်ႉတူဝ်ႈၼၼ်ႉ တေလႆႈႁၼ်ယူႇၵူႈဝၼ်းဝၼ်းၼႆၶႃႈၼေႃႈ။ ႁဝ်းၶႃႈလႆႈၶိုၼ်းလူဢၢၼ်ႇၵႂႃႇယူႇၶႃႈ။ ဢေႃႈၶႃႈ ယဝ်ႉၵေႃႈ မီးပီႈၼွင်ႉၶႃႈ ၶႂ်ႈတွင်ႈထၢမ်မႃး ၵဵဝ်ႇလူၺ်ႈလွင်ႈၽၢတ်ႉသပွတ်ႉ လွင်ႈမတ်ႉပုင်ႇတိၼ်ႇၶႃႈၼေႃႈ။ ဢေႃႈၶႃႈ။ ၶႂ်ႈယွၼ်းထၢမ်တူၺ်းဢိတ်းၼိုင်ႈၶႃႈၼႆၶႃႈ ၵူၼ်းဢၼ်တီႈၵႂႃႇၵိူတ်ႇဝၢၼ်ႈပိူင်မိူင်းပိူၼ်ႈၸိူဝ်းၼၼ်ႉၼႆၶႃႈ ၶႂ်ႈဝႃႈၼႆၼေႃႈ ဢၼ်ၵႂႃႇၵိူတ်ႇဝၢၼ်ႈတၢင်ႇဝၢၼ်ႈတၢင်ႇမိူင်းၼၼ်ႉ ၸွင်ႇတေလႆႈႁဵတ်းမတ်ႉပုင်ႇတိၼ်ႇၶႃႈႁႃႉ။ ၶႃႈၼေႃႈ။ ၸွင်ႇတေႁဵတ်းလႆႈၼႆၶႃႈ။ ၸွင်ႇၶႂ်ႈဝႃႈၼႆ ၸွင်ႇမီးသုၼ်ႇတႃႇတေႁဵတ်းလႆႈ မတ်ႉပုင်ႇတိၼ်ႇ ၼႂ်းမိူင်းႁူမ်ႈတုမ်ၼႆႉ ၼႆၶႃႈၵေႃႈၼေႃႈ။ ဢၼ်ၼႆႉတႄႉ ႁဵတ်းလႆႈၶႃႈဢေႃႈ ပီႈၼွင်ႉၶႃႈ ၵူႈၵေႃႉ ႁဵတ်းလႆႈၶႃႈၼေႃႈ။ ၵူၺ်းၵႃႈဝႃႈ ႁဝ်းၶႃႈလူဝ်ႇလႆႈၶိုၼ်းမႃးၸႅင်ႈ ဝႃႈႁဝ်းၶႃႈပဵၼ်ၵူၼ်းတီႈလႂ် ဝၢၼ်ႈလႂ် ၸိူဝ်းၼႆႉ ႁဝ်းၶႃႈလူဝ်ႇမီးၶႃႈၼေႃႈ။ ပေႃးဝႃႈပဵၼ်လႆႈၼႆ ႁဝ်းၶႃႈလူဝ်ႇ ထႅင်ႈလွင်ႈၼိုင်ႈၵေႃႈ လွင်ႈၵိၼ်သူးၵိၼ်လၢပ်ႈ မိူင်းႁူမ်ႈတုမ်ၼႆႉၶႃႈ။ တေႃႈၼင်ႇ ဢၼ်ၼႆႉမၼ်းပဵၼ်တႄႉမၼ်း တေႃႈၼင်ႇၶႄႇ ဢမ်ႇၸႂ်ႈၵိူတ်ႇၼႂ်းမိူင်းႁဝ်း ၶဝ်ယင်းမႃးႁဵတ်းလႆႈၶႃႈဢေႃႈ ဢၼ်ၼႆႉ။ ၸႂ်ႈၶႃႈ။ ထႅင်ႈတွၼ်ႈၼိုင်ႈၼႆႉ လူဝ်ႇငိုၼ်းၼႆၶႃႈ။ ၵူၺ်းၵႃႈဝႃႈ ပေႃးဝႃႈ ႁဝ်းၶႃႈပဵၼ်ၵူၼ်းၼႂ်းမိူင်းတႆးတႄႉတႄႉယူႇ ယဝ်ႉၵေႃႈ ႁဝ်းၶႃႈတေၵႂႃႇႁဵတ်းၼၼ်ႉၼႆၵေႃႈ ႁဝ်းၶႃႈထၢမ်တူၺ်း ၽူႈယႂ်ႇၵူၼ်းလူင် ၼႂ်းဢိူင်ႇၼႂ်းဝၢၼ်ႈ ၼၼ်ႉၵေႃႈ ပူႇႁဵင် ႁႂ်ႈႁဵတ်းပၼ်လိၵ်ႈ ဢႃႇမၶၢမ်ႇ ၼၼ်ႉၵေႃႈ ထောက်ခံစာ ၼၼ်ႉၶႃႈၼေႃႈ။ ႁႂ်ႈႁဵတ်းပၼ်လိၵ်ႈၸိူင်ႉၼၼ်သေၵေႃႈ ၵႂႃႇယွၼ်းတၢင်ႇမၢႆၾၢင် သႂ်ႇၼႂ်း မၢႆၾၢင်ႁိူၼ်း မၢႆမုင်ႉႁေႃႁိူၼ်းၶႃႈၼေႃႈ။ ဢၼ်ၼၼ်ႉၵေႃႈ ဢိင်ႁဝ်းသူၼၼ်ႉ သႂ်ႇၼႂ်းၼၼ်ႉ ယဝ်ႉၵေႃႈ ႁဵတ်းမတ်ႉပုင်ႇတိၼ်လႆႈၶႃႈဢေႃႈ ၵူႈၵေႃႉၶႃႈၼေႃႈ။ ဢၼ်ပီႈၼွင်ႉတႆးႁဝ်းၶႃႈ ဢၼ်ၵိူတ်ႇတၢင်ႇတီႈတၢင်ႇဝၢၼ်ႈတၢင်ႇမိူင်းၼၼ်ႉ ႁဵတ်းလႆႈၶႃႈဢေႃႈ မတ်ႉပုင်ႇတိၼ်ၼႂ်းမိူင်းတႆးႁဝ်းၶႃႈ။ ဢေႃႈၶႃႈ။ ဢေႃႈၶႃႈ။ ထႅင်ႈလွင်ႈၼိုင်ႈၵေႃႈ ႁဝ်းၶႃႈလူဝ်ႇႁတ်းလၢတ်ႈၼႆၶႃႈၼေႃႈ။ ဢေႃႈ ၸႂ်ႈၶႃႈ။ ဝႃႈႁဝ်းၶႃႈပဵၼ်ၵူၼ်းမိူင်းတႆးတႄႉယူႇ ဢၼ်ဝႃႈၼၼ်ႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ မိူဝ်ႈၼႆႉဝၼ်းသိၼ်ၼႆႉၶႃႈၼေႃႈ လႆႈမႃးတူၺ်းၼႂ်း လႆႈမႃးပၼ်ႁႅင်းၼႂ်းတွၼ်ႈလၢႆးၵၢၼ် ထီႇဝီႇဢွၼ်ႇလၢႆးႁဝ်းၶႃႈ တူၵ်းလိုၼ်းၵႂႃႇၼႆၶႃႈ။ ဢေႃႈၶႃႈ ယဝ်ႉၵေႃႈထၢမ်ဝႃႈ ၸၢဝ်းၶိူဝ်းၼႂ်းမိူင်းတႆးႁဝ်းၶႃႈႁႃႉ ၸၢဝ်းၶိူဝ်းၼႂ်းမိူင်းႁူမ်ႈတုမ်ၶႃႈႁႃႉၼႆ ၶႂ်ႈဝႃႈၼႆ ၸၢဝ်းၶိူဝ်းမီးလၢႆၸၢဝ်းၶိူဝ်းၼႆၶႃႈၵေႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ယူႇတီႈၼႂ်းမိူင်းႁူမ်ႈတုမ်ႁႃႉ ၼႂ်းမိူင်းတႆးႁႃႉ ၼႆ ၶိုၼ်းလၢတ်ႈမႃးပၼ်တႅၵ်ႇလႅင်းဢိတ်းၼိုင်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢမ်ႇလႆႈႁူႉဝႃႈ ပေႃးဝႃႈၼႂ်းမိူင်းတႆးႁဝ်းၶႃႈ ပွတ်းႁွင်ႇၵေႃႈ တေပဵၼ်မဵဝ်းၼိုင်ႈ၊ ၼႂ်းမိူင်းတႆးပွတ်းဢွၵ်ႇၶူင်းၵေႃႈ ၸၢဝ်းၶိူဝ်းၵေႃႈ တေပဵၼ်မီးၼမ်ၶႃႈဢေႃႈ မီးၼမ်ၼႃႇၶႃႈၼေႃႈ။ ၼႂ်းမိူင်းတႆးလႄႈ ၼႂ်းမိူင်းႁူမ်ႈတုမ်ၼႆႉ ၸၢဝ်းၶိူဝ်းၼမ်သုတ်းယဝ်ႉၶႃႈ။ ဢေႃႈၶႃႈ ပေႃးဝႃႈ ၶႂ်ႈႁူႉၶေႃႈတွပ်ႇတႅၵ်ႇလႅင်းၵေႃႈ ၶိုၼ်းထၢမ်မႃးႁႂ်ႈတႅၵ်ႇလႅင်းၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈတေၶိုၼ်းႁႃၶေႃႈမုၼ်းသေၵေႃႈ ၶိုၼ်းမႃးတွပ်ႇပၼ်ပီႈၼွင်ႉၶဝ်ၵႂႃႇၼႆၶႃႈ။ ၵမ်းၼႆႉ ႁဝ်းၶႃႈၵႂႃႇတူၺ်း ၵဵဝ်ႇလူၺ်ႈလွင်ႈငဝ်းလၢႆး ၸိူဝ်ႉမႅၼ်ႈတၢင်းပဵၼ် ၶူဝ်းဝိတ်ႉ 19 ၸွတ်ႇတူဝ်တၢင်းလုမ်ႈၾႃႉၼႆၶႃႈ။ ဢေႃႈ ယွၼ်ႉပိူဝ်ႈဝႃႈ ၶႃႈႁဝ်းၵေႃႈလႆႈလၢတ်ႈၵႂႃႇယူႇၶႃႈၼေႃႈ။ မိူဝ်ႈသိုၼ်းၼၼ်ႉ မိူဝ်ႈသိုၼ်းၶႃႈၼေႃႈ ၵူၼ်းတိတ်းၸပ်းၸိူဝ်ႉမႅၼ်ႈတၢင်းပဵၼ် မိူင်းဢိၼ်းတီးယႃးၼႆႉ တိူဝ်းၶိုၼ်ႈယူႇ 79,000 ပၢႆ။ ၵူၺ်းၵႃႈဝႃႈ ပေႃးမႃးၼပ်ႉတူၺ်း ႁူဝ်ႁုပ်ႈမၼ်း ၸွတ်ႇတူဝ်တၢင်းလုမ်ႈၾႃႉသမ်ႉ ၵူၼ်းတိတ်းၸပ်းၸိူဝ်ႉမႅၼ်ႈၼႆႉ မီးယူႇ 220,000 ပၢႆၵူၺ်း။ မိူဝ်ႈဝႃးသမ်ႉ ၵူၼ်းတိတ်းၸပ်းၸိူဝ်ႉမႅၼ်ႈတၢင်းပဵၼ် ၶူဝ်းဝိတ်ႉ 19 မိူဝ်ႈသိုၼ်းထိုင်မိူဝ်ႈဝႃးသမ်ႉ မီးယူႇ 244,000 ပၢႆ။ မိူဝ်ႈၼႆႉသမ်ႉ တိူဝ်းၶိုၼ်ႈမႃးထႅင်ႈၶႃႈ ဢီးမူႇၶမ်း။ ၼႂ်းၶၢဝ်းတၢင်း 24 ၸူဝ်ႈမူင်းၵူၺ်းၶႃႈၼႃႇ ဢၼ်ၶႃႈလႆႈဢဝ်မႃးတူၺ်းတႆႇၶႆႈၼႄၵွၼ်ႇၼႃႇ ၼႂ်းၶၢဝ်းတၢင်း 24 ၸူဝ်ႈမူင်းၵူၺ်း မိူဝ်ႈၼႆႉ ၵူၼ်းတိတ်းၸပ်းၸိူဝ်ႉမႅၼ်ႈ တိူဝ်းၶိုၼ်ႈမႃးထႅင်ႈ 260,004 ၵေႃႉၶႃႈဢေႃႈ။ ဢၼ်ၼႆႉပဵၼ်တူဝ်ၼပ်ႉဢၼ်လီတူၵ်းၸႂ်ၶႃႈၼေႃႈ။ ဢေႃႈၶႃႈ ယိင်ႈၼပ်ႉဝၼ်းၶႃႈ ၵူၼ်းတိတ်းၸပ်းၸိူဝ်ႉမႅၼ်ႈတၢင်းပဵၼ် ၶူဝ်းဝိတ်ႉ 19 ယိင်ႈၶႅၼ်းတိူဝ်းၶိုၼ်ႈၼမ် ယႃႇဝႃႈတေလူတ်းယွမ်းလူင်းၵႂႃႇၶႃႈၼေႃႈ။ ယိင်ႈၶႅၼ်းတိူဝ်းၶိုၼ်ႈၼမ်မႃးၶႃႈ။ ပေႃးမႃးတူၺ်း ပေႃးမႃးၼပ်ႉတူၺ်းႁူဝ်ႁုပ်ႈမၼ်း ၵူႈမိူင်းမိူင်း ယၢမ်းလဵဝ်ၼႆႉၶႃႈ တီႈမိူင်းဢိၼ်းတီးယႃးၼႆႉ တိူဝ်းၶိုၼ်ႈၼမ်သုတ်းၶႃႈ ၼႂ်းဝၼ်းလဵဝ်ၶႃႈၼေႃႈ။ မိူဝ်ႈဝႃး 9 မူင်းၵၢင်ၼႂ် ထိုင်မိူဝ်ႈၼႆႉ 9 မူင်းၵၢင်ၼႂ်ၼႆႉ တိူဝ်းၶိုၼ်ႈမႃးယူႇ 78,169 ၵေႃႉၶႃႈဢေႃႈ။ ၵူၺ်းၵႃႈဝႃႈ ၼၼ်သေတႃႉၶႃႈၼေႃႈ မီးၵူၼ်းတိတ်းၸပ်းၸိူဝ်ႉမႅၼ်ႈ 1 ဝၼ်းလႂ် 70,000 ပၢႆ 70,000 ပၢႆ ၵူႈဝၼ်းသေတႃႉ တီႈမိူင်းဢိၼ်းတီးယႃးၼႆႉ တိုၵ်ႉတေႁဵတ်း တိုၵ်ႉတေပိုတ်ႇၽုၺ်ႇႁူင်းႁဵၼ်းယူႇၶႃႈဢေႃႈ။ ယွၼ်ႉပိူဝ်ႈဝႃႈ ၼႂ်းပီ 2020 ၼႆႉ ဢမ်ႇလႆႈပိုတ်ႇႁူင်းႁဵၼ်းမႃး ဢၼ်ပိုတ်ႇမႃးသွင်ၵမ်းယဝ်ႉ ၵူၺ်းၵႃႈဝႃႈ ဢမ်ႇလႆႈပိုတ်ႇ။ ၵူၺ်းပွၵ်ႈၼႆႉတႄႉ ပဵၼ်ႁိုဝ်ၵေႃႈ တေဢၢၼ်းပိုတ်ႇၼႆၶႃႈဢေႃႈ တေပိုတ်ႇႁူင်းႁဵၼ်း။ မိူဝ်ႈၼႆႉ ဝၼ်းထီႉ 2 ၶႃႈ လိူၼ်သႅပ်ႇထႅမ်ႇပႃႇ ပီ 2020 ၶႃႈ လိူၼ် 9 ဝၼ်းလိူၼ် 9 မူၼ်းၶႃႈၼေႃႈ ပီတႆး 2114 ၼီႈ သိုဝ်ႇၶၢဝ်ႇၼွၵ်ႈမိူင်းၵေႃႈ ဢွၵ်ႇၼႄဝႆႉဝႃႈ မိူင်းဢိၼ်းတီးယႃး ပဵၼ်မိူင်းဢၼ်မီးၵူၼ်းတိတ်းၸပ်းၸိူဝ်ႉမႅၼ်ႈတၢင်းပဵၼ် ၶူဝ်းဝိတ်ႉ 19 ၼႂ်းၶၢဝ်းတၢင်း 24 ၸူဝ်ႈမူင်းၼႆႉ ၼမ်ႁႅင်းလိူဝ်သေၵူႈမိူင်းမိူင်း ၼႂ်းလုမ်ႈၾႃႉ ၼႂ်းၸုၽွင်းၼႆႉၶႃႈၼေႃႈ။ ၵူၺ်းၵႃႈဝႃႈ ယူႇတီႈႁွင်ႈၵၢၼ်ၽၢႆႇပၢႆးပိင်ႇၺႃႇ မိူင်းဢိၼ်းတီးယႃးတႄႉၵေႃႈ တိုၵ်ႉမီးလွင်ႈတူင်ႉၼိုင် တႃႇတေပိုတ်ႇပၢင်တွပ်ႇလိၵ်ႈ ႁႂ်ႈလုၵ်ႈႁဵၼ်း ၶဝ်ႈတွပ်ႇလိၵ်ႈသေ တႃႇၶဝ်ႈႁဵၼ်းၸၼ်ႉၸွမ်ၼၼ်ႉယူႇ ဝႃႈၼႆၶႃႈဢေႃႈ။ ယူႇတီႈႁွင်ႈၵၢၼ်ၽၢႆႇပၢႆးပိင်ႇၺႃႇ မိူင်းဢိၼ်းတီးယႃးတႄႉ လၢတ်ႈဝႃႈ တေဢၢၼ်းပိုတ်ႇၽုၺ်ႇႁူင်းႁဵၼ်း ၼႂ်းပီ 2020 ၼႆႉ မီးၵႂႃႇသွင်ပွၵ်ႈယဝ်ႉသေတႃႉၶႃႈၼေႃႈ။ တေဢၢၼ်းပိုတ်ႇၽုၺ်ႇၼႆႉ မီးၶၢဝ်းတၢင်းသွင်ပွၵ်ႈယဝ်ႉၼႆသေတႃႉ ယွၼ်ႉလွင်ႈၽႄႈလၢမ်းၸိူဝ်ႉမႅၼ်ႈတၢင်းပဵၼ် ၶူဝ်းဝိတ်ႉ 19 ၼႆႉသေ လႆႈထုၵ်ႇသင်ႇႁၢမ်ႈ ပိုတ်ႇၽုၺ်ႇႁူင်းႁဵၼ်းၶႃႈ။ ပွင်ႇဝႃႈ ဢၢၼ်းပိုတ်ႇၽုၺ်ႇမႃးၼႆႉ သွင်ပွၵ်ႈယဝ်ႉ ၵူၺ်းၵႃႈဝႃႈ လႆႈသင်ႇပိၵ်ႉၶိုၼ်းထႅင်ႈၼႆၶႃႈၼေႃႈ။ ဢမ်ႇပၼ်ၽုၺ်ႇႁူင်းႁဵၼ်း သွင်ၵမ်းယဝ်ႉၶႃႈ ၼႂ်းပီ 2020 ၼႆႉ တေႃႇထိုင်ယၢမ်းလဵဝ်ၵေႃႈ ပႆႇလႆႈပိုတ်ႇၽုၺ်ႇႁူင်းႁဵၼ်း။ ၵူၺ်းၵႃႈ ပွၵ်ႈၵမ်းၼႆႉတႄႉ တေဢၢၼ်းပိုတ်ႇၽုၺ်ႇႁႂ်ႈလႆႈၼႆၶႃႈဢေႃႈ။ ၽႂ်တေဢမ်ႇႁၼ်လီၵမ်ႉထႅမ်ၵေႃႈယဝ်ႉၼႆၶႃႈ။ လွၵ်းလၢႆးပူင်သွၼ်ႁႃႉ ၸိူဝ်းၼႆႉတႄႉၵေႃႈ တေၸႂ်ႉလွၵ်းလၢႆး ဢၼ်ႁႂ်ႈလုၵ်ႈႁဵၼ်းၵူႈၵေႃႉ တိုဝ်းၵမ်ၸွမ်းပိူင်ၵုမ်းထိင်း လွင်ႈၽႄႈလၢမ်းၸိူဝ်ႉမႅၼ်ႈတၢင်းပဵၼ် ၶူဝ်းဝိတ်ႉ 19 ၼၼ်ႉသေ ပူင်သွၼ်လိၵ်ႈၵႂႃႇၼႆၶႃႈ။ ၵွပ်ႈၼၼ်လႄႈ ယၢမ်းလဵဝ်ၼႆႉ တီႈမိူင်းဢိၼ်းတီးယႃး လႆႈတႄႇတွပ်ႇလိၵ်ႈ လႆႈတႄႇပိုတ်ႇပၢင်တွပ်ႇလိၵ်ႈ တႃႇတေ ၶဝ်ႈႁဵၼ်းၼႂ်းၸၼ်ႉၸွမ်မိူင်းဢိၼ်းတီးယႃးယဝ်ႉ ဝႃႈၼႆၶႃႈ။ ယွၼ်ႉပိူဝ်ႈၼႂ်းပီ 2020 ၼႆႉ တေႃႇထိုင်ယၢမ်းလဵဝ် ဢမ်ႇပႆႇမီးလွင်ႈပိုတ်ႇၽုၺ်ႇႁူင်းႁဵၼ်းၶႃႈၼေႃႈ။ ၵေႃႈၼႂ်းၸူဝ်ႈၽွင်းၼႆႉ ႁဝ်းၶႃႈတေလႆႈႁၼ်ဝႃႈ လၢႆလၢႆမိူင်းၵေႃႈ ၶတ်းၸႂ်ပိုတ်ႇႁူင်းႁဵၼ်းၵၼ်ယူႇ။ ၵူၺ်းၵႃႈဝႃႈ ပိုတ်ႇပႆႇႁိုင်သင် လႆႈၶိုၼ်းပိၵ်ႉဢိုတ်းႁူင်းႁဵၼ်းၶႃႈ။ ပေႃးဝႃႈၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၽႄႈလၢမ်းႁၢဝ်ႈႁႅင်းၼၼ်ႉၶႃႈၼေႃႈ။ ၸွမ်းၼင်ႇတီႈၶႃႈလၢတ်ႈမိူဝ်ႈၵႆႈၶႃႈၼေႃႈ၊ ၼႂ်းၶၢဝ်းတၢင်း 24 ၸူဝ်ႈမူင်းၶႃႈ ၼႂ်းမိူင်းဢိၼ်းတီးယႃးၼႆႉ မိူဝ်ႈဝႃး 9 မူင်းၵၢင်ၼႂ် ထိုင်မိူဝ်ႈၼႆႉ 9 မူင်းၵၢင်ၼႂ် ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 တိူဝ်းၶိုၼ်ႈမႃးထႅင်ႈ 78,169 ၵေႃႉၶႃႈဢေႃႈ။ ႁူမ်ႈတင်းမူတ်းၵေႃႈ မိူဝ်ႈလဵဝ်ၼႆႉ မီးၵႂႃႇ 3 လၢၼ်ႉပၢႆယဝ်ႉၶႃႈ။ ၵူၼ်းတိတ်းၸပ်းၸိူဝ်ႉမႅင်း တီႈမိူင်းဢိၼ်းတီးယႃး မီး 3,766,108 ၵေႃႉၶႃႈ။ ၵူၼ်းလူႉသဵင်ႈတၢႆ တိူဝ်းၶိုၼ်ႈမႃးထႅင်ႈ 1,025 ၵေႃႉၶႃႈ မိူဝ်ႈဝႃးထိုင်မိူဝ်ႈၼႆႉၶႃႈၼေႃႈ။ ႁူမ်ႈၵူၼ်းဢၼ်လူႉသဵင်ႈတၢႆၵႂႃႇတင်းမူတ်း မီး 66,460 ၵေႃႉၶႃႈဢေႃႈ။ ၵူၼ်းဢၼ်ယူတ်းယႃၸိုၼ်ႈၶႅၼ်းၶိုၼ်းသမ်ႉ မီး 2,899,521 ၵေႃႉၶႃႈ။ ဢၼ်ၼႆႉပဵၼ်ဝႆႉမၢႆထီႉသၢမ် ၼႂ်းလုမ်ႈၾႃႉၶႃႈၼေႃႈ မိူင်းဢိၼ်းတီးယႃးၼႆႉ။ ၸွမ်းၼင်ႇပီႈၼွင်ႉၶဝ်လႆႈႁၼ် တီႈသၢႆမၢႆသဵၼ်ႈဢၼ်လိူင်ၼၼ်ႉၵေႃႈ ပဵၼ်ဢၼ်တိူဝ်းၶိုၼ်ႈမႃး ၼႂ်းဝၼ်းမိူဝ်ႈၼႆႉ၊ ဢၼ်လႅင်ၵေႃႈ ပဵၼ်ဢၼ်တိူဝ်း ပဵၼ်ၵူၼ်းဢၼ်လူႉသဵင်ႈတၢႆတိူဝ်းၶိုၼ်ႈမႃး ၼႆႉပဵၼ်ၶႅပ်းႁၢင်ႈၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ ဢမ်ႇပေႃးၵႆၵၼ်တင်းမိူင်းပရႃႇၸိလ်းယဝ်ႉၶႃႈၼေႃႈ။ ၵူၼ်းတိတ်းၸပ်းၸိူဝ်ႉမႅင်း ႁူဝ်ၼပ်ႉ ၵူၼ်းတိတ်းၸပ်းၸိူဝ်ႉမႅင်းၼႆႉ မိူင်းပရႃႇၸိလ်းၼႆႉ ၵူၼ်းတိတ်းၸပ်းၸိူဝ်ႉမႅင်း ႁူဝ်ၼပ်ႉ ႁူဝ်ႁုပ်ႈမၼ်း တိုၵ်ႉမီးယူႇ 3 လၢၼ်ႉ 9 သႅၼ်ပၢႆ။ ၵူၺ်းၵႃႈ မိူင်းဢိၼ်းတီးယႃးၼႆႉ မီး 3 လၢၼ်ႉ 7 သႅၼ်ပၢႆၶႃႈ။ ပေႃးပီႈၼွင်ႉၶဝ်တူၺ်းႁၼ် မီးယူႇၶႅပ်းႁၢင်ႈဢၼ်ၼိုင်ႈၶႃႈၼေႃႈ၊ တေမီးၼႂ်းလိူၼ်ဢေႃးၵၢတ်ႉၼႆႉ ပွင်ႇဝႃႈ ၵူၼ်းတိတ်းၸပ်းၸိူဝ်ႉမႅင်း ၼႂ်းမိူင်းဢိၼ်းတီးယႃးၼႆႉ ၵိုင်ႉၵၢင်ႉတိူဝ်းၶိုၼ်ႈႁႅင်းၼႃႇၶႃႈ။ ၵမ်းၼႆႉ ၵႂႃႇတူၺ်းတီႈမၢႆထီႉသွင်ၶႃႈၼေႃႈ၊ ပဵၼ်မိူင်းပရႃႇၸိလ်းၶႃႈ။ မိူင်းပရႃႇၸိလ်းၼႆႉ ၵူၼ်းတိတ်းၸပ်းၸိူဝ်ႉမႅင်း တိူဝ်းၶိုၼ်ႈမႃးထႅင်ႈ 41,889 ၵေႃႉၶႃႈဢေႃႈ။ ၼႂ်းၶၢဝ်းတၢင်း 24 ၸူဝ်ႈမူင်းၶႃႈၼေႃႈ၊ ဢၼ်ၸွမ်းၼင်ႇဢၼ်လႆႈႁၼ်တီႈၶႅပ်းႁၢင်ႈၶႃႈ။ ၵူၼ်းတိတ်းၸပ်းၸိူဝ်ႉမႅင်းတင်းမူတ်းၶႃႈ တီႈမိူင်းပရႃႇၸိလ်း မီး 3,952,790 ၵေႃႉၶႃႈဢေႃႈ။ ၵူၼ်းလူႉသဵင်ႈတၢႆ တိူဝ်းၶိုၼ်ႈထႅင်ႈ 1,166 ၵေႃႉၶႃႈ။ ဢၼ်ႁူမ်ႈၵူၼ်းလူႉသဵင်ႈတၢႆတင်းမူတ်း တီႈမိူင်းပရႃႇၸိလ်းၼႆႉ မီးၵႂႃႇ 122,681 ၵေႃႉၶႃႈ။ ၵူၼ်းယူတ်းယႃၸိုၼ်ႈၶႅၼ်းၶိုၼ်း မီး 3,159,096 ၵေႃႉၶႃႈဢေႃႈ။ ၼႆႉပဵၼ်ဝႆႉမၢႆထီႉသွင် ၼႂ်းလုမ်ႈၾႃႉ ယၢမ်းလဵဝ်ၼႆႉၶႃႈၼေႃႈ။ တီႈမိူင်းဢမေႇရိၵၢၼ်ႇၶႃႈ ပဵၼ်မိူင်းဢၼ်မီးၵူၼ်းတိတ်းၸပ်းၸိူဝ်ႉမႅင်းၼမ်သုတ်း လႄႈ ၵူၼ်းလူႉသဵင်ႈတၢႆၼမ်သုတ်း ၼႂ်းယၢမ်းၽွင်းတေႃႈလဵဝ်ၼႆႉ မိူဝ်ႈဝႃးထိုင်မိူဝ်ႈၼႆႉၵေႃႈ ၵူၼ်းတိတ်းၸပ်းၸိူဝ်ႉမႅင်း တိူဝ်းၶိုၼ်ႈမႃးထႅင်ႈ 41,979 ၵေႃႉ။ ႁူမ်ႈၵူၼ်းတိတ်းၸပ်းၸိူဝ်ႉမႅင်းတင်းမူတ်း တီႈၸိုင်ႈမိူင်းဢမေႇရိၵၢၼ်ႇ မီး 6,257,571 ၵေႃႉၶႃႈ။ ၵူၼ်းလူႉသဵင်ႈတၢႆ တိူဝ်းၶိုၼ်ႈမႃးထႅင်ႈ 1,164 ၵေႃႉ။ ႁူမ်ႈၵူၼ်းလူႉသဵင်ႈတၢႆၵႂႃႇတင်းမူတ်း တီႈမိူင်းဢမေႇရိၵၢၼ်ႇၼႆႉ ၼႂ်းၶၢဝ်းတၢင်း 8 လိူၼ်ပၢႆ 2 ဝၼ်းၼႆႉၵွၼ်ႇၶႃႈလႄႈ ႁဝ်းၶႃႈဢဝ်ဢၼ်ငၢႆႈငၢႆႈမၼ်း ၼႂ်းၶၢဝ်းတၢင်း 8 လိူၼ်ၼႆႉ မီးယူႇ 188,900 ၵေႃႉၶႃႈဢေႃႈ။ ၵူၼ်းယူတ်းယႃၸိုၼ်ႈၶႅၼ်းၶိုၼ်း မီး 3,496,913 ၵေႃႉၶႃႈ။ ဢၼ်ၼႆႉပဵၼ်ၼႂ်းတွၼ်ႈ မိူင်းဢမေႇရိၵၢၼ်ႇ မိူင်းပရႃႇၸိလ်း လႄႈ မိူင်းဢိၼ်းတီးယႃး သၢမ်မိူင်း ဢၼ်ၸၼ်ႉ ဢၼ်မီးၵူၼ်းတိတ်းၸပ်းၸိူဝ်ႉမႅင်းၼမ်သုတ်းၵူၺ်းၵွၼ်ႇ။ ၵူၺ်းၵႃႈ ပီႈၼွင်ႉၶဝ်တေႁၼ်ဝႃႈ မိူင်းရတ်ႉသျႃးၵေႃႈ မိူဝ်ႈဝႃးထိုင်မိူဝ်ႈၼႆႉ မီးၵူၼ်းတိတ်းၸပ်းတိူဝ်းၶိုၼ်ႈမႃးယူႇ 4,000 ပၢႆၶႃႈၼေႃႈ။ ႁူမ်ႈတင်းမူတ်းၵေႃႈ မီးၵႂႃႇလၢၼ်ႉပၢႆယဝ်ႉၶႃႈ တီႈမိူင်းရတ်ႉသျႃးၵေႃႈ ဢၼ်ပီႈၼွင်ႉၶဝ်ႁၼ်ယူႇ ၼႂ်းၶႅပ်းႁၢင်ႈၼၼ်ႉၶႃႈဢေႃႈ။ ၵမ်းၼႆႉ ႁဝ်းၶႃႈၵႂႃႇတူၺ်း ၼႂ်းတွၼ်ႈဢႃႇသီႇယၢၼ်ႇ 10 မိူင်းယဝ်ႉ ၸင်ႇၵွႆႈမႃးႁုပ်ႈၼႂ်းႁူဝ်ႁုပ်ႈမၼ်းၸွမ်းၵၼ်ဝႃႈ ၼႂ်းလုမ်ႈၾႃႉၼႆႉ ယၢမ်းလဵဝ်မီးၵႂႃႇၵႃႈႁိုဝ်ယဝ်ႉၼႆၶႃႈ။ ဢေႃႈၶႃႈ လိူဝ်သေၼၼ်ႉ ႁဝ်းၶႃႈယင်းတိုၵ်ႉၵိုတ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ယႃႈယႃႁႄႉၵင်ႈၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ထႅင်ႈယူႇၼႆၶႃႈၼေႃႈ။ ဢေႃႈၶႃႈ ၸႂ်ႈၶႃႈ။ ၶႃႈ ယႃႇပေၽူမ်ႇၼႅတ်ႈၵႂႃႇတၢင်းလႂ်ၼႆၶႃႈ။ ႁဝ်းၶႃႈမႃးတူၺ်းငဝ်းလၢႆးၵူၼ်းတိတ်းၸပ်းၶူဝ်ႇဝိတ်ႉ 19 ၼႂ်းဢႃႇသီႇယၢၼ်ႇ 10 မိူင်းၸွမ်းၵၼ်ၶႃႈ။ ႁူမ်ႈပႃးတင်းမိူင်းႁူမ်ႈတုမ်ၼႆၶႃႈၼေႃႈ။ မိူဝ်ႈၵႆႈၼႆႉၵေႃႈ လႆႈႁၼ်ဝႃႈ ပီႈၼွင်ႉၶဝ်တွင်ႈထၢမ်မႃး ၼႂ်းမိူင်းႁူမ်ႈတုမ် ၵူၼ်းတိတ်းၸပ်းၶူဝ်ႇဝိတ်ႉ 19 မီးၵႃႈႁိုဝ်ၼႆၶႃႈ။ ဢေႃႈၶႃႈ။ ႁူဝ်ယွႆႈမၼ်းတႄႉၵေႃႈ မိူဝ်ႈႁဝ်းၶႃႈတႄႇလၢႆးၵၢၼ်ၼၼ်ႉ လႆႈလၢတ်ႈၵႂႃႇယဝ်ႉၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်းႁူဝ်ႁုပ်ႈမၼ်းထႅင်ႈၵမ်းၼိုင်ႈၼႆၶႃႈ။ တီႈၼႂ်းမိူင်းႁူမ်ႈတုမ်ၶႃႈ ၵူၼ်းတိတ်းၸပ်းၸိူဝ်ႉမႅင်းၶူဝ်ႇဝိတ်ႉ 19 ႁၼ်တေႃႇထိုင်ဝၼ်းမိူဝ်ႈၼႆႉ ဝၼ်းထီႉ 2 လိူၼ်ထူၼ်ႈ 9 ၼႆႉၶႃႈ တင်းမူတ်းမီးၵႂႃႇယဝ်ႉ 938 ၵေႃႉၼႆၶႃႈ။ ၼႂ်း 900 ပၢႆၼၼ်ႉၶႃႈ ယူတ်းယႃသေႁၢႆလီၸိုၼ်ႈႁႅၼ်းၶိုၼ်း တိုၵ်ႉႁႃမီး 357 ၵေႃႉၼႆၶႃႈ။ ၵူၼ်းလူႉသဵင်ႈတၢႆယွၼ်ႉတၢင်းပဵၼ်ၶူဝ်ႇဝိတ်ႉ 19 တီႈၼႂ်းမိူင်းႁူမ်ႈတုမ် တီႈၼႂ်းမိူင်းႁဝ်းၶႃႈ မီးႁူၵ်းၵေႃႉၼႆၶႃႈဢေႃႈ။ သိုပ်ႇၵႂႃႇတူၺ်းထႅင်ႈတီႈမိူင်းထႆးၶႃႈ။ မိူဝ်ႈၼႆႉ ၵူၼ်းတိတ်းၸပ်းၶူဝ်ႇဝိတ်ႉ 19 တီႈမိူင်းထႆးၶႃႈ မီးၵႂႃႇယဝ်ႉ 3,425 ၵေႃႉၼႆၶႃႈ။ ၼႂ်း 3,400 ပၢႆၼၼ်ႉၶႃႈ ယူတ်းယႃသေႁၢႆလီၸိုၼ်ႈႁႅၼ်းၶိုၼ်းၵႂႃႇၼႆႉ မီးၵႂႃႇယဝ်ႉ 3,274 ၵေႃႉၼႆၶႃႈ။ ၵူၼ်းလူႉသဵင်ႈတၢႆယွၼ်ႉတၢင်းပဵၼ်ၶူဝ်ႇဝိတ်ႉ 19 တီႈမိူင်းထႆးၵေႃႈ မိူၼ်ၵဝ်ႇၵူၺ်းၼင်ႇၵဝ်ႇၶႃႈ မီးဝႆႉ 58 ၵေႃႉၼႆၶႃႈ။ ဢေႃႈၶႃႈ ပေႃးၼၼ် တီႈမိူင်းထႆးၼႆႉ မိူဝ်ႈၼႆႉ မၼ်းတိူဝ်းပႅတ်ႇၵေႃႉၶႃႈဢေႃႈ။ ဢေႃႈၶႃႈ။ ၵေႃႈမၼ်းလႆႈၸင်ႇဝႃႈ မီးၵႂႃႇမွၵ်ႈၼၼ်ႉၶႃႈၼေႃႈ။ တိူဝ်းပႅတ်ႇၵေႃႉၶႃႈၼေႃႈ။ ဢေႃႈၶႃႈ တိူဝ်းပႅတ်ႇၵေႃႉၶႃႈ တီႈမိူင်းထႆးၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈ ၶိုၼ်းသိုပ်ႇၵႂႃႇတူၺ်းတီႈမိူင်းလၢဝ်း။ မိူင်းလၢဝ်းၵေႃႈ မိူၼ်ၵဝ်ႇၵူၺ်းၼင်ႇၵဝ်ႇၶႃႈ ဢမ်ႇပႆႇထူပ်းႁၼ်ၵူၼ်းတိတ်းၸပ်းၶူဝ်ႇဝိတ်ႉ 19 တိူဝ်းၶိုၼ်ႈမႃးမႂ်ႇၶႃႈ။ တူဝ်တင်းမိူင်းလၢဝ်းၵေႃႈ မီးၵူၼ်းတိတ်းၸပ်းၶူဝ်ႇဝိတ်ႉ 19 ဝႆႉ 22 ၵေႃႉ။ ၼႂ်း 22 ၵေႃႉၼၼ်ႉ ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းၵႂႃႇယဝ်ႉ 21 ၵေႃႉၼႆၶႃႈ။ ၵူၼ်းလူႉသဵင်ႈတၢႆ ယွၼ်ႉတၢင်းပဵၼ်ၶူဝ်ႊဝိတ်ႉ-19 တီႈမိူင်းလၢဝ်း ဢမ်ႇမီးသေၵေႃႉၶႃႈ။ ဢေႃႈၶႃႈ။ ပဵၼ်သုၼ်ၼႆၶႃႈ။ ဢေႃႈၶႃႈ။ ၵႂႃႇတူၺ်းထႅင်ႈတီႈမိူင်းၵမ်ႇပေႃးတီးယႃးၶႃႈ။ မိူင်းၼႆႉၵေႃႈ ဢမ်ႇမီးၵူၼ်းလူႉသဵင်ႈတၢႆမိူၼ်ၵၼ် ဢေႃႈၶႃႈ ယွၼ်ႉတၢင်းပဵၼ်ၶူဝ်ႊဝိတ်ႉ-19 ဢၼ်ၼႆႉၶႃႈ။ တူဝ်ႈတၢင်းမိူင်းၵမ်ႇပေႃးတီးယႃးၶႃႈ မီးၵူၼ်းတိတ်းၸပ်းၶူဝ်ႊဝိတ်ႉ-19 ဝႆႉ 274 ၵေႃႉၼႆၶႃႈ။ ၼႂ်း 270 ပၢႆၼၼ်ႉၶႃႈ ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းၵႂႃႇယဝ်ႉ 266 ၵေႃႉၼႆၶႃႈ။ ဢေႃႈ လႆႈဝႃႈ မိူင်းလၢဝ်းတင်းမိူင်းၵမ်ႇပေႃးတီးယႃး သွင်မိူင်းၼႆႉ ၵုမ်းထိင်းလႆႈလီယူႇ ဢမ်ႇမီးၵူၼ်းလူႉသဵင်ႈတၢႆ ယွၼ်ႉတၢင်းပဵၼ်ၶူဝ်ႊဝိတ်ႉ-19 ၼႆၶႃႈ။ ဢေႃႈၶႃႈ။ ႁဝ်းၶႃႈ သိုပ်ႇၵႂႃႇတူၺ်းထႅင်ႈ မိူင်းဝႅတ်ႉၼၢမ်းၶႃႈၼေႃႈ။ မိူင်းဝႅတ်ႉၼၢမ်းၵေႃႈ မိူၼ်ၵၼ်တင်းမိူင်းႁဝ်းၶႃႈ ဢၼ်တိတ်းၸပ်းၵၼ်တင်းမိူင်းၶႄႇၼၼ်ႉၶႃႈ။ မိူင်းဝႅတ်ႉၼၢမ်းၶႃႈ မိူဝ်ႈၼႆႉ မီးၵူၼ်းတိတ်းၸပ်းၶူဝ်ႊဝိတ်ႉ-19 ဝႆႉ 1044 ၵေႃႉၼႆၶႃႈ။ ၼႂ်း 1000 ပၢႆၼၼ်ႉၶႃႈ ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းၵႂႃႇယဝ်ႉ 735 ၵေႃႉၼႆၶႃႈ။ ၵူၼ်းလူႉသဵင်ႈတၢႆ တီႈမိူင်းဝႅတ်ႉၼၢမ်း လႆႈဝႃႈ တိူဝ်းၶိုၼ်ႈမႃးၶႃႈဢေႃႈ။ ဢေႃႈၶႃႈ။ မိူဝ်ႈဢွၼ်တၢင်းမီး 27 ၵေႃႉ ၵူၺ်းၵႃႈ မိူဝ်ႈၼႆႉ မီးၵႂႃႇယဝ်ႉ 34 ၵေႃႉၼႆၶႃႈဢေႃႈ။ သိုပ်ႇၵႂႃႇတူၺ်းထႅင်ႈတီႈမိူင်းမလေးသျႃးၶႃႈ။ မိူင်းမလေးသျႃး တူဝ်ႈတၢင်းမိူင်းၼႆႉ ၵူၼ်းတိတ်းၸပ်းၶူဝ်ႊဝိတ်ႉ-19 မီးဝႆႉ 9354 ၵေႃႉၼႆၶႃႈ။ ၼႂ်း 9000 ပၢႆၼၼ်ႉၶႃႈ ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းၵႂႃႇၼႆႉ မီး 9075 ၵေႃႉၼႆၶႃႈ။ ၵူၼ်းလူႉသဵင်ႈတၢႆ မီး 128 ၵေႃႉၼႆၶႃႈဢေႃႈ။ တီႈမိူင်းသိင်ႇၵပူဝ်ႇၶႃႈ ၵူၼ်းတိတ်းၸပ်းၶူဝ်ႊဝိတ်ႉ-19 တီႈမိူင်းသိင်ႇၵပူဝ်ႇ မီးဝႆႉ 56,901 ၵေႃႉၼႆၶႃႈ။ ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းၵႂႃႇယဝ်ႉ 55,749 ၵေႃႉၼႆၶႃႈ။ ၵူၼ်းလူႉသဵင်ႈတၢႆ ယွၼ်ႉတၢင်းပဵၼ်ၶူဝ်ႊဝိတ်ႉ-19 တီႈမိူင်းသိင်ႇၵပူဝ်ႇ မီး 27 ၵေႃႉမိူၼ်ၵဝ်ႇၵူၺ်းၶႃႈ။ သိုပ်ႇၵႂႃႇတူၺ်းထႅင်ႈတီႈမိူင်းဢိၼ်ႇတူဝ်ႇၼီးသျႃးၼႆၶႃႈဢေႃႈ။ မိူင်းဢိၼ်ႇတူဝ်ႇၼီးသျႃး မိူဝ်ႈၼႆႉ တူဝ်ႈတၢင်းမိူင်း ႁူဝ်ၼပ်ႉၵူၼ်းတိတ်းၸပ်း ၸိူဝ်ႉမႅင်းၶူဝ်ႊဝိတ်ႉ-19 ၼႆႉ မီးဝႆႉယူႇ 177,571 ၵေႃႉၼႆၶႃႈ။ ၼႂ်း 170,000 ပၢႆၼၼ်ႉၶႃႈ ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းၵႂႃႇယဝ်ႉ 128,057 ၵေႃႉၼႆၶႃႈ။ ၵူၼ်းလူႉသဵင်ႈတၢႆ ယွၼ်ႉတၢင်းပဵၼ်ၶူဝ်ႊဝိတ်ႉ-19 တီႈမိူင်းဢိၼ်ႇတူဝ်ႇၼီးသျႃးၶႃႈ မီးၵႂႃႇယဝ်ႉ 7505 ၵေႃႉၼႆၶႃႈ။ ဢမ်ႇငၢႆႈငၢႆႈၶႃႈၼေႃႈ ၵူၼ်းလူႉသဵင်ႈတၢႆ လႆႈဝႃႈၼမ်ဝႆႉၼႆၶႃႈ။ သိုပ်ႇၵႂႃႇတူၺ်းထႅင်ႈမိူင်းထီႉၼိုင်ႈ ဢၼ်မီးၵူၼ်းတိတ်းၸပ်းၶူဝ်ႊဝိတ်ႉ-19 ၼမ်လိူဝ်သေပိူၼ်ႈ တီႈၼႂ်းဢႃႇသီႇယၼ်ႇ 10 မိူင်းၼႆႉၶႃႈ ပဵၼ်မိူင်းၾိလိပ်ႉပိၼ်းၼႆၶႃႈ။ မိူင်းၾိလိပ်ႉပိၼ်းၶႃႈ မိူဝ်ႈၼႆႉ မီးၵူၼ်းတိတ်းၸပ်းၶူဝ်ႊဝိတ်ႉ-19 ဝႆႉ 226,440 ၵေႃႉၼႆၶႃႈဢေႃႈ။ ၼႂ်း 200,000 ပၢႆၼၼ်ႉၶႃႈ ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းၵႂႃႇယဝ်ႉ 158,610 ၵေႃႉၼႆၶႃႈဢေႃႈ။ ၵူၼ်းလူႉသဵင်ႈတၢႆ ယွၼ်ႉတၢင်းပဵၼ်ၶူဝ်ႊဝိတ်ႉ-19 တီႈမိူင်းၾိလိပ်ႉပိၼ်းၶႃႈ မီး 3623 ၵေႃႉၼႆၶႃႈ။ ၵႂႃႇတူၺ်းထႅင်ႈမိူင်းၵမ်းလိုၼ်းသုတ်းၶႃႈၼေႃႈ ပဵၼ်မိူင်းပရူႇၼၢႆးၼႆၶႃႈ။ မိူင်းပရူႇၼၢႆးၵေႃႈ ယင်းတိုၵ်ႉယူႇဝႆႉမိူၼ်ၵဝ်ႇဝႆႉၶႃႈ။ မီးၵူၼ်းတိတ်းၸပ်းၶူဝ်ႊဝိတ်ႉ-19 ဝႆႉ 144 ၵေႃႉၼႆၶႃႈ။ ၼႂ်း 144 ၵေႃႉၼၼ်ႉၶႃႈ ယူတ်းယႃသေ ႁၢႆလီၸိုၼ်ႈၶႅၼ်းၶိုၼ်းၵႂႃႇယဝ်ႉ 139 ၵေႃႉၼႆၶႃႈ။ ၵူၼ်းလူႉသဵင်ႈတၢႆ ယွၼ်ႉတၢင်းပဵၼ်ၶူဝ်ႊဝိတ်ႉ-19 တီႈမိူင်းပရူႇၼၢႆး မီးသၢမ်ၵေႃႉၼႆၶႃႈဢေႃႈ။ ယၢမ်းလဵဝ်ၼႆႉၵေႃႈ ၵူၼ်းတိတ်းၸပ်းၶူဝ်ႊဝိတ်ႉ-19 ဢၼ်ယူတ်းယႃဝႆႉယူႇတီႈႁူင်းယႃမိူင်းပရူႇၼၢႆးၼႆႉ မီးဝႆႉသွင်ၵေႃႉၵူၺ်းယဝ်ႉၼႆၶႃႈ။ ဢၼ်ၼႆႉၵေႃႈ ပဵၼ်ငဝ်းလၢႆး ၵူၼ်းတိတ်းၸပ်းၶူဝ်ႊဝိတ်ႉ-19 တီႈၼႂ်းဢႃႇသီႇယၼ်ႇ 10 မိူင်း ၼႂ်းဝၼ်းမိူဝ်ႈၼႆႉ ဝၼ်းထီႉ 2 လိူၼ်ထူၼ်ႈ 9 ဢမ်ႇၼၼ်ၵေႃႈ ၼႂ်းဝၼ်းလိူၼ် 9 မူၼ်းၼႆၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတူၺ်း ႁူဝ်ႁုပ်ႈမၼ်း ၸွတ်ႇတူဝ်ႈတၢင်းလုမ်ႈၾႃႉ ၸွမ်းၵၼ်ၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ဝၼ်းထီႉ 2 လိူၼ်သႅပ်ႇထႅမ်ႇပႃႇၶႃႈ လိူၼ်ထူၼ်ႈ 9 ၼႆႉၶႃႈ ဢေႃႈ ပီ 2020 ဝၼ်းလိူၼ် 9 မူၼ်းၼႆႉၶႃႈ ၸိူဝ်ႉမႅင်းတၢင်းပဵၼ်ၶူဝ်ႊဝိတ်ႉ-19 လႆႈၽႄႈလၢမ်းၸွတ်ႇတူဝ်ႈၵႂႃႇ 213 မိူင်းၶႃႈၼေႃႈ။ ႁူဝ်ၼပ်ႉ ႁူဝ်ႁုပ်ႈ ၵူၼ်းတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႊဝိတ်ႉ-19 ၸွတ်ႇတူဝ်ႈတၢင်းလုမ်ႈၾႃႉၵေႃႈ တေမီးၸွမ်းၼင်ႇ ပီႈၼွင်ႉၶဝ်လႆႈႁၼ်ယူႇတီႈၶႅပ်းႁၢင်ႈၼႆႉၵေႃႈ မီးယူႇ 25 လၢၼ်ႉပၢႆယဝ်ႉၶႃႈ။ ဢေႃႈ 25,906,739 ၵေႃႉၶႃႈ။ ဢၼ်ၼႆႉပဵၼ်ႁူဝ်ႁုပ်ႈ ၵူၼ်းတိတ်းၸပ်းၸိူဝ်ႉမႅင်းမၼ်းၶႃႈၼေႃႈ။ ယဝ်ႉၵေႃႈ တူဝ်ဢၼ်ၵၢင်ၵေႃႈ ၵူတ်းတေပဵၼ်ႁူဝ်ႁုပ်ႈၵူၼ်းဢၼ်လူႉသဵင်ႈတၢႆၵႂႃႇ ၼႂ်းဝၼ်းမိူဝ်ႈၼႆႉၶႃႈ 861,289 ၵေႃႉၶႃႈ။ ဢေႃႈ ဢၼ်ၼႆႉၵေႃႈပဵၼ်ႁူဝ်ႁုပ်ႈ ဢၼ်ၵူၼ်းလႆႈလူႉသဵင်ႈတၢႆၵႂႃႇ ယွၼ်ႉတိတ်းၸပ်းၸိူဝ်ႉမႅင်းတၢင်းပဵၼ်ၶူဝ်ႊဝိတ်ႉ-19 ၶႃႈ။ ဢေႃႈ ယဝ်ႉၵေႃႈ ၵူၼ်းဢၼ်ယူတ်းယႃၸိုၼ်ႈၶႅၼ်းၶိုၼ်းသမ်ႉ မီး 18 လၢၼ်ႉၶႃႈ။ 18,198,463 ၵေႃႉ။ ဢၼ်ၼႆႉၵေႃႈပဵၼ် လႆႈဢိင်ဢဝ်မႃး မိူဝ်ႈ တီႈဝႅပ်ႉသၢႆႉ ဝေႃးဢူဝ်ႇမီႇတႃႇ မိူဝ်ႈၶၢဝ်းယၢမ်း 14 မူင်းပၢႆ 20 မိၼိတ်ႉ ဢမ်ႇၼၼ်ၵေႃႈ ၶၢဝ်းယၢမ်း 2 မူင်း 20 မိၼိတ်ႉ ဝၢႆးဝၼ်းၼႆႉၶႃႈ။ ဢေႃႈ ဢေႃႈၶႃႈ။ ၶႃႈ ယင်းတိုၵ်ႉမီးထႅင်ႈၶၢဝ်ႇငၢဝ်း ၵဵဝ်ႇလူၺ်ႈလွင်ႈ ယႃႈႁႄႉၵင်ႈ ၸိူဝ်ႉမႅင်းတၢင်းပဵၼ်ၶူဝ်ႊဝိတ်ႉ-19 ၶႃႈၼေႃႈ။ ဢၼ်ၼႆႉၵေႃႈ ဢေႃႈၶႃႈ ႁဝ်းၶႃႈၵေႃႈ တူၺ်းတီႈ ယိင်းမေႃၶမ်းႁဝ်းၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်းငဝ်းလၢႆး လွင်ႈယႃႈယႃႁႄႉၵင်ႈၸိူဝ်ႉမႅင်းတၢင်းပဵၼ် ၶူဝ်ႊဝိတ်ႉ 19 ၼႆၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ယႃႇဝႃႈယႃႈယႃႁႄႉၵင်ႈလႃႈ တွၼ်ႈၼင်ႇယႃႈယႃတႃႇတေယူတ်းယႃၸိူဝ်ႉမႅင်း ၶူဝ်ႊဝိတ်ႉ 19 ဢၼ်ႁဵတ်းဢွၵ်ႇႁင်းၶဝ်ၶဝ်ၵူၺ်း ဢမ်ႇပႆႇမီးၼႆၶႃႈၼေႃႈ။ ဢေႃႈၶႃႈ ၸႂ်ႈယဝ်ႉၶႃႈ။ လၢႆလၢႆၸိုင်ႈမိူင်းၵေႃႈ ႁဵတ်းဢွၵ်ႇယူႇၶႃႈ ယႃႈယႃႁႄႉၵင်ႈၸိူဝ်ႉမႅင်းတၢင်းပဵၼ် ၶူဝ်ႊဝိတ်ႉ 19 ဢၼ်ၼႆႉၼႆၶႃႈၼေႃႈ။ ယူႇတီႈၼႂ်းတွၼ်ႈယႃႈယႃႁႄႉၵင်ႈၸိူဝ်ႉမႅင်းတၢင်းပဵၼ် ၶူဝ်ႊဝိတ်ႉ 19 ဢၼ်ၼႆႉၶႃႈ မိူင်းဢမေႇရိၵၢၼ်ႇၶႃႈဢေႃႈ တုမ်ႉတွပ်ႇတေႃႇၸုမ်းပၢႆးယူႇလီလုမ်ႈၾႃႉ WHO ၼႆၶႃႈ ၵဵဝ်ႇၵပ်းလူၺ်ႈလွင်ႈယႃႈယႃႁႄႉၵင်ႈၸိူဝ်ႉမႅင်းတၢင်းပဵၼ် ၶူဝ်ႊဝိတ်ႉ 19 ဢၼ်ၼႆႉၶႃႈ ဢွၼ်ၵၼ်မီးလွင်ႈတွပ်ႇထဵင်ၵၼ်ယူႇၼႆၶႃႈၼေႃႈ။ ဢေႃႈၶႃႈ သွင်မိူင်းဢမေႇရိၵၢၼ်ႇလႄႈ ၸုမ်းပၢႆးယူႇလီလုမ်ႈၾႃႉၼႆႉၼႆၶႃႈ။ မိူဝ်ႈဝႃးဝၼ်းထီႉ 1 လိူၼ်ထူၼ်ႈ 9 ၼႂ်းဝၼ်းလိူၼ် 9 မႂ်ႇ 14 ၶမ်ႈၼၼ်ႉၶႃႈ ယူႇတီႈမိူင်းဢမေႇရိၵၢၼ်ႇၶႃႈဢေႃႈ ဢွၵ်ႇမႃးတုမ်ႉတွပ်ႇတေႃႇၸုမ်းပၢႆးယူႇလီလုမ်ႈၾႃႉ WHO ၵႂႃႇၵမ်းလဵဝ်ၼႆၶႃႈ။ လွင်ႈဢၼ်ၸုမ်းပၢႆးယူႇလီလုမ်ႈၾႃႉ ဢွၵ်ႇမႃးလၢတ်ႈဝႃႈ ဢမ်ႇထုၵ်ႇလီမၵ်းမၼ်ႈယႃႈယႃႁႄႉၵင်ႈၸိူဝ်ႉမႅင်းတၢင်းပဵၼ် ၶူဝ်ႊဝိတ်ႉ 19 ၼႆၶႃႈ။ ယင်းဢမ်ႇပႆႇၸၢမ်းတူၺ်းႁႂ်ႈတဵမ်ထူၼ်ႈၶၢဝ်းယၢမ်းမၼ်းသေယဝ်ႉၵေႃႈ ဢွၵ်ႇမႃးလၢတ်ႈဝႃႈ ႁဵတ်းဢွၵ်ႇလႆႈ ယႃႈယႃႁႄႉၵင်ႈယဝ်ႉ ၸိူင်ႉၼၼ်ၼႆၶႃႈၼေႃႈ။ ဢၼ်ၼႆႉ ဢမေႇရိၵၢၼ်ႇၶဝ် ဢွၵ်ႇမႃးတုမ်ႉတွပ်ႇတေႃႇၵမ်းလဵဝ်ၼႆၶႃႈ။ ဝၢႆးသေ ၽူႈမီးပုၼ်ႈၽွၼ်း ၽၢႆႇပၢႆးယူႇလီ မိူင်းဢမေႇရိၵၢၼ်ႇ ဢွၵ်ႇမႃးလၢတ်ႈၸိူင်ႉၼၼ်ယဝ်ႉၼႆၶႃႈ ယႃႈယႃႁႄႉၵင်ႈၸိူဝ်ႉမႅင်းတၢင်းပဵၼ် ၶူဝ်ႊဝိတ်ႉ 19 ဢၼ်ၼႆႉၼႆၶႃႈ ပႆႇလႆႈၸၢမ်းတူၺ်းႁႂ်ႈတဵမ်ၶၢဝ်းယၢမ်းၼႆသေတႃႉၵေႃႈ သင်ၸိူဝ်ႉဝႃႈ ႁႄႉၵင်ႈၸိူဝ်ႉမႅင်းတၢင်းပဵၼ်လႆႈယူႇၼႆၼႆၶႃႈ ယႃႈယႃႁႄႉၵင်ႈတၢင်းပဵၼ် ၶူဝ်ႊဝိတ်ႉ 19 ဢၼ်ၼၼ်ႉ ထုၵ်ႇလီမၵ်းမၼ်ႈပဵၼ်ယႃႈယႃႁႄႉၵင်ႈၸိူဝ်ႉမႅင်းလႆႈယဝ်ႉ ဝႃႈၼႆလႄႈ ၵဵဝ်ႇလူၺ်ႈလွင်ႈတၢင်းဢၼ်ၼႆႉၶႃႈ ၼႂ်းဝၼ်းထီႉ 31 လိူၼ်ထူၼ်ႈ 8 ၼႂ်းဝၼ်းလိူၼ် 9 မႂ်ႇ 13 ၶမ်ႈ မိူဝ်ႈလိူၼ်သဵင်ႈ ဝၼ်းၸၼ်ပူၼ်ႉမႃးၼႆႉၼႆၶႃႈၼေႃႈ ႁူဝ်ပဝ်ႈၽၢႆႇပၢႆးသၢႆႈၶႃႈ မီးၸိုဝ်ႈဝႃႈ သဝ်ႇမျႃႇၼႆၶႃႈဢေႃႈ ၼႂ်းၸုမ်းပၢႆးယူႇလီလုမ်ႈၾႃႉ လၢတ်ႈၵႂႃႇတီႈပၢင်သပ်းၸႅင်ႈၶၢဝ်ႇၶႃႈ ယႃႈယႃတႃႇႁႄႉၵင်ႈၸိူဝ်ႉမႅင်းတၢင်းပဵၼ် ဢၼ်ႁဵတ်းဢွၵ်ႇၸႂ်ႉတိုဝ်း ၼႂ်းငဝ်းလၢႆး ၶၼ်ၶၼ်ဝႆးဝႆး ယွၼ်ႉပိူဝ်ႈဝႃႈ လူဝ်ႇၸႂ်ႉတိုဝ်းယဝ်ႉၶႃႈၼေႃႈ။ ဢေႃႈၶႃႈ ၵေႃႈႁိပ်ႈၼႅတ်ႈႁဵတ်း ယႃႈယႃႁႄႉၵင်ႈဢွၵ်ႇမႃးၼႆၶႃႈ။ ဢၼ်ႁဵတ်းဢွၵ်ႇမႃးၸိူင်ႉၼၼ်ၼၼ်ႉၼႆၶႃႈ ထုၵ်ႇလီၵုမ်းထိင်းႁႂ်ႈလႆႈလီလီ တႃႇႁႂ်ႈႁူႉဝႃႈ ၸွင်ႇမၼ်းမီးၽွၼ်းယွၼ်ႈတေႃႇၵူၼ်းႁဝ်းၸိူင်ႉႁိုဝ် ဢၼ်ဝႃႈၼၼ်ႉၼႆၶႃႈ။ မၼ်းမီးၽွၼ်းယွၼ်ႈၸိူင်ႉႁိုဝ်လၢႆလၢႆ ဢၼ်ဝႃႈၸိူင်ႉၼႆ ထုၵ်ႇလီၵဵပ်းၶေႃႈမုၼ်းလီလီ ယဝ်ႉၵေႃႈ ႁႃႁဵၼ်းႁူႉလီလီယဝ်ႉ ၸင်ႇၵွႆႈမၵ်းမၼ်ႈၼၼ်ႉ တေလီလိူဝ်ၼႆၶႃႈ။ ပႅၵ်ႉသမ်ႉဝႃႈ ၵူႈမိူင်းမိူင်းၶႃႈ မီးသုၼ်ႇၸၢမ်းႁဵတ်း ယဝ်ႉၵေႃႈ ႁဵတ်းဢွၵ်ႇယႃႈယႃႁႄႉၵင်ႈ ၶူဝ်ႊဝိတ်ႉ 19 ႁင်းၽႂ်မၼ်း လူၺ်ႈဢမ်ႇလူဝ်ႇၸၢမ်းၸႂ်ႉတူၺ်းႁႂ်ႈပေႃးထိုင်ၶၢဝ်းယၢမ်းမၵ်းမၼ်ႈ မိူၼ်ၸိူင်ႉၼင်ႇ တႃႇတေၸႂ်ႉတိုဝ်းယႃႈယႃႁႄႉၵင်ႈၼိုင်ႈဢၼ် တေလႆႈၸႂ်ႉၶၢဝ်းယၢမ်း တေလႆႈၸၢမ်းတူၺ်းတီႈၵူၼ်းလၢႆလၢႆၵေႃႉ တီႈတူဝ်သတ်းလၢႆလၢႆတူဝ် လႆႈၸႂ်ႉၶၢဝ်းယၢမ်းၸိူင်ႉႁိုဝ် ဢၼ်ဝႃႈၼၼ်ႉၼႆၶႃႈၼေႃႈ။ ပႅၵ်ႉသမ်ႉဝႃႈ ဢမ်ႇလႆႈမၵ်းမၼ်ႈၸၢမ်းၸႂ်ႉတူၺ်းႁႂ်ႈထိုင်ၶၢဝ်းယၢမ်းမၼ်းတဵမ်ထူၼ်ႈၼႆသေတႃႉၵေႃႈ လွင်ႈတၢင်းဢၼ်ၼႆႉၶႃႈ မၼ်းဢမ်ႇလူဝ်ႇလႆႈ မၼ်းဢမ်ႇၸႂ်ႈလွင်ႈလူဝ်ႇလႆႈဝႆႉၼမ်ႉၼၵ်းၼိူဝ်မၼ်းၼၼ်ႉၶႃႈၼေႃႈ။ ဢေႃႈၶႃႈ ဝႃႈပႅၵ်ႉသမ်ႉဝႃႈ ဢမ်ႇႁဵတ်းဢွၵ်ႇမႃးႁိပ်ႈႁိပ်ႈၼႅတ်ႈၼႅတ်ႈၼႆသေတႃႉၵေႃႈ ဢမ်ႇထုၵ်ႇလီမဝ်မၢင် ဢမ်ႇထုၵ်ႇလီၸႂ်ႉတိုဝ်းသႂ်ႇၵမ်းလဵဝ်ၼႆၶႃႈ။ ယွၼ်ႉပိူဝ်ႈဝႃႈပဵၼ်ငဝ်းလၢႆးလီလႆႈမႆႈၸႂ်ၼႆၶႃႈ။ ယူႇတီႈသိုဝ်ႇၶၢဝ်ႇမိူင်းဢမေႇရိၵၢၼ်ႇၶႃႈ The Washington Post ၼႆၶႃႈဢေႃႈ။ ဢၼ်ၼႆႉၵေႃႈ ဢွၵ်ႇၶၢဝ်ႇဝႆႉဝႃႈ ယူႇတီႈၵၢၼ်ဢုပ်ႉပိူင်ႇၸွမ်ၸိုင်ႈဢမေႇရိၵၢၼ်ႇ တေႃႇၼႄႇ ထရမ်ႉသေ လၢတ်ႈဝႃႈ တေႁူမ်ႈမိုဝ်းၸွမ်းလုမ်ႈၾႃႉသေယဝ်ႉ ႁဵတ်းဢွၵ်ႇယႃႈယႃႁႄႉၵင်ႈ ယွၼ်ႉပိူဝ်ႈဝႃႈ ႁႄႉၵင်ႈၸွမ်းၸုမ်းပၢႆးယူႇလီလုမ်ႈၾႃႉ WHO ယူႇၼႆၶႃႈဢေႃႈ။ ဢၼ်ၼႆႉယူႇတီႈဢမေႇရိၵၢၼ်ႇၶႃႈၼေႃႈ ဢမ်ႇ ဢေႃႈၶႃႈ ႁူမ်ႈမိုဝ်းၵၼ်တင်းၸုမ်းပၢႆးယူႇလီလုမ်ႈၾႃႉသေ တေႁဵတ်းဢွၵ်ႇႁင်းၵူၺ်းၼႆၶႃႈ။ ဢေႃႈၶႃႈ။ ၼွၵ်ႈမိူင်းတႄႉၵေႃႈ ဢွၵ်ႇၶၢဝ်ႇဝႆႉၸိူင်ႉၼႆၼႆၶႃႈ။ 172 မိူင်း တီႈၼႂ်းလုမ်ႈၾႃႉၼႆႉၶႃႈ ႁူမ်ႈမိုဝ်းၵၼ်တင်းၸုမ်းပၢႆးယူႇလီလုမ်ႈၾႃႉ WHO သေယဝ်ႉၵေႃႈ ဝၢင်းၽႅၼ်တေႁဵတ်းဢွၵ်ႇ ယႃႈယႃႁႄႉၵင်ႈၸိူဝ်ႉမႅင်းတၢင်းပဵၼ် ၶူဝ်ႊဝိတ်ႉ 19 ဝႆႉယူႇၵူၺ်းၵႃႈ ၼႂ်း 172 မိူင်းၼၼ်ႉ ဢမ်ႇပႃးမိူင်းဢမေႇရိၵၢၼ်ႇၼႆၶႃႈ။ ၽူႈမီးပုၼ်ႈၽွၼ်းတီႈႁိူၼ်းႁေႃၶၢဝ်ဢမေႇရိၵၢၼ်ႇတႄႉ လၢတ်ႈဝႃႈ တႃႇႁႂ်ႈဢဝ်ပေႉပူၼ်ႉလႆႈၸိူဝ်ႉမႅင်း ၶူဝ်ႊဝိတ်ႉ 19 ၼၼ်ႉၼႆၶႃႈ ယူႇတီႈဢမေႇရိၵၢၼ်ႇသေ တေႁူမ်ႈမိုဝ်းၵၼ်တင်းဢူၺ်းလီသေယဝ်ႉ ႁဵတ်းသၢင်ႈၵႂႃႇယူႇၼႆၶႃႈ။ ဢမ်းၼၢတ်ႈၸုမ်းပၢႆးယူႇလီလုမ်ႈၾႃႉ WHO ဢၼ်ၵိၼ်သူးၵိၼ်လၢပ်ႈမိူင်းၶႄႇၼၼ်ႉၼႆၵေႃႈ တေဢမ်ႇႁႄႉဢိုတ်းသဵၼ်ႈတၢင်းဢမေႇရိၵၢၼ်ႇလႆႈ လွင်ႈတႃႇတေႁဵတ်းဢွၵ်ႇယႃႈယႃႁႄႉၵင်ႈႁင်းၵူၺ်းၼႆႉၶႃႈ။ ဢေႃႈၶႃႈ။ ယႃႈယႃႁႄႉၵင်ႈၸိူဝ်ႉမႅင်းတၢင်းပဵၼ် ၶူဝ်ႊဝိတ်ႉ 19 ၶႃႈၼေႃႈ ဢၼ်ဢမေႇရိၵၢၼ်ႇႁဵတ်းဢွၵ်ႇၼႆႉၼႆၵေႃႈ ယူႇတီႈၸွမ်ၸိုင်ႈဢမေႇရိၵၢၼ်ႇ တေႃႇၼႄႇ ထရမ်ႉသေ ၶၢမ်ႇသဵင်ႈငိုၼ်းႁဵတ်းဢွၵ်ႇမႃးလႄႈ တေၶိုတ်းၸၼ်ႉၶဝ်ႈတၢင်းတိုဝ်း လႄႈ ၸွႆႈသၢႆၸႂ်ၵူၼ်းတင်းၼမ်လႆႈယူႇ ဝႃႈၼႆၶႃႈ။ ယွၼ်ႉၸိူဝ်ႉမႅင်းတၢင်းပဵၼ် ၶူဝ်ႊဝိတ်ႉ 19 ၼႆႉၶႃႈ ႁဵတ်းႁႂ်ႈၵူၼ်းၼႂ်းလုမ်ႈၾႃႉ လႆႈလူႉတၢႆၵႂႃႇယဝ်ႉ ၸမ် 900,000 ယဝ်ႉၶႃႈၼေႃႈ။ မိူဝ်ႈၵႆႈမီး 860,000 ပၢႆၼႆၶႃႈ။ ယူႇတီႈၵူႈမိူင်းမိူင်းၼႆၵေႃႈ ဢွၼ်ၵၼ်ၶတ်းၸႂ်ႁဵတ်းဢွၵ်ႇယႃႈယႃႁႄႉၵင်ႈၼႆႉဝႆႉယူႇ။ တေႃႇပေႃးထိုင်ယၢမ်းလဵဝ်ၵေႃႈ ဢမ်ႇပႆႇမီးမိူင်းလႂ်ၶႃႈ ပိုၼ်ၽၢဝ်ႇလၢတ်ႈဝႃႈ ႁဵတ်းဢွၵ်ႇလႆႈယႃႈယႃႁႄႉၵင်ႈၸိူဝ်ႉမႅင်းတၢင်းပဵၼ် ၶူဝ်ႊဝိတ်ႉ 19 ဢၼ်ၼႆႉလႆႈယဝ်ႉၼႆၶႃႈ။ ၵူၺ်းၵႃႈမီးယူႇမိူင်းၼိုင်ႈ ဢၼ်ႁဵတ်းဢွၵ်ႇလႆႈ ယဝ်ႉၵေႃႈ ပိုၼ်ၽၢဝ်ႇဝႆႉၼၼ်ႉၶႃႈ ပဵၼ်မိူင်းရတ်ႉသျႃးၼႆၶႃႈ။ လိူဝ်သေလူင်ပွင်ၸိုင်ႈမိူင်းရတ်ႉသျႃးၶႃႈ ဢၼ်ပိုၼ်ၽၢဝ်ႇမၵ်းမၼ်ႈဝႃႈ ႁဵတ်းဢွၵ်ႇလႆႈယႃႈယႃႁႄႉၵင်ႈၸိူဝ်ႉမႅင်းၶူဝ်ႇဝိတ်ႉ-19 လူၺ်ႈဢမ်ႇၸၢမ်းယႃႈယႃႁႄႉၵင်ႈ ႁႂ်ႈပေႃးတဵမ်ၶၢဝ်းယၢမ်း ၸွမ်းၼင်ႇၶၵ်ႉတွၼ်ႈမၼ်းမီးဝႆႉၼႆၶႃႈ။ မိူၼ်ၸိူင်ႉၼင်ႇ တေလႆႈၸၢမ်းတူၺ်းတီႈၵူၼ်းႁဵင်ၵေႃႉၼႆၵေႃႈ ဢေႃႈၶႃႈ။ ၸၢမ်းတူၺ်းႁိုဝ် ဢမ်ႇၸၢမ်းတူၺ်းႁိုဝ် ဢမ်ႇႁူႉ ၵူၺ်းၵႃႈ လႆႈပိုၼ်ၽၢဝ်ႇၵႂႃႇယဝ်ႉဝႃႈ ႁဵတ်းဢွၵ်ႇလႆႈယႃႈယႃႁႄႉၵင်ႈၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 ဢၼ်ၼႆႉယဝ်ႉၼႆၶႃႈ။ သတီႇၾဵၼ်ႇ ႁႅၼ်း ၼႆၶႃႈၼေႃႈ ၽၢႆႇၶဝ်ႈၼမ်ႉတၢင်းၵိၼ်လႄႈယႃႈယႃ မိူင်းဢမေႇရိၵၢၼ်ႇၵေႃႈ လၢတ်ႈတီႈသိုဝ်ႇၶၢဝ်ႇ မိူဝ်ႈဝၼ်းတိတ်ႉ ၼႂ်းဝၼ်းထီႉ 30 လိူၼ်ထူၼ်ႈ 8 ပူၼ်ႉမႃးၼၼ်ႉဝႃႈ ယူႇတီႈၸုမ်း FDA ၶဝ်ၶႃႈၼေႃႈ ယူႇတီႈၸုမ်းၽၢႆႇၶဝ်ႈၼမ်ႉတၢင်းၵိၼ်လႄႈယႃႈယႃ မိူင်းဢမေႇရိၵၢၼ်ႇၼၼ်ႉသေ လၢတ်ႈဝႃႈ ယႃႈယႃႁႄႉၵင်ႈၸိူဝ်ႉမႅင်းတၢင်းပဵၼ် ဢၼ်တီႈၸုမ်းဢၼ်ၼႆႉႁဵတ်းဢွၵ်ႇၼႆႉ လႆႈၸၢမ်းတူၺ်းယူႇၼႆၶႃႈ။ ၼႂ်းၶၵ်ႉတွၼ်ႈၵမ်းလိုၼ်းသုတ်းၼၼ်ႉ ပႆႇယဝ်ႉတူဝ်ႈၼႆၶႃႈဢေႃႈ။ ယွၼ်ႉပိူဝ်ႈၼၼ်လႄႈ လႆႈႁၢင်ႈႁႅၼ်းတႃႇတေဢိတ်းဢွၵ်ႇယႃႈယႃႁႄႉၵင်ႈၸိူဝ်ႉမႅင်းတၢင်းပဵၼ်ယူႇယဝ်ႉ။ ပွင်ႇဝႃႈ ယႃႈယႃဢၼ်ၼၼ်ႉ ၽွၼ်းလီမၼ်း တေၼမ်လိူဝ်သေၽွၼ်းႁၢႆႉ ဢၼ်ၸၢင်ႈမီးမႃးၼၼ်ႉယူႇၼႆၶႃႈ။ မိူဝ်ႈဝၼ်းၸၼ်ပူၼ်ႉမႃးၼၼ်ႉၼႆၵေႃႈ ယူႇတီႈၸုမ်းပၢႆးယူႇလီလုမ်ႈၾႃႉ ဢွၵ်ႇမႃးလၢတ်ႈဝႃႈ ၵၢၼ်ႁိပ်ႈၼႅတ်ႈႁဵတ်းဢွၵ်ႇယႃႈယႃႁႄႉၵင်ႈၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 ၼႆႉၼႆၶႃႈ တေၸၢင်ႈမီးၽေးၼမ်ႁႅင်းၼႆၶႃႈ။ တွၵ်ႇတႃႇ မၢႆႉ ရၢႆႇယၼ်ႇ ၶႃႈ ဢၼ်ပဵၼ်ၽူႈမီးပုၼ်ႈၽွၼ်းၼႂ်းၸုမ်းပၢႆးယူႇလီလုမ်ႈၾႃႉၵေႃႈလၢတ်ႈဝႃႈ သင်ဝႃႈၼႅတ်ႈသမ်ႉပၼ်ယႃႈယႃႁႄႉၵင်ႈၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 တီႈၵူၼ်းမိူင်းၼပ်ႉလၢၼ်ႉၵေႃႉၼႆႉၼႆၶႃႈ တေၸၢင်ႈမီးၽွၼ်းယွၼ်ႈတင်းၼမ်ယူႇမိူၼ်ၵၼ်ၼႆၶႃႈ။ တီႈၸွမ်ၸိုင်ႈမိူင်းဢမေႇရိၵၢၼ်ႇၶႃႈၼေႃႈ တူဝ်ႇၼႄႇ ထရမ်ႉၵေႃႈ ယၢမ်ႈၵၢဝ်ႇၼႄ လွင်ႈၸုမ်းပၢႆးယူႇလီလုမ်ႈၾႃႉဝႆႉယူႇဝႃႈ သိူင်ႇသိမ်းၶေႃႈမုၼ်း ဢမ်ႇပိုၼ်ၽႄႈၶေႃႈမုၼ်းပၼ်ၼႆၶႃႈၼေႃႈ။ လွင်ႈတၢင်းပိူင်ပဵၼ်ဢၼ်တႄႉ ၵဵဝ်ႇၵပ်းလူၺ်ႈလွင်ႈၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 ၼႆသေ ယင်းလၢတ်ႈပႃးဝႃႈ ၸုမ်းပၢႆးယူႇလီလုမ်ႈၾႃႉ WHO ၼႆႉ ၵုမ်ႇသူၼ်ၸႂ်လွင်ႈမိူင်းၶႄႇသေ ယဝ်ႉၵေႃႈ ပၼ်တၢင်းႁၼ်ထိုင်ၽိတ်းၽိတ်း တေႃႇၵူၼ်းတင်းလုမ်ႈၾႃႉ ဝႃႈၼႆယူႇၶႃႈ။ ဢၼ်ၼႆႉ တူဝ်ႇၼႄႇ ထရမ်ႉၵေႃႈ လၢတ်ႈၵမ်းသိုဝ်ႈၼႆၶႃႈၼေႃႈ။ ဢူဝ်ႇၶေႇ မိူဝ်ႈၼႂ်းလိူၼ်ထူၼ်ႈ 5 လိူၼ်မေႇပူၼ်ႉမႃးၼႆႉၼႆၵေႃႈ ယူႇတီႈဢမေႇရိၵၢၼ်ႇ ပိုၼ်ၽၢဝ်ႇၵိုတ်းယင်ႉ လွင်ႈၸွႆႈထႅမ်တီႈၸုမ်းပၢႆးယူႇလီလုမ်ႈၾႃႉၵႂႃႇသေ မိူဝ်ႈလဵဝ်ၵေႃႈ တိုၵ်ႉႁၢင်ႈႁႅၼ်း တႃႇတေထွၼ်တူဝ်ဢွၵ်ႇ ၼႂ်းၸုမ်းပၢႆးယူႇလီလုမ်ႈၾႃႉ ႁႂ်ႈပဵၼ်တၢင်းၵၢၼ်ၵႂႃႇယူႇၼႆၶႃႈ။ ဢေႃႈၶႃႈ ၵူၺ်းၵႃႈဝႃႈ တႃႇတေထွၼ်တူဝ်ဢွၵ်ႇၼႆႉ လႆႈပႂ်ႉၶၢဝ်းယၢမ်း 1 ပီဢေႃႈ။ ယူႇတီႈၸုမ်းပၢႆးယူႇလီလုမ်ႈၾႃႉၵေႃႈ လႆႈႁပ်ႉလိၵ်ႈၽိုၼ်ၼႆႉယဝ်ႉ ဢၼ်တႃႇတေယွၼ်းထွၼ်တူဝ်ဢွၵ်ႇၼႆႉယဝ်ႉ။ ၵူၺ်းၵႃႈဝႃႈ ဢေႃႈၶႃႈ လႆႈပႂ်ႉၶၢဝ်းယၢမ်း 1 ပီ ၸင်ႇတေၸၢင်ႈထွၼ်ဢွၵ်ႇယဝ်ႉတူဝ်ႈလီငၢမ်းၼၼ်ႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်လွင်ႈ ၵဵဝ်ႇလူၺ်ႈလွင်ႈပၢႆးယူႇလီယၢမ်းလဵဝ်ၼႆႉၶႃႈၼေႃႈ။ ၵူႈမိူင်းမိူင်းၵေႃႈ တိုၵ်ႉမႆႈၸႂ်ၵၼ် မိူင်းႁဝ်းၶႃႈၵေႃႈ ဢၼ်တုၵ်ႉၶၵေႃႈ ယွၼ်ႉပိူဝ်ႈၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ-19 ၼႆႉၶႃႈယဝ်ႉ။ ယႃႇဝႃႈ ယႃႈယႃႁႄႉၵင်ႈႁႃႉ ယႃႈယႃတႃႇတေယူတ်းယႃၸိူဝ်ႉမႅင်းတၢင်းပဵၼ်ဢၼ်ၼႆႉ ၵမ်းသိုဝ်ႈၵေႃႈ ဢမ်ႇပႆႇႁဵတ်းဢွၵ်ႇလႆႈ ပႆႇမီးမိူင်းလႂ်ၶႃႈ ဢၼ်ႁဵတ်းဢွၵ်ႇလႆႈသေ ၸႂ်ႉတိုဝ်းပဵၼ်တၢင်းၵၢၼ်။ ၵူၺ်းဢၼ်ပိုၼ်ၽၢဝ်ႇပဵၼ်တၢင်းၵၢၼ်တႄႉၵေႃႈ ပဵၼ်မိူင်းရတ်ႉသျႃး။ ဝႃႈၼၼ်သေတႃႉၵေႃႈ ၵူႈမိူင်းမိူင်းၵေႃႈ ပႆႇယွမ်းႁပ်ႉလႆႈၶႃႈၼေႃႈ ဝႃႈ မၼ်းၸွင်ႇမၼ်းယူတ်းယႃလႆႈတီႈၵူၼ်းတႄႉယူႇႁႃႉ။ ယွၼ်ႉပိူဝ်ႈဝႃႈ ယႃႈယႃၼႆႉ တေလႆႈၸၢမ်းတီႈတူၺ်းတီႈၵူၼ်း ႁူဝ် 10 မၼ်းဢွၼ်တၢင်း၊ ပေႃး 10 ယဝ်ႉ တေလႆႈၸၢမ်းတူၺ်း ႁူဝ် 100 ထိုင်ႁူဝ် 1000၊ ပေႃးႁူဝ် 1000 ယဝ်ႉ သမ်ႉတေလႆႈၸၢမ်းတူၺ်း ႁူဝ် 1000 ထိုင်ႁူဝ် 10000 ၵေႃႉမၼ်းၵွၼ်ႇ ၸင်ႇတေဢဝ်မႃးပိုၼ်ၽၢဝ်ႇ ၸႂ်ႉတိုဝ်းတေႃႇၵူၼ်းမိူင်းလႄႈတင်းမိူင်း ဢမ်ႇၼၼ်ၵေႃႈ ၼႂ်းလုမ်ႈၾႃႉၼႆႉၶႃႈဢေႃႈ။ ဢေႃႈၶႃႈ မိူဝ်ႈၵႆႈမီးပီႈၼွင်ႉၶႃႈ တွင်ႈထၢမ်မႃးၵွၼ်ႇ ႁဝ်းၶႃႈတေၵႂႃႇၼႂ်းတွၼ်ႈၶၼ်ငိုၼ်းၶၼ်ၶမ်းၵၼ်ၶႃႈၼေႃႈ။ ၵေႃႈလၢတ်ႈဝႃႈ ၶႂ်ႈသူင်ႇၼႂ်းတွၼ်ႈၶေႃႈမုၼ်းၶၢဝ်ႇမႃးၼႆၶႃႈဢေႃႈ။ ၵေႃႈၶႂ်ႈသူင်ႇၼႂ်းတွၼ်ႈၶေႃႈမုၼ်းၶၢဝ်ႇမႃး ၵူၺ်းၵႃႈဝႃႈ ဢမ်ႇလႆႈလိၵ်ႈတႆး ၸွင်ႇတေၸၢင်ႈသူင်ႇမႃးယူႇႁႃႉၼႆၶႃႈၼေႃႈ။ ပီႈၼွင်ႉၶႃႈ တေတႅမ်ႈလိၵ်ႈ ၽၢႆႇၽႃႇသႃႇမၢၼ်ႈမႃးၵေႃႈလႆႈယူႇၶႃႈၼေႃႈ။ ဢၼ်တႅမ်ႈမႃးၼႆႉၵေႃႈ ပဵၼ်ၽၢႆႇလိၵ်ႈမၢၼ်ႈၼႆၶႃႈ။ ၵွပ်ႈၼၼ်လႄႈ ပီႈၼွင်ႉၶဝ် လၢတ်ႈမႃးလႆႈယူႇၶႃႈ။ သူင်ႇမႃးတၢင်းဢိၼ်ႇပွၵ်ႉႁဝ်းၶႃႈၵေႃႈလႆႈ၊ ပေႃးဝႃႈဢမ်ႇၶႂ်ႈသူင်ႇမႃးတီႈတႂ်ႈၶွမ်ႇမႅၼ်ႉၼႆႉၶႃႈၼေႃႈ၊ သူင်ႇမႃးတၢင်းဢိၼ်ႇပွၵ်ႉႁဝ်းၶႃႈ ဢိၼ်ႇပွၵ်ႉတႂ်ႈၽီႈတွင်းဝီႇတီႇဢူဝ်ႇၼႆႉ လႆႈယူႇၶႃႈဢေႃႈ။ ပီႈၼွင်ႉၶဝ် တွင်ႈတၵ်ႉၵၼ်မႃးလႆႈၵူႈၵေႃႉၶႃႈ။ ဢေႃႈၶႃႈ ဢမ်ႇၼၼ်ၵေႃႈ ထႅင်ႈလၢႆးၼိုင်ႈၶႃႈၼေႃႈ၊ သင်ၸိူဝ်ႉဝႃႈ ၼႂ်းၾူၼ်းႁဝ်းၶႃႈ မီးလိၵ်ႈတႆးၼႆၵေႃႈ တႅမ်ႈၼႂ်းပပ်ႉ ယဝ်ႉၵေႃႈ ထၢႆႇၶႅပ်းႁၢင်ႈ ပေႃးထပုင်ႇၼႆၵေႃႈ သူင်ႇမႃးပၼ်လႆႈယူႇၼႆၶႃႈ။ ၸႂ်ႈၶႃႈ ဢၼ်ၼၼ်ႉၵေႃႈ ပဵၼ်လွၵ်းလၢႆးဢၼ်ၼိုင်ႈ၊ ပေႃးဝႃႈတႅမ်ႈလိၵ်ႈတႆးယဝ်ႉ တီႈမၢင်ၸေႈ ယဝ်ႉၵေႃႈ ၶိုၼ်းဢဝ်ၾူၼ်းႁဝ်းၶႃႈ ထၢႆႇပဵၼ်ၶႅပ်းႁၢင်ႈ ယဝ်ႉၵေႃႈ သူင်ႇမႃးတီႈ သူင်ႇပဵၼ်ၽိုၼ်လိၵ်ႈ ပဵၼ်ၶႅပ်းႁၢင်ႈၼၼ်ႉၵေႃႈ လႆႈယူႇၶႃႈဢေႃႈ။ ယဝ်ႉၵေႃႈ လွင်ႈသိုၵ်းပျီႇတူႉၸိတ်ႉ ဝၢၼ်ႈပၢင်ႇ ၵဵပ်းသိုၵ်းၼၼ်ႉ ၸွင်ႇမီးၶၢဝ်ႇမႃးလၢတ်ႈၼႄၶႃႈၼႆၶႃႈဝႃႈ။ ဢၼ်ၼႆႉၵေႃႈ ယွၼ်ႉပိူဝ်ႈဝႃႈ ဢမ်ႇပႆႇလႆႈႁပ်ႉႁူႉၶေႃႈမုၼ်းၶၢဝ်ႇသင်ၶႃႈၼေႃႈ။ သင်ဝႃႈမီးၵေႃႈ သူင်ႇပွင်ႇလႅင်းမႃးပၼ်တၢင်းတွၼ်ႈလၢႆးၵၢၼ်ႁဝ်းၶႃႈလႆႈယူႇၶႃႈ။ ၵမ်းၼႆႉ ႁဝ်းၶႃႈၵႂႃႇတူၺ်းၼႂ်းတွၼ်ႈၶၼ်လႅၵ်ႈငိုၼ်း ၶၼ်ၶမ်း ၼႂ်းဝၼ်းမိူဝ်ႈၼႆႉ ၶၼ်ၶမ်းလူင်းၶႃႈၼေႃႈ ယိင်းမွၵ်ႇၶမ်း။ ဢေႃႈၶႃႈ။ ၶၼ်ၶမ်းလူင်း 8000 ပျႃးၶႃႈၼႃႈ ပီႈၼွင်ႉၶႃႈ ၵူႈၵေႃႉ ဝၼ်းမိူဝ်ႈၼႆႉၶႃႈၼေႃႈ။ ယဝ်ႉၵေႃႈ ၶၼ်ၼမ်ႉမၼ်း ၼႂ်းဝၼ်းမိူဝ်ႈၼႆႉၶႃႈ။ ၶၼ်ၶမ်းတီႈဝဵင်းတႃႈၵုင်ႈၶႃႈၼေႃႈ တေပဵၼ် လၢၼ်ႉၶၢႆၶမ်းသွႆႇသိင်ႇၶႃႈ။ ဢၼ်ၼႆႉၵေႃႈ ဢွၵ်ႇဝႆႉၼႂ်းဝၼ်းမိူဝ်ႈၼႆႉ ၶၼ်ၶမ်း 1 ၵျၢပ်ႈၼႆႉ 1380,000 ပျႃး။ 138,000 ပျႃးၶႃႈ။ ၼႂ်းဝၼ်းမိူဝ်ႈၼႆႉ ၶၼ်ၶမ်းလူင်းမႃး 8,000 ပျႃးၶႃႈ။ ဢေႃႈၶႃႈ ႁဝ်းၶႃႈၵႂႃႇတူၺ်းၶၼ်လႅၵ်ႈငိုၼ်းၶႃႈၼေႃႈ။ ၶၼ်လႅၵ်ႈငိုၼ်းလုမ်ႈၾႃႉၶႃႈ။ ၶၼ်လႅၵ်ႈငိုၼ်း ဢၼ်ပဵၼ်ငိုၼ်းတေႃႇလႃႇၶႃႈၼေႃႈ။ ဢမေႇရိၵၢၼ်ႇတေႃႇလႃႇၼႆႉ ပေႃးလႅၵ်ႈပဵၼ်ငိုၼ်းမၢၼ်ႈလႆႈ 1 တေႃႇလႃႇၼႆႉ လႅၵ်ႈလႆႈ 1,342 ပျႃးၶႃႈ။ ဢဝ်ငိုၼ်းယူးရူပ်ႉၶႃႈ ငိုၼ်းယူးရူပ်ႉၼႆႉ 1 ယူႇရူဝ်ႇ လႅၵ်ႈလႆႈငိုၼ်းမၢၼ်ႈ 1,597 ပျႃးၶႃႈ။ ငိုၼ်းသိင်ႇၵႃႇပူဝ်ႇတေႃႇလႃႇၶႃႈ 1 တေႃႇလႃႇၼႆႉ လႅၵ်ႈငိုၼ်းမၢၼ်ႈလႆႈ 977 ပျႃးၶႃႈ။ ငိုၼ်းသိင်ႇၵႃႇပူဝ်ႇတေႃႇလႃႇၶႃႈၼေႃႈ 1 တေႃႇလႃႇၼႆႉ လႅၵ်ႈလႆႈ 987 ပျႃးၶႃႈ။ ဢေႃႈ ငိုၼ်းမလေးသျႃးရိင်းၵိတ်ႉၶႃႈ 1 ရိင်းၵိတ်ႉၼႆႉ လႅၵ်ႈငိုၼ်းမၢၼ်ႈလႆႈ 323 ပျႃးၶႃႈ။ ဢေႃႈၶႃႈ ငိုၼ်းၶႄႇၶႃႈၼေႃႈ ငိုၼ်းၶႄႇ ငိုၼ်းယွၼ်ႇၶႃႈ 1 ယွၼ်ႇၼႆႉ လႅၵ်ႈငိုၼ်းမၢၼ်ႈပဵၼ်လႆႈ 196 ၶႃႈ။ 1 ယွၼ်ႇၼႆႉ လႅၵ်ႈလႆႈငိုၼ်းမၢၼ်ႈ 196 ပျႃး။ ငိုၼ်းထႆးသမ်ႉ 1 ဝၢတ်ႇ လႅၵ်ႈငိုၼ်းမၢၼ်ႈလႆႈ 43 ပျႃးၶႃႈ။ ဢေႃႈ ၵမ်းၼႆႉ ႁဝ်းၶႃႈၵႂႃႇတူၺ်းၶၼ်ၼမ်ႉမၼ်းၶိူင်ႈ ၼမ်ႉမၼ်းၸၢၵ်ႈ ဢၼ်ႁဝ်းၶႃႈၸႂ်ႉတိုဝ်းၵၼ်ၵူႈဝၼ်းဝၼ်းၼႆႉၶႃႈၼေႃႈ။ မိူဝ်ႈပူၼ်ႉမႃးၵေႃႈ ပီႈၼွင်ႉၶဝ် ယၢမ်ႈလႆႈႁၼ်ယူႇဝႃႈ ၸိူဝ်ႉမႅင်းတၢင်းပဵၼ်ၶူဝ်ႇဝိတ်ႉ 19 ၽႄႈလၢမ်းႁၢဝ်ႈႁႅင်းၼႃႇသေ ႁဵတ်းႁႂ်ႈ ၵႃႈၶၼ်ၼမ်ႉမၼ်းၼႆႉ လူတ်းလူင်းၵႂႃႇထိုင် 300 ပျႃးၵေႃႈမီးၶႃႈၼေႃႈ 1 လိတ်ႉၼႆႉၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ၵူၺ်းၵႃႈ ၽွင်းၼႆႉၵေႃႈ ၶိုၼ်ႈမႃးယူႇ ၶိုၼ်ႈမႃးယၢမ်ႈထိုင် 600 ၶႃႈၼေႃႈ ယိင်းမူႇၶမ်း။ ၵူၺ်းၵႃႈဝႃႈ 800 800 ၶႃႈၼေႃႈ။ ၵူၺ်းၽွင်းၼႆႉ ၶိုၼ်းလူင်းၵႂႃႇၶိုၼ်းယဝ်ႉ မီးယူႇမွၵ်ႈ 500 ပၢႆၶႃႈ။ ၼမ်ႉမၼ်းတီႇသႄႇ ယူဝ်းယူဝ်းၶႃႈ 1 လိတ်ႉၼႆႉ 585 ၶႃႈ။ ဢေႃႈ ယဝ်ႉၵေႃႈ ပရီႇမီႇယမ်ႇသမ်ႉ 1 လိတ်ႉၼႆႉ 595 ၵႂႃႇၵၼ် ၼိုင်ႈၶၼ် ၼၼ်ႉၵေႃႈ 10 ပျႃးၼၼ်ႉၶႃႈ။ ၼမ်ႉမၼ်းထၢတ်ႈသီႇၶႃႈ ၼမ်ႉမၼ်းထၢတ်ႈသီႇၶႃႈၼေႃႈ ဢွၵ်ႉတဵၼ်း 92 ၶႃႈ ထၢတ်ႈသီႇ ဢွၵ်ႉတဵၼ်း 92 ၼႆႉ 1 လိတ်ႉ 535 ပျႃးၶႃႈၼေႃႈ။ ၶႃႈၵေႃႈ ၼႅတ်ႈၵႂႃႇလႄႈ ႁူႉလၢတ်ႈ ပေႃးၽိတ်းပေႃးၽူၼ်။ ၼမ်ႉမၼ်းထၢတ်ႈသီႇ ဢွၵ်ႉတဵၼ်း 92 1 လိတ်ႉၼႆႉ 535 ပျႃး၊ ပေႃးပဵၼ် ဢွၵ်ႉတဵၼ်း 95 သမ်ႉ 1 လိတ်ႉ 645 ပျႃးၼႆၶႃႈ။ ဢၼ်ၼႆႉပဵၼ်လၢၼ်ႉၼမ်ႉမၼ်းတႅၼ်ႇၵူဝ်ႇၶႃႈၼေႃႈ။ ဢေႃႈၶႃႈ ဢမ်ႇၸႂ်ႈဝႃႈ လၢၼ်ႉၼမ်ႉမၼ်းၵူႈလၢၼ်ႉလၢၼ်ႉ ဢမ်ႇၸႂ်ႈၶႃႈ။ ဢၼ်ၼႆႉ လၢၼ်ႉၵႃႈၶၼ် တီႈလၢၼ်ႉၼမ်ႉမၼ်းတႅၼ်ႇၵူဝ်ႇၶႃႈ။ ဢၼ်လႆႈဢဝ်မႃးပွင်ႇလႅင်းထိုင်ပီႈၼွင်ႉၶဝ်ၵႂႃႇ။ ဢၼ်ၼႆႉၵေႃႈ ပဵၼ်ၶၢဝ်ႇၶဝ် ဢၼ်လႆႈဢဝ်မႃးတေႃႇလႆႈၶႆႈၼႄပီႈၼွင်ႉၶဝ်ၵႂႃႇ ၼႂ်းဝၼ်းမိူဝ်ႈၼႆႉၶႃႈ။ ဢေႃႈ ဢေႃႈၶႃႈ သင်ၸိူဝ်ႉဝႃႈ ပိူင်ႈၵၼ်ၼႆၶႃႈၼေႃႈ လၢၼ်ႉၼိုင်ႈလႄႈလၢၼ်ႉၼိုင်ႈၼႆၵေႃႈ မၼ်းၵေႃႈတေဢမ်ႇပေႃးပိူင်ႈၵၼ်ႁႅင်းၼင်ႇၵဝ်ႇ။ ဢေႃႈၶႃႈ တီႈၵႂႃႇၵၼ် ၼိုင်ႈၶၼ်ၼႆႉ ၼၼ်ႉၵေႃႈ 20 ၼႆႉ မွၵ်ႈၼၼ်ႉၵူၺ်းၼင်ႇၵဝ်ႇၼႆၶႃႈ။ ဢေႃႈၶႃႈ ၵူၺ်းၵႃႈဝႃႈ ဢိင်ၼိူဝ်ပိုၼ်ႉတီႈသေၵေႃႈ ယွၼ်ႉပိူဝ်ႈဝႃႈ မၢင်တီႈလႆႈတေႃႉတၢင်ႇၵႆ ၵႃႈၵၢၼ်တႄႉၵေႃႈ တေၶိုၼ်ႈၼမ်ယူႇဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ မၼ်းၵေႃႈၸၢင်ႈပႅၵ်ႇၵၼ်ယူႇၼႆၶႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈမႃးတွင်ႈတၵ်ႉပီႈၼွင်ႉၶဝ်ၶိုၼ်းၼႆၶႃႈ။ ဢေႃႈ မိူဝ်ႈၵႆႈၵေႃႈ မီးပီႈၼွင်ႉၶဝ် မွၵ်ႇလၢတ်ႈမႃးဝႃႈ လႆႈတွင်ႈတၵ်ႉဝႆႉယဝ်ႉ ဢမ်ႇႁၼ် ပူၼ်ႉၶဝ် ၶဝ်လႆႈတွင်ႈတၵ်ႉၵႂႃႇၶိုၼ်းၼႆၶႃႈၼေႃႈ။ ၵမ်းၼႆႉ ႁဝ်းၶႃႈ တွင်ႈတၵ်ႉၶိုၼ်းယဝ်ႉၼႆၶႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆၶႃႈၼေႃႈ ယူႇတီႈယွင်ႁူၺ်ႈၼႆၶႃႈ တီႈထုင်ႉၼွင်ႁၢႆးယႃႈ ႁပ်ႉထွမ်ႇဝႆႉယူႇၼႆၶႃႈ။ ဢေႃႈ ထၢင်ႇတႄႉ ၵႂႃႇလႄႇတီႈထုင်ႉၼွင်ႁၢႆးယႃႈ ႁိုဝ်ႁူႉၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ ပဵၼ်ၵူၼ်း ပီႈၼွင်ႉၶႃႈ ပီႈၼွင်ႉၶႃႈ ၼႂ်းထုင်ႉၼွင်ႁၢႆးယႃႈၼႆၶႃႈ။ ၸႂ်ႈယဝ်ႉၶႃႈ။ ဢေႃႈၶႃႈ မႂ်ႇသုင်ၶႃႈ ယူႇတီႈၵုင်းထဵပ်ႈ ႁပ်ႉထွမ်ႇဝႆႉယူႇၼႆၶႃႈ။ တီႈၵုင်းထဵပ်ႈ မီးဝႆႉယူႇလၢႆလၢႆၵေႃႉၶႃႈ။ ဢေႃႈ ယူႇတီႈထုင်ႉလွႆႁူဝ်သိူဝ်ၶႃႈၼႆၶႃႈ။ ဢေႃႈ ယူႇတီႈၸႄႈဝဵင်းၼမ်ႉၸၢင် ႁပ်ႉထွမ်ႇဝႆႉယူႇၼႆၶႃႈ။ မီးဝႆႉယူႇသွင်သၢမ်ၵေႃႉၶႃႈ။ ႁပ်ႉထွမ်ႇယူႇတီႈၵဵင်းမႆႇၶႃႈၼႆၶႃႈ။ ဢေႃႈ မိူဝ်ႈလဵဝ် တီႈၵဵင်းမႆႇ တွင်ႉၾႃႉပၢင်ႇၸိုၼ်ႈသႂ်လီၼႃႇၼႆၶႃႈ။ ဢေႃႈၶႃႈ။ ဢေႃႈၶႃႈ မီးဝႆႉယူႇလၢႆလၢႆၵေႃႉၶႃႈ။ ဢေႃႈ ဢၼ်ယူႇတီႈဝဵင်းၵဵင်းမႆႇ ၸိုင်ႈထႆး ႁပ်ႉထွမ်ႇတူၺ်းလၢႆးၵၢၼ်ထီႇဝီႇဢွၼ်ႇလၢႆးႁဝ်းၶႃႈၼႆၶႃႈ။ ႁပ်ႉထွမ်ႇဝႆႉယူႇတီႈသျၢင်ႇႁၢႆးၼႆၶႃႈ။ ယူႇတၢင်းမိူင်းမိတ်ႈ ႁပ်ႉထွမ်ႇဝႆႉယူႇၼႆၶႃႈ။ ဢေႃႈ ယူႇတီႈတၢင်ႉယၢၼ်းၼႆၶႃႈ ႁပ်ႉထွမ်ႇဝႆႉယူႇၶႃႈ တီႈတၢင်ႉယၢၼ်း လႅတ်ႇမႆႈၼႃႇၼႆၶႃႈ။ ဢေႃႈ ၼႂ်းဝၼ်းမိူဝ်ႈၼႆႉၼႆၶႃႈ။ ယူႇတီႈၵေးသီး ႁပ်ႉထွမ်ႇဝႆႉယူႇၼႆၶႃႈ။ ယူႇတီႈသၼ်လွႆသႅင်မိူင်းသူႈၼႆၶႃႈ။ ၼႆႉတႄႉၵေႃႈ FC ႁဝ်းၶႃႈ ႁပ်ႉထွမ်ႇဝႆႉၵူႈဝၼ်းၼႆၶႃႈၼေႃႈ။ ဢေႃႈၶႃႈ။ ယူႇတီႈလႃႈသဵဝ်ႈ ႁပ်ႉထွမ်ႇဝႆႉယူႇၼႆၶႃႈ။ ဢေႃႈ ၶႃႈႁဝ်းၸၢႆးမႃႇဝီႇၸိၵ်ႉတႃႉၼႆၶႃႈ ယူႇတီႈလမ်းပၢင်း ႁပ်ႉထွမ်ႇဝႆႉယူႇၼႆၶႃႈ။ ဢေႃႈ ယူႇမိူင်းယႆ ႁပ်ႉထွမ်ႇဝႆႉယူႇၼႆၶႃႈ။ တီႈလႃႈသဵဝ်ႈ ၾူၼ်ဢမ်ႇတူၵ်းၶႃႈ မိူဝ်ႈၼႆႉၼႆၶႃႈ။ ဢေႃႈ ယူႇတီႈမိူင်းၶႄႇၶႃႈ ဝူႇႁူႇဢၢင်းၼႆၶႃႈ။ ဢေႃႈ ဝူႇႁူႇဢၢင်းႁူၺ်းၼႆၶႃႈယူႇၼေႃႈ။ ထွမ်ႇယူႇတီႈ ဝူႇႁူႇဢၢင်းႁူၺ်း တီႈမိူင်းၶႄႇၼႆၶႃႈ။ ဢေႃႈ ဢေႃႈၶႃႈ။ ဢၼ်ၼႆႉၵေႃႈ တေၸၢင်ႈၽိတ်းယူႇၽွင်ႈၼႆၶႃႈၼေႃႈ။ ၸႂ်ႈယဝ်ႉၶႃႈ။ ယွၼ်ႉပိူဝ်ႈဝႃႈ ဢွၵ်ႇသဵင်တႆး ပဵၼ်ၶႄႇ ပဵၼ်တႆးဢၢၼ်ႇၸိုဝ်ႈမိူင်းၶႄႇၶႃႈၼေႃႈ။ မၼ်းၵေႃႈ ဢေႃႈၶႃႈ ပီႈလႆႈၼႆၶႃႈ။ ဢေႃႈၶႃႈ ယူႇတီႈတႃႈၶီႈလဵၵ်း ႁပ်ႉထွမ်ႇဝႆႉယူႇၼႆၶႃႈ။ တီႈတႃႈၶီႈလဵၵ်းႁဝ်းၶႃႈ မိူဝ်ႈၼႆႉ လႅတ်ႇမႆႈၼႃႇၼႆၶႃႈ။ ဢေႃႈ မိူဝ်ႈၼႆႉ လႆႈႁၼ်လႅတ်ႇမႆႈၵူႈပိုၼ်ႉတီႈၶႃႈ။ ၸႂ်ႈယဝ်ႉၶႃႈ။ တီႈၼမ်ႉတူႈၵေႃႈ လႅတ်ႇမႆႈတင်းဝၼ်းယဝ်ႉၶႃႈၼႆၶႃႈ။ ဢေႃႈၶႃႈ ထွမ်ႇယူႇတၢင်းဝဵင်းလၢႆးၶႃႈၶႃႈ လႅတ်ႇမႆႈတႅင်ႇတႅင်ႇၶႃႈ မိူဝ်ႈၼႆႉၼႆၶႃႈ။ ဢေႃႈၶႃႈ။ တီႈလၢႆးၶႃႈၵေႃႈ လႅတ်ႇမႆႈမိူၼ်ၵၼ်။ တီႈၼမ်ႉၶမ်းၵေႃႈ မိူဝ်ႈၵႆႈလၢတ်ႈမႃးဝႃႈ ၾူၼ်တူၵ်းသေမဵတ်ႉ။ ဢေႃႈၶႃႈ။ ဢေႃႈၶႃႈ ယူႇတီႈထုင်ႉလိၼ်သီႇပေႃႉ ပႂ်ႉႁပ်ႉထွမ်ႇၶၢဝ်ႇ ၵူႈၶၢဝ်းယၢမ်းၶႃႈၼႆၶႃႈ။ ဢေႃႈ ယူႇတီႈမိူင်းၾၢင် ၸိုင်ႈထႆး ႁပ်ႉထွမ်ႇဝႆႉယူႇၶႃႈ မိူဝ်ႈၼႆႉ လႅတ်ႇမႆႈတင်းဝၼ်းၼႆၶႃႈ။ တီႈမိူင်းၾၢင်ၵေႃႈ ပဵၼ်တၢင်းမိူင်းထႆးၶႃႈၼေႃႈ။ ဢေႃႈၶႃႈ။ ၸပ်းၵၼ်တင်းလႅၼ်လိၼ်မိူင်းႁဝ်းၶႃႈၼႆၶႃႈ။ ၶႃႈႁဝ်းလုၵ်ႈႁဵၼ်းတီႈလွႆတႆးလႅင်း ႁပ်ႉထွမ်ႇဝႆႉယူႇၼႆၶႃႈ။ ဢေႃႈ။ ဢေႃႈၶႃႈ။ ယူႇတီႈထုင်ႉပူင်း ႁပ်ႉထွမ်ႇဝႆႉယူႇၶႃႈၼႆၶႃႈ။ ဢေႃႈ ယူႇတီႈလမ်းပုၼ်းၼႆၶႃႈ တီႈမူႇၸေႊၵေႃႈမီးၶႃႈ ႁပ်ႉထွမ်ႇဝႆႉယူႇတီႈမွၵ်ႇမႆႇၼႆၶႃႈ။ ႁဝ်းၶႃႈလူဝ်ႇလႆႈဢဝ်ၽႃႈၸဵတ်ႉ ဢမ်ႇၼၼ်ၵေႃႈ ၸဵတ်ႉတီႉသျူးသေ မႃးတူမ်းသူပ်းႁဝ်းၶႃႈယဝ်ႉ ၸင်ႇၵွႆႈဢႆ။ ပေႃးဝႃႈႁဝ်းဢႆယဝ်ႉၼႆၵေႃႈ ၽႃႈၸဵတ်ႉ ဢမ်ႇၼၼ်ၵေႃႈ ၸဵတ်ႉတီႉသျူးၸိူဝ်းၼၼ်ႉ ၵႂႃႇဝုတ်ႉပႅတ်ႈၵမ်းလဵဝ်။ ပေႃးဝႃႈပဵၼ်ၽႃႈၸဵတ်ႉၼႆၵေႃႈ ၵႂႃႇသၵ်ႉသေ တၢၵ်ႇဝႆႉၵမ်းလဵဝ်ၼႆၶႃႈ။ ပေႃးဢမ်ႇမီးၸေႈၽႃႈၸဵတ်ႉၸိူဝ်းၼႆႉၼႆၵေႃႈ ႁဝ်းၵေႃႈဢႆသႂ်ႇတီႈငွၵ်းသွၵ်ႇႁဝ်းၶႃႈ ဢႆသႂ်ႇၸိူင်ႉၼႆၼႆၶႃႈ။ ဢၼ်ၼႆႉၵေႃႈ ၸုမ်းပၢႆးယူႇလီလုမ်ႈၾႃႉၶဝ် မွၵ်ႇလၢတ်ႈၼႄဝႆႉၼႆၶႃႈဢေႃႈ။ မႂ်ႇသုင်ၶႃႈ။ ၸူဝ်ႈၽွင်းယၢမ်း ၸိူဝ်ႉမႅင်းတၢင်းပဵၼ် ၽႄႈလၢမ်းႁၢဝ်ႈႁႅင်းယူႇၼႆႉၼႆၶႃႈၼေႃႈ။ သင်ဝႃႈႁဝ်းၶႃႈ ယူႇဢမ်ႇလီ ၵိၼ်ဢမ်ႇဝၢၼ်ၼႆ ႁဝ်းၶႃႈထုၵ်ႇလီ တွင်ႈထၢမ်တူၺ်း ၽၢႆႇမေႃယႃၶဝ် ဢွၼ်တၢင်းၵွၼ်ႇၶႃႈ ဝႃႈႁဝ်းၶႃႈထုၵ်ႇလီၵႂႃႇယူတ်းယႃတူဝ်တီႈႁူင်းယႃႁႃႉ ဢမ်ႇၼၼ်ၵေႃႈ တေႁႂ်ႈၽၢႆႇမေႃယႃၶဝ် မႃးလုမ်းလႃးပၼ်ႁဝ်းၶႃႈတီႈႁိူၼ်းၼႆၶႃႈၼေႃႈ။ ထႅင်ႈလွင်ႈၼိုင်ႈၵေႃႈ ပေႃးဝႃႈႁဝ်းၶႃႈလူဝ်ႇဢွၵ်ႇၵႂႃႇတၢင်းၼွၵ်ႈ ႁဝ်းၶႃႈၵေႃႈထုၵ်ႇလီသႂ်ႇၽႃႈတူမ်းသူပ်း ဢမ်ႇဝႃႈတေပဵၼ်ၽႅၼ်ႇၵေႃႈယဝ်ႉ ဢမ်ႇၼၼ်ၵေႃႈ ဢၼ်တေပဵၼ် ဢၼ်ၸႂ်ႉပွၵ်ႈလဵဝ်သေပႅတ်ႈၼၼ်ႉၵေႃႈယဝ်ႉၼႆၶႃႈၼေႃႈ။ ႁဝ်းၶႃႈထုၵ်ႇလီၸႂ်ႉ မီးၶွင်သုၼ်ႇတူဝ်ၽႂ်သုၼ်ႇတူဝ်မၼ်း ယႃႇပေၸႂ်ႉႁူမ်ႈပွင်ၵၼ်ၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈပဵၼ်ဝတ်းပဵၼ်ဢၼ်ယူဝ်းယူဝ်းၼႆၶႃႈၼေႃႈ ဢမ်ႇၼၼ်ၵေႃႈ ပဵၼ်ၵူၼ်ႉပဵၼ်ၶိုၼ်ႈ ဢၼ်ႁဝ်းၶႃႈၵႆႉယၢမ်ႈပဵၼ်ယူႇတႃႇသေႇၼၼ်ႉတႄႉၵေႃႈ ႁဝ်းၶႃႈလိုဝ်ႈသဝ်းဝႆႉတီႈႁိူၼ်းၵူၺ်းၵေႃႈ တေၸၢင်ႈၶႅၼ်းႁၢႆၵႂႃႇယူႇ တေတိူဝ်းလီသေ ဢၼ်ႁဝ်းၶႃႈတေဢွၵ်ႇၵႂႃႇတၢင်းၼွၵ်ႈၼႆၶႃႈဢေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉႁဝ်းၶဝ်ၶႃႈ။ ႁဝ်းၶႃႈဢမ်ႇသုၵ်ႈမိုဝ်းသေ ယႃႇပေလုပ်ႇၵမ်ၼႃႈတႃသူပ်းၶူႈၼင်ႁဝ်းၼႆၶႃႈဢေႃႈ။ ယွၼ်ႉပိူဝ်ႈဝႃႈ တီႈမိုဝ်းႁဝ်းၶႃႈၼႆႉ မၼ်းၸၢင်ႈတေမီးၸိူဝ်ႉမႅင်းတၢင်းပဵၼ်ၵူႈမဵဝ်းၼႆၶႃႈ။ သင်ၸိူဝ်ႉဝႃႈ ႁဝ်းၶႃႈသမ်ႉ ဢဝ်မႃးလုပ်ႇၵမ်ၼႃႈတႃသူပ်းၶူႈၼင်ၼႆၵေႃႈ ၸိူဝ်ႉမႅင်းၸိူဝ်းၼႆႉ ၸၢင်ႈတေၶဝ်ႈၵႂႃႇတီႈၼႂ်းတူဝ်ႁဝ်းလႄႈ ႁဝ်းၶႃႈၵေႃႈ တေၸၢင်ႈပဵၼ်တၢင်းပဵၼ်ၼႆၶႃႈ။ ယွၼ်ႉၼၼ် ႁဝ်းၶႃႈၵႂႃႇတၢင်းၼွၵ်ႈၵေႃႈလီ ယူႇၼႂ်းႁိူၼ်းၵေႃႈယဝ်ႉ လူဝ်ႇၵမ်ၵမ်ဢဝ်သပ်ႉပျႃႇၵွၼ်ႈသီ ဢမ်ႇၼၼ် ၼမ်ႉယႃႈလၢင်ႉမိုဝ်း ဢၼ်ပႃးထၢတ်ႈဢႄႇၵေႃႇႁေႃးၼၼ်ႉ ၵႆႉၵႆႉလၢင်ႉပၼ်မိုဝ်းႁဝ်းယူႇၼႆၶႃႈဢေႃႈ။ သင်ၸိူဝ်ႉဝႃႈ ႁဝ်းၶႃႈၵႆႉၵႆႉလၢင်ႉပၼ်မိုဝ်းႁဝ်းၼႆၵေႃႈ ၸိူဝ်ႉမႅင်းတီႈမိုဝ်းႁဝ်းၶႃႈၼၼ်ႉ တေၸၢင်ႈတၢႆၵႂႃႇလႆႈလႄႈ ႁဝ်းၶႃႈၵေႃႈ တေၵၢင်းလွတ်ႈတၢင်းပဵၼ်ယူႇၼႆၶႃႈဢေႃႈ။ ပုၼ်ႈတႃႇပေႃႈမႄႈပီႈၼွင်ႉၵူၼ်းမိူင်းႁဝ်း လူၺ်ႈတင်းမႆႈၸႂ်ဢွၼ်ႇႁဝ်းၶႃႈပီႈၼွင်ႉသေ မႃးယွၼ်းမွၵ်ႇလၢတ်ႈၼႄၼင်ႇၼႆၶႃႈဢေႃႈ။ ၼင်ႇႁိုဝ်ပေႃးတေႁူႉလႆႈ လွင်ႈၽႄႈလၢမ်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 ၶိုတ်းတၼ်းၼၼ်ႉၵေႃႈ တိုၵ်းသူၼ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈတင်းသဵင်ႈ ထွမ်ႇၶၢဝ်ႇငၢဝ်းဢၼ်ၽၢႆႇယူႇလီၶဝ်ပိုၼ်ၽၢဝ်ႇၼၼ်ႉဢေႃႈ။ သင်ဝႃႈႁဝ်းၶႃႈႁူႉၶၢဝ်ႇငၢဝ်းတႅတ်ႈတေႃးလီယဝ်ႉၼႆၵေႃႈ ယႃႇပေလိုမ်းသိုပ်ႇပိုၼ်ၽႄႈမွၵ်ႇလၢတ်ႈပၼ် ပီႈၼွင်ႉႁိမ်းႁိူၼ်းႁဝ်းၶႃႈၼႃႈ။ ၼင်ႇႁိုဝ်ႁဝ်းၶႃႈပေႃးတေမီးႁႅင်းၶၢမ်ႇတူဝ်ၼၼ်ႉၼႆၵေႃႈ ၵူႈဝၼ်းၼႆႉ ပီႈၼွင်ႉႁဝ်းၶဝ်ၶႃႈ ယႃႇပေလိုမ်းၵိၼ်ပၼ်မၢၵ်ႇမႆႉဢၼ်ပႃးထၢတ်ႈဝီႇတႃႇမိၼ်ႇသီႇၼၼ်ႉၼမ်ၼမ်ၶႃႈၼႃႈ။ ပုတ်ႉထံ သရၼံ ၵၸ်ႉၶျႃႇမိ၊ ထမ်ႇမံ သရၼံ ၵၸ်ႉၶျႃႇမိ၊ သင်ႇၶံ သရၼံ ၵၸ်ႉၶျႃႇမိ။ တၵ်းသေလႄႈ တႅမ်ႈပဵၼ်လွင်ႈတၢၼ်းၶေႃႈသဵင် ႁႂ်ႈတဵင်လွင်ႈၽိတ်းဝူတ်ႈၵၢမ်ႇ ဢၼ်ၼမ်ၸၢင်ႈမူၼ်ႈမႄး ၶႃႈတပႄးတူၵ်းၸႂ်လႆႈသင်ႇဝေႇ ၼႂ်းၽဝသတ်းၵူၼ်းမႆႈလူင်ၼႆႉ ၼင်ႇႁိုဝ်တေ လူၺ်ႈပူၼ်ႉလွတ်ႈသင်ႇသရႃႇ ၼမ်ပၼ်ႇလဵဝ်ၼႆႉ ၼင်ႇႁိုဝ်တေ လွတ်ႈဢွၵ်ႇပၢႆႈတီႈငရၢႆးမႆႈ ယွၼ်းသၢၼ်ၼမ်ၵတ်းယဵၼ် ၽြႃးပဵၼ်ၸဝ်ႈ ယွၼ်းၵိၼ်ၼမ်ၵတ်းသႂ် တြႃးပဵၼ်ၸဝ်ႈ ယွၼ်းပႆၸွမ်းၽူႈသၢင်ႈ ၶႃႈၸဝ်ႈမီးသိၼ် ပုတ်ႉထင်ႇ သရၼင်ႇ ၵတ်ႉၶျႃႇမိ ထမ်ႇမင်ႇ သရၼင်ႇ ၵတ်ႉၶျႃႇမိ သင်ႇၶင်ႇ သရၼင်ႇ ၵတ်ႉၶျႃႇမိ။ လႆႈႁၼ်မႅၼ်ႈလွင်ႈဢမ်ႇမၼ်ႈတင်းသဵင်ႈသေ သွၵ်ႈႁႃတီႈၵုမ်းမၼ်ႈၵႅၼ်ႇ ဢၼ်ဢမ်ႇၸၢင်ႈလူႉၶွၼ်ႈ လိုဝ်ႈသေသွမ်းတၢင်းသဵၼ်ႈၽႃႇဝၼႃႇတြႃး ၸဝ်ႈႁိုဝ်မီးဢီႈသင်ထႅင်ႈ တႃႇတေႁၼ်လၢႆးပူၼ်ႉလွတ်ႈၵိလေႇသႃႇ လပ်းသိင်ႇတၼ်းဝႆႉ ၼင်ႇႁိုဝ်တေပႆပွင်ႇထိုင်တီႈလႅင်းလႆႈ ယွၼ်းသွၼ်ႁူမ်ႈၵတ်းယဵၼ်ၽြႃးပဵၼ်ၸဝ်ႈ ယွၼ်းၵိၼ်ၼမ်ႉၵတ်းသႂ်တြႃးပဵၼ်ၸဝ်ႈ ယွၼ်းပႆၸွမ်းၽူႈသၢင်ႈသႃႇသၼႃႇ သင်ႇၶႃႇၸဝ်ႈမီးသိၼ် ပုတ်ႉထင်ႇ သရၼင်ႇ ၵတ်ႉၶျႃႇမိ ထမ်ႇမင်ႇ သရၼင်ႇ ၵတ်ႉၶျႃႇမိ သင်ႇၶင်ႇ သရၼင်ႇ ၵတ်ႉၶျႃႇမိ။ တၵ်းသေလႄႈ တႅမ်ႈပဵၼ်လွင်ႈတၢၼ်းၶေႃႈသဵင်ႈ ႁႂ်ႈတဵင်ႈလွင်ႈၽိတ်းဝူတ်ႈၵၢမ်ႇ ဢၼ်ၼမ်ၸၢင်ႈမူၼ်ႈမႄး ၶႃႈတပႄးတူၵ်းၸႂ်လႆႈသင်ႇဝေႇ ၼႂ်းၽဝသတ်းၵူၼ်းမႆႈလူင်ၼႆႉ ၼင်ႇႁိုဝ်တေလူၺ်ႈပူၼ်ႉလွတ်ႈသၼ်ႇသရႃႇ ၼမ်ႉပၼ်ႇလဵဝ်ၼႆႉ ၼင်ႇႁိုဝ်တေလွတ်ႈဢွၵ်ႇပၢႆႈတီႈငရၢႆးမႆႈ ယွၼ်းသွၼ်ႁူမ်ႈၵတ်းယဵၼ်ၽြႃးပဵၼ်ၸဝ်ႈ ယွၼ်းၵိၼ်ၼမ်ႉၵတ်းသႂ်တြႃးပဵၼ်ၸဝ်ႈ ယွၼ်းပႆၸွမ်းၽူႈသၢင်ႈသႃႇသၼႃႇ သင်ႇၶႃႇၸဝ်ႈမီးသိၼ် ပုတ်ႉထင်ႇ သရၼင်ႇ ၵတ်ႉၶျႃႇမိ။ သင်ႇၶင်ႇ သရၼင်ႇ ၵတ်ႉၶျႃႇ